ၼႂ်းၵႃႈမိူင်းပႃႇရႃႇၼသီႇ တေၵီႈဝႃႈ ၵူၼ်းမီးၼမ်ႁေ ၵူၼ်းၽၢၼ်ဝႃႈ ၵူၼ်းႁဵတ်းၵၢၼ်သမ်ႉၼမ်ႁေ သထေးဝႃႈ မိူဝ်ႈၼၼ်ႉ။ မိူင်းၵတ်းယဵၼ်ၸႂ်ဝႃႈ ၵႃႈႁႃၽႂ်ၵႆၵၢင်လႆႈၵႂႃႇ ဢမ်ႇမီးၽူႈလၢၼ်ႇလၵ်ႉၵူၼ်းၸူၼ် ၵူၼ်းဢူၼ်ႈၵဝ်း ၵူၼ်းလႆႈမဝ်းလႆႈတုၵ်ႉ မိူင်းၼၼ်ႉ မီးလွင်ႈတၢင်းသုၵ်ႉသၵ်ႉ ၵူၼ်းလႆႈႁၵ်ႉၵၼ် မွင်းႁၼ်ၵၼ် ၵေႃႈႁွင်ႉၵၼ်ၵိၼ်ႁဵတ်း ႁွင်ႉၵၼ်ၶိုၼ်ႈမိူဝ်းႁဵတ်းၶႅၵ်ႇ ဢၢင်ႈထၢင်ႇတႂ်ႈထိုင်ၼိူဝ် မိူင်းဢမ်ႇဢိုပ်းၵိုဝ်ဢိုပ်းၶဝ်ႈ ၵူၼ်းထဝ်ႈပေႃးထၢၼ်ႈၶႂ်ႈၶိုၼ်းၼုမ်ႇ လင်ႁိူၼ်းသတ်းၵၼ် ႁၢင်ႈပေႃးတၢတ်ႇၶၢပ်ႈပႅၼ်ၶၢပ်ႈတေႃႇ ပေႃးလွင်ႈတၢင်းပျေႃႇ မိူင်းပႃႇရႃႇၼသီႇၵေႃႈဢမ်ႇမီး။ မိူင်းၼၼ်ႉတႄႉ မိူင်းၼၼ်ႉပျေႃႇပိူၼ်ႈသဵင်ႈသဵင်ႈ ၵၢၼ်ၵေႃႈဢမ်ႇပေႃးမီးယဝ်ႉ မီးၵၢၼ်ႁႆႈၵၢၼ်ၼႃးႁေ ၵၢၼ်သူၼ်ႁေ ၵၢၼ်ၵႃႉၵၢၼ်ၶၢႆႁေ ငၢႆႈၵွႆး ငၢႆႈၵွႆး။ ဢမ်ႇမီးသိုၵ်း ဢမ်ႇမီးဢၼ်တိုၵ်း ဢမ်ႇမီးဢၼ်ၽၼ်း ဢမ်ႇမီးဝၼ်းၼၼ်ႉၵႂႃႇၸူးၵၼ်ၼႆ ဝၼ်းၼႆႉၵႂႃႇၸူးၵၼ်ၼၼ်ႉၵေႃႈပဵၼ်ပၢၼ်ၼႆႉ တီႈၼၼ်ႉၵေႃႈပဵၼ်တီႈၼႆႉ ပၢၼ်ၼၼ်ႉမီး မီး မိူၼ်ၼင်ႇပၢၼ်ႁဝ်းမိူဝ်ႈလဵဝ် ပၢၼ်ႁဝ်းမိူဝ်ႈလဵဝ်ၵေႃႈ ပႃႇတီႇၵေႃႈၼမ် ၵူႈပွၵ်ႈတႄႉ ပေႃးဝႃႈပႃႇတီႇတႄႉ ပိူၼ်ႈတေႁဵတ်းႁႂ်ႈသူၼ်ၼႃႇ ပေႃးဝႃႈပိူၼ်ႈပႃႇတီႇတႄႉ ႁဵတ်းႁႂ်ႈၵေႃႈတေႁဵတ်းသူၼ်ၼၼ်ႉၼႃႇ။ မိူဝ်ႈလဵဝ်ၼႆႉတႄႉ ပႃႇတီႇၵျေႃႇ ၵႃႈပၢၼ်ပၢၼ်မိူင်းမိူဝ်ႈလဵဝ်ၼႆႉ ၵႃႈပႃႇတီႇၵျေႃႇ မိူဝ်ႈၵူႈပွၵ်ႈဝႃႈပဵၼ်ပႃႇတီႇတႄႉ မၼ်းပေႃးၵျေႃႇ ၵေႃႈလႆႈသႂ်ႇၶဝ်ႈသႂ်ႇငႃး မၼ်းပဵၼ်မၼ်းၸွင်ႇၵၼ်မႃးၼႃႇ။ မိူၼ်ၼင်ႇၽူၼ်ငိုၼ်းၽူၼ်ၶမ်းၵေႃႈ တေပဵၼ်ၼၼ်ၵေႃႈ မိူဝ်ႈၵူႈပွၵ်ႈဝႃႈ ၽူၼ်ငိုၼ်းၽူၼ်ၶမ်းတူၵ်းလႄႈ လႆႈၵဵပ်းဝႆႉၼႃႇ ၵေႃႈလႆႈပေႃးၽူၼ်ငိုၼ်းၽူၼ်ၶမ်းတူၵ်းမႃး လႆႈၵဵပ်းပၼ်ပၼ်ပိူၼ်ႈၼၼ်ႉၼႃႇ။ ငိုၼ်းတူၵ်းမႃးဝႃႈ ၼႆႉ လႆႈၸူၵ်းဢွၵ်ႇၼႂ်းထူင်ပၼ်ပိူၼ်ႈၼႃႇ မိူဝ်ႈလဵဝ်။ မိူဝ်ႈၵူႈပွၵ်ႈ ပေႃးငိုၼ်းတူၵ်းမႃး လႆႈၵဵပ်းသႂ်ႇထူင်ၼႃႇ ၵဵပ်းဢဝ်တိုၵ်းၶဝ် ၵဵပ်းဢဝ်ၵၢင်ႇဝႆႉလူး ၵူႈပွၵ်ႈ။ ဢလွင်းၶဝ်ပေႃးဝႃႈ ၽူၼ်ငိုၼ်းၽူၼ်ၶမ်းတူၵ်းဝႃႈၼႆ ၵဵပ်းသႂ်ႇၵၢင်ႇသႂ်ႇတိုၵ်းၶဝ်ဝႆႉ သႂ်ႇထူင်ဝႆႉ ပေႃးပေႉဝႆႉ ပေႉဝႆႉလူး။ မိူဝ်ႈလဵဝ်ၼႆႉ မွင်းတူၵ်းမႃး 5 ပျႃးတေႃႇ 50 ပေႃးလႆႈမႃး ၸူၵ်းၼႂ်းထူင်ဢွၵ်ႇ တီႈၼၼ်ႈၼႆႉ ၶွင်မၼ်းမိူၼ်ၵၼ်ၼၼ်ႉလႄႈ။ ပႃႇရႃႇၼသီႇ တေၵီႈၼႆႉ မီး မိူဝ်ႈၽူၼ်ငိုၼ်းၽူၼ်ၶမ်းတူၵ်းလႄႈ ဢဝ်ဢွၵ်ႇထူင် မီးတူၵ်းလႄႈ ဢဝ်ၶဝ်ႈထူင်ဝႆႉ။ လူဝ်ႇၵျႃႉ ဝၢၼ်ႈၵေႃႈဢမ်ႇၵိူင်ႇ မိူင်းၵေႃႈဢမ်ႇသုၵ်ႉ ၶႂ်ႈလုၵ်ႉသိင်ႇလႂ်လုၵ်ႉ ၶႂ်ႈၼွၼ်းသိင်ႇလႂ်ၼွၼ်း ဝၢၼ်ႈဢမ်ႇၶွၼ်း မိူင်းဢမ်ႇၶဝ်ႈ မႃဢမ်ႇမေႃႁဝ်ႇ ၵႂၢႆးဢမ်ႇမေႃတေႃး ဝူဝ်းဢမ်ႇမေႃပိတ်ႉ မႃႉဢမ်ႇမေႃၶူပ်း။ လူဝ်ႇ ၵျႃႉၼႃႇ ၵျႃႉၼႃႇ မိူင်းပႃႇရႃႇၼသီႇ တေၵီႈလူင်ၼႆႉ ပႃႇရႃႇၼသီႇ တေၵီႈ ၵူၼ်းမီးၵွႆလိူဝ် ယေးၵိူဝ်ပႃးပဵၼ်တၢၼ်း ပဵၼ်တၢၼ်းၼႃႇ မိူဝ်ႈၸႂ်သၼ်ႇ ပျေႃႇသဝႃႇသႂႃႇယဝ်ႉ။ ပႃႇရႃႇၼသီႇ မဵဝ်းဢယႃႇ ဝၢၼ်ႈမၢတ်ႈ ဝၢၼ်ႈယၢတ်ႈမိူင်းပျေႃႇ သၢင်ႈတေႃႇတႄႉၼွႆႉ သေၶႃႈတဵမ်ၼွၵ်ႈတဵမ်ၼႂ်း မိူင်းၼၼ်ႉ ၵျႃႉၵေႃႈၵျႃႉယဝ်ႉ မႃႉၵေႃႈဢမ်ႇတိ ၵႂၢႆးၵေႃႈဢမ်ႇပတ်း ဝူဝ်းၵေႃႈဢမ်ႇၸၢင်ႈတေႃႇၽႂ်။ တီႈၼၼ်ႈၵေႃႈ ယဵၼ်ၶျၢမ်းၼႆႉ ၶိင်ႇၶိုၼ်းၼႂ်မၼ်း ငၢႆႈငၢႆႈ ၵူၼ်းၵဝ်ႇပေႃးဢမ်ႇယွၼ်းပၢႆႈ မီးႁၢင်ႈၼၢင်းမၢႆႈ ၶဝ်ၵေႃႈပျေႃႇသူးၸၢတ်ႈ ဢမ်ႇၸႃႉလၢတ်ႈမၼ်းယဝ်ႉ ၵူၼ်းထၢၼ်ႈပေႃးၵႅၼ်ႇၵူဝ်ထဝ်ႈဝႃႈ ၵူဝ်ထဝ်ႈၵွႆးဢိူဝ်ႈ။ ၵျႃႉၼေႃႈ မိူင်းပႃႇရႃႇၼသီႇ တေၵီႈၼႆႉ သင်ႁဝ်းၵႂႃႇလႆႈယူႇမိူင်းၼၼ်ႉၼႆၵေႃႈ ဝၢၼ်ႈယႂ်ႇမိူင်းလူင်တႄႉတႄႉ ပၵ်းမူႇပေႃးတၼ်းမူႇ ပၵ်းမူႇပေႃးတၼ်းမူႇႁၢတ်ႈဝႃႈ ပၵ်းၵၢတ်ႇယွတ်ႈယၢႆးဝႃးဝၢႆးဝႃႈ ၵူၼ်းၵဝ်ႇၼႆႉ တိုၼ်းပၢႆႈ ၵူၼ်းမႂ်ႇ မီးတီႈယူႇၶႃႈ မီးတီႈယူႇၶႃႈၼႆ ၵဝ်မႃးမိူင်းမႃး ၵဝ်မႃးမိူင်းမႃး ၼႃးၶဝ်ၵေႃႈမီးၶွၼ်ႇၼႃႇ မၢင်ၵေႃႈပူင်း ႁူင်းၵေႃႈၵွၼ်ႇၼႃႇ ၸိူင်ႉၼႆၵေႃႈ တူဝ်ပႃးႁဵတ်းၼႃးၵေႃႈ ဢမ်ႇလႆႈယၢပ်ႇ ၸိူင်ႉႁိုဝ်ႁႃၵေႃႈ လႆႈပဵၼ် 100 ႁၢပ်ႇ 400 ႁၢပ်ႇ လူဝ်ႇၵျေႃႇၵျေႃႇ မိူင်းၼၼ်ႉတႄႉ ၼႃႇ ၶၢဝ်းပေႃးၶၢဝ်းၽူၼ်ၼၼ်ႉ ယင်းယွႆႈယွႆႈ ပေႃးလႆႈႁွင်ႉ လွင်ႈလႆႈၶဝ်ႈႁႆႈ ဢၼ်ပိူၼ်ႈမႃးဢွၵ်ႇမႃး ပဵင်းလင်ၼူၵ်ႉၵူႈမႃး ထူမ်ႈလင်ၼူၵ်ႉၵူႈမႃး ပေႃးလႆႈႁွင်ႉ ၵျေႃႇၼႃႇၼႃႇ ပီႈၼွင်ႉၸဝ်ႈႁႆႈၸဝ်ႈသူၼ် ၶဝ်ႈၵၼ်ၼင်ႈၼႂ်းထဵင်ထႅင်ႈထႄႉၶွင် လၢၵ်ႈဢဝ်မႆႉမႃးတွႆႇ ႁဵတ်းမေႃးၵၢၵ်ႇသဵင် ၵိၵ်ႉၵလွၵ်ႉ ၵိၵ်ႉၵလွၵ်ႉ ဢၼ်ၶူၼ်မၼ်း ၼမ်ႉႁူၺ်ႈၼႃႇ ၸႃႉ ၼမ်ႉႁူၺ်ႈၸႂ်ၶႃႈ ယႃႇၸိၵ်းၸွၵ်း ၸိၵ်းၸွၵ်း ၼွၼ်းၽႃႇသေၶႃႈႁမ်ႉ တွင်ႈလိၼ်ယၢဝ်းလူင်ၼႆႉ လူဝ်ႇ ၵျေႃႇၼႃႇ ၵူႈပွၵ်ႈၼႆႉ လူဝ်ႇ တေပီႈၼွင်ႉၸဝ်ႈၼႃးၶဝ်ၵေႃႈပျေႃႇ ပီႈၼွင်ႉၸဝ်ႈႁႆႈၶဝ်ၵေႃႈပျေႃႇ ႁိူၼ်းၵေႃႈ ပေႃးၵေႃႇဢုတ်ႇၵေႃႇၶၢၼ်ၵေႃႈ ယေႃး ႁိူၼ်းၵူၼ်းၽၢၼ်သမ်ႉမီးလင်ၼိုင်ႈ ႁိူၼ်းၵူၼ်းၽၢၼ်ၼၼ်ႉ ၽၢၼ်တီႈၽၢၼ်ဝႃႈ မီးယူႇတၢင်းႁွင်ႇဝဵင်း ၵူၼ်းၽၢၼ်ၶၢၼ်ၸႂ် သုတ်းတွၼ်းယွၼ်းၵိၼ် ၵွႆးၵွႆး ပေႉၽၢၼ်မွႆးမဝ်ႇသႃႇ ၽၢၼ်တႄႉၽၢၼ်ဝႃႈ တူၼ်ႈတၢင်ႇသိုဝ်ႈ တုၵ်ႉၵတႃႇၽၢၼ်ၶႅၼ်း ၵွႆးၵႃႈ ၽူဝ်ၵေႃႈဢမ်ႇၶီလၵ်ႉ မေးၵေႃႈဢမ်ႇၶီပႅတ်ႈ လၢႆထႃႇဝၼ်းသၢႆ သွင်ၶႃပဵၼ်ၽူဝ်ပဵၼ်မေးယူႇဝႃႈ ၵႂၢမ်းမၵ်းမၢႆႁူမ်ႈမူၼ်ႈၵၼ်ယဝ်ႉၼႆၶႃႈ။ ၽူဝ်မေးႁၵ်ႉၵၼ်ၼႃႇ ႁၵ်ႉၵၼ်ၼႃႇ။ လႃႈ ႁိူၼ်းဢွၼ်ႇၶႃၵေႃႈ ထေႃႈယေႃႈ မေႃႈၵေႃႈဝၢင်း ၵၢတ်ႇၵေႃႈဝိၼ်ႇ သိၼ်မူၼ်ႇၵူၼ်းသွမ်ႇ ၼၼ်ႉၵွမ်ႉၵၼ်ၵူႈၶိုၼ်း ၵူႈၶိုၼ်း ၵဝ်ၶႃႈၵေႃႈ ႁၵ်ႉၵၼ်ၼႃႇ။ ၸေးၸိမ်ႇ ဢယႃႇၽၢၼ်ႇတႃႇလႄႈ ပဵင်းၸဝ်ႈႁေႃၶမ်းၵေႃႈ တၢင်းပျေႃႇလႄႈ ပဵင်းၸဝ်ႈႁေႃၶမ်းၵေႃႈ ၸဝ်ႈႁေႃၶမ်းၵေႃႈ ၼင်ႈၼိူဝ်ၵူႇယူႇၼိူဝ်ၵွပ်ႇ လူင်းဢူၼ်ႈယုမ်ႇယုမ်ႇၼႆၵေႃႈ ဢုမ်ႈၼၢင်းဢႅတ်ႉၵႃႉမႆႈသီႇၵေႃႈ ႁဵၼ်းၵေႃႈ တီႈယဝ်ႉမၼ်း ၶႃႈဢမ်ႇလႆႈႁၢင်ႈ ၶႃႈၽၢၼ်ၶႃႈယၢၵ်ႈ ၼွၼ်းၼိူဝ်ၽၵ်းၵေႃႈ ၶႃႈသမ်ႉၵွတ်ႇၵၼ် မိူၼ်ၸဝ်ႈႁေႃၶမ်းၵေႃႈ မိူၼ်ၵၼ်။ မီးၼၼ်ႉၵေႃႈ ပဵင်းၸဝ်ႈႁေႃၶမ်းလႆႈၼႆလႄႈ လိူဝ်ႁဵတ်းၼၼ် ပဵင်းဢိတ်းမဵဝ်း။ ၵူၺ်းၵႃႈ တၢင်းမႆႈၸႂ်မီးမဵဝ်း၊ တၢင်းမႆႈၸႂ်ၼၼ်ႉမီး တေဝူဝ်းၵူဝ်ဝူဝ်းမႃး ၵူဝ်ၵႂၢႆးမႃး မီးလူး၊ ၵူဝ်မႃႉဢမ်ႇလႆႈမတ်ႉ မီးလူး၊ ၵူဝ်မူဢမ်ႇလႆႈဢွႆႇ မီးလူး၊ ၵူဝ်ၵႆႇဢမ်ႇလႆႈလဵင်ႉ မီးလူး၊ ၵူဝ်ပဵတ်းဢမ်ႇလႆႈဢဝ် မီးလူး၊ မီးမဵဝ်း မႆႈၸႂ်မဵဝ်း၊ ၶႂ်ႈလုၵ်ႉၸဝ်ႉလုၵ်ႉ ၶႂ်ႈလုၵ်ႉလႃႈလုၵ်ႉ ၵျႃႉႁိုင်ၵဝ်ႇ မီးယၢင်ႇၵေႃႈ လႆႈၵျႃႉႁိုင်ၵဝ်ႇ မီးယၢင်ႇ ႁိူၼ်းယွၵ်ႇထေႃႇယေႃႇ ႁိူၼ်းၵေႃႈၶႅပ်ႈဢႅပ်ႇဢႄႇ ႁိူၼ်းဢွၼ်ႇၵၢင်မီးဝၢင်း ပေႃးၽူၼ်မႃးၼႆ မိူၼ်ယူႇၵၢင်ပၢင်ႇ ႁိူၼ်းႁၢင်ႈ ႁိူၼ်းလႅင်း ႁိူၼ်းၶွင်ႈၶီႈၶွင်ႈၶႅင် ပေႃးၼိုင်ႁႅင်းဢႃႈ ၸွမ်သၼ်ႇၸမ်ႉၸမ်ႉဢႃႈ ၸွမ်သၼ်ႇၸမ်ႉၸမ်ႉဢႃႈ မၼ်းလႆႈၼၼ်ႉၼႃႇ ႁိူၼ်းၶႃၽူဝ်မေးၵေႃႈ မီးဝၢင်း ဝႃႈပႃးတၢင်း ႁိူၼ်းၵၢၼ်ၶဝ်ႈၵၢၼ်ဢွၵ်ႇ ဢလူဝ်း ဢိူဝ်ႈ ႁႃယွၼ်းၵိၼ်ပိူၼ်ႈၼၼ်ႉၵေႃႈ ၶႃၵေႃႈ ၵိၼ်ၸၢင်ႈဢၢင်ႈၸႅင်ႈ ယၢၵ်ႇမႆႈႁႅင်ႈ ၽၼ်းမႆႈလိပ်း ႁႃလူဝ်ႇ ဢဝ်ၼၼ်ႉႁဵတ်းငိုၼ်း ဢဝ်ၽိုၼ်းႁဵတ်းၶဝ်ႈ ထုၼ်ႇဢဝ်ၽိတ်းၵိူဝ် ပေႃးလိူဝ်ၼႆၵေႃႈ သိုဝ်ႉၵိၼ်တၢင်းၵိၼ်တၢင်းယမ်ႉ တေႃႇတေႃႇတၢၼ်ႇတၢၼ်ႇ ၺၢၼ်ႇၽႂ်ၺၢၼ်ႇမၼ်း ဢမ်ႇဢိုပ်းႁေဝၼ်း လႆႈၵိၼ်ဢိတ်းဢိတ်းဢီႈဢီႈ ၵေႃႈလႆႈၵိၼ်ၸဝ်ႉ လႆႈၵိၼ်လႃႈ လႆႈၵိၼ်လိုၵ်ႉ ၼေႃႈ။ ၸၢင်ႈ ၶႃၽူဝ်မေးၵေႃႈ ယူႇလူၺ်ႈၵၼ်ၼႆႉၵေႃႈ ၶၢမ်ႈၽိတ်းၵၼ်ၼႆႉ ပေႃး မိူၼ်ၵူၼ်းႁဝ်း မိူဝ်ႈလဵဝ် ၵူၼ်းႁဝ်း မိူဝ်ႈလဵဝ်ၵေႃႈ ၼိုင်ႈၽၢၼ်ၼိုင်ႈ ယူႇလူၺ်ႈၵၼ် ၽိတ်းၵၼ်ၼႃႇ၊ ၵူႈပွၵ်ႈ ၼိုင်ႈၽၢၼ်ၼိုင်ႈ ယူႇလူၺ်ႈၵၼ် ၶႅၼ်းႁၵ်ႉၵၼ်ၼႃႇ။ လႆႈမႃး ဢေႈ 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 ၽူဝ်လႆႈမႃးၵမ် မေးလႆႈမႃးၵွၵ်း ဢဝ်မႃးၶွၵ်ႈၶႅၵ်ႇ ႁႂ်ႈၸူးၵၼ်ၵိၼ်ဢိမ်ႇႁေ ၼွၼ်းႁေ မိူင်းလႅင်းမႃး ၸဵၼ်းၸႃးတူၺ်း ႁႂ်ႈလႆႈယွၼ်းလႆႈ ဢေႈ ၼႆ။ မေးၵေႃႈ ပႃးထူင် ၶီႈလူင်ၵေႃႈ ၽၵ်းပႅင်းႁေ ယိူဝ်ႉၵႂႃႇႁႃၶေႃႁႃယွၼ်း မၢင်ပွၵ်ႈၵေႃႈ ႁႃမွၵ်ႇႁႃတွင်မႃးလႅၵ်ႈၵိၼ်ၼေႃႈ။ ယဝ်ႉ ၵမ်းၼႆႉ ပႃႇရမီႇဢလွင်းႁဝ်း ယၵ်ႉၶိုၼ်ႈမႃးမိူင်းၶူင်းၵၢင် ၵမ်းၼႆႉ ဢေႃႈ ၵမ်းၼႆႉ လူဝ်ႇလႆႈမိူဝ်းတူၵ်းပဵၼ် လူဝ်ႇလႆႈမိူဝ်းတူၵ်းပဵၼ်လုၵ်ႈၼၢႆး လုၵ်ႈၼၢႆးတုၵ်ႉၵတႃႇၵွၼ်ႇႁၢႆး။ ဢူႈမႄႈၵဝ်ၼႆႉ ပေႃးၵမ်လူင်းမႃးလူင်းထွၵ်ႈၼႆႉ တုၵ်ႉၶၼႃႇလူးၼႆႉ။ ဢေႃႈ ၽႃၼႃႇလူး ဢူႈမႄႈၵဝ်ၼႆႉ မီးသင်လူင်ၼႆႉ။ ဢၼ်ပိူၼ်ႈမီး ၶႃသမ်ႉမီး၊ ဢၼ်ပိူၼ်ႈမီး ၶႃသမ်ႉမီး ၼႆ ဢလွင်းဝႃႈ ပိူၼ်ႈတႃႇမီးဝူဝ်းမီးၵႂၢႆး ၶႃသမ်ႉမီးမေးၼႆလႄႈ ယၢႆႉၶူႈၶမ်ႈၶူႈၼႂ် မေးမႃးၸႃႉလႆႈၵိၼ်ႁင်းယွၼ်ႉမၼ်း။ ပိူၼ်ႈႁႃဝူဝ်းႁႃၵႂၢႆး တင်းဝၼ်းတင်းဝၼ်း ၶၢမ်ႇၸိၼ်းမီးၼူၼ်ႉ တင်းဝၼ်းတင်းဝၼ်း မၼ်းပဵၼ် ပေႃးၵမ်လူင်းမႃးလူင်းထွၵ်ႈလႄႈ မၼ်းပဵၼ်ဢႃႈ။ တူၺ်းလူး ပိူၼ်ႈတႃႇမီးၸၢင်ႉမီးမႃႉ ဢူႈၵဝ်တုၵ်ႉၶသမ်ႉ မီးႁိူတ်ႈႁေ မီးႁဝ်ႁေ ပေႃးၵမ်လူင်းမိူဝ်းလႄႈ မၼ်းပဵၼ်ဢဝ် မၼ်းပဵၼ် ဢလွင်းလႆႈႁၼ် ၸိူင်ႉၼႆၼေႃႈ။ လႄႈၵေႃႈ ပႆၸွင်ႇလၢတ်ႈၼႄမေးမၼ်းဝႃႈ ဝႃႈၵႃႈၼၢင်းၽီဢိူၺ်း ၽူမ်ဝီထုင်းၵႂၢင်း ၵေႃႈၸွႆႈသႅင်ၼၢင်းတုၵ်ႉၶီ မိူဝ်ႈလဵဝ်ၼႆႉ ႁဝ်းပီႈတေလူင်း တေလူင်းတင်ႈပိုၼ်ႉၸႄႈၵၢင် ပႃႇရႃႇၼသီႇပဵၼ်ၵွၼ်ႇ ၼုမ်ႇၶမ်းၼွႆႉဢိူၺ်း ၸလွႆႁွႆးလီပဵၼ် ၸွႆႈၼၢင်းၽီဢိူၺ်း ပီႈတေမိူဝ်းပဵၼ်ၵွၼ်ႇ ၵေႃႈၵႃႈၼႆႉပႅတ်ႈပွမ်လူးၵွၼ်ႇ ၼႆဝႃႈ။ လႄႈမီးႁၢင်ႈၼႃႈၵေႃႈ ၺူဝ်ႇလူင်းၵႂႃႇၵမ်းၼၼ်ႉ ႁဝ်းတေမိူဝ်းပဵၼ်ၵူၼ်းပႅတ်ႈသူယဝ်ႉ ၼႆလူး။ ပၼ်လၢတ်ႈၸိူင်ႉၼၼ်ၼႃႇ ၼႃႈမေးၵေႃႈ ဢမ်ႇလီၼႃႇ မေးမၼ်းၵေႃႈဝႃႈၼေႃႈ ၶုၼ်လီသတ်းၵေႃႈ ဝၢင်းမၢင်းသႃႇ ပလၢင်ႇမႃးႁဵတ်းသင်ႁင်းသူ ၼွမ်းဢီးလူတၢင်းႁဝ်း ၸဝ်ႈၶုၼ်ပႅင်းႁၵ်ႉၼႃႇ တီႈၸႃႇၼင်ႇၶႃႈ ၸႃႇၼင်ႇၶႃႈ ႁဝ်းၶႃႈၽိတ်းဢီႈသင်ၼႆ ပီႈသမ်ႉတေၵႂႃႇယၢၼ်ၼၢင်း ၵႃႈပလၢင်ႇမႃးၼႆႉ ဢမ်ႇလဵၼ်ႈၼႃႇ ၸူႉသိုဝ်ႈပွၵ်ႈသတ်ႉထႃႇသၵ်းဢၼ် ဢၼ်ၼၼ်ႉၼႃႇ ႁဝ်းၶႃႈတၢင်းၽိတ်းမီးသင် ၵွႆးၵွႆးၵေႃႈ ၽေးၽွႆးမွၵ်ႇၼႄပၼ်လႄႈ ႁႂ်ႈပေႃးႁူႉပွင်ႇတီႈ ႁႂ်ႈပေႃးႁူႉပွင်ႇတီႈမၼ်းၶႃႈဝႃႈ။ ဢေႃႈ သမ်ႇၽႃႇသၵွင်လွင်ႈၸဝ်ႈ ႁဝ်းၶႃႈၽိတ်းသင်လႄႈ ပီႈဢမ်ႇတေပႅတ်ႈႁဝ်းၶႃႈ မိူဝ်းပဵၼ်ၵူၼ်းပႅတ်ႈႁဝ်းၶႃႈလႃႈ ႁဝ်းၶႃႈၽိတ်းသင်ၶႃႈ ၼႆဝႃႈ။ ဢၼ်ၽိတ်းတႄႉ ဢမ်ႇၽိတ်းသင်ၼႃႇ ၼၢင်းယၢမ်ႈတၢင်းပၼ်လဵဝ်ၼႆႉ ပီႈၵေႃႈ ယွၼ်းပဵၼ်ၽြႃးယဝ်ႉ မိူဝ်းၼႃႈမႃး ၸဝ်ႈႁိူဝ်းၶမ်းၼႃႇဝႃႈယဝ်ႉ။ ၵွႆးၵႃႈ ၼၢၼ်းတႄႇၵေႃႈၼၢၼ်းပဵၼ် ၼၢၼ်းႁဵတ်းၵေႃႈၼၢၼ်းထွၼ် ပီႈလႆႈလူင်းတႄႇပိုၼ်ႉၸႄႈၵၢင် ပႃႇယွၼ်းလႆႈပဵၼ်ၵွၼ်ႇလူးၵွၼ်ႇ။ ၼႆတႄႉ ပီႈလႆႈၵႂႃႇတႄႇၵႃႈလႂ်ၶႃႈ ၼႆၼၼ်ႉ မီးထၢမ်ဝႆႉ ႁဝ်းတေၵႂႃႇတႄႇ တေလုၵ်ႈၼၢႆးတုၵ်ႉၵတႃႇ ၼႆႉ ၼႆႉ မီးၼႆႉ မိုဝ်းတီႉလူင်းမႃး မီးၵေႃႈႁၼ်ဝႆး ဝႆး ၵူၼ်းယၢၵ်ႈၽၢၼ်ဝႆး ႁိူၼ်းယွတ်ႈထေႃႈယွႆႈၼႆႉ ႁိူၼ်းၼၼ်ႉ ယွၵ်ႇပႅတ်ႈ ယႅတ်ႈထႅဝ်ပႅတ်ႈ မီးယူႇၵႃႈသီႇလႅၼ် မီးယူႇလႅၼ်ဝဵင်းတၢင်းႁွင်ႇ ႁိူၼ်းပွင်ႇၶၢႆးယွၵ်ႇႁႄလႄႈ ၸဝ်ႈၵွင်းၵေႃႈ ၵၢၼ်ႉႁႄလႄႈ ၽူဝ်ၵေႃႈၶၢၼ်ႉ မေးၵေႃႈ ဝူၺ်ႇႁႄလႄႈ ႁိူၼ်းၶႃလႄႈ တွင်ႇႁႅင်းဝႃႈ ၶႂ်ႈထူမ်ႁူဝ်ၶဝ်ႇလႄႈ လူး ဢမ်ႇပွမ်ႇပတ်းသင် ၶူတ်ႉၶၢတ်ႈယူႇ ၶူတ်ႉၶၢတ်ႈၵိၼ်ၼႆႉၼႃႇၼႆႉ ယူႇၵႂႃႇၸရိူဝ်ႇၸရၢႆႇၼႃႇ ၵမ်းၼႆႉ ၼႆႉ ႁိူၼ်းၼၼ်ႉၼႆႉ ပဵၼ်ႁိူၼ်းႁဝ်း တေမိူဝ်းတႄႇ ႁိူၼ်းလႆႈမုၼ်သေ ၽႅပ်ႉတပ်းလိၼ်မုၼ်ၼႆႉၼႃႇ တူၺ်းလီလႄႈ ပီႈမေးၵေႃႈ ႁၼ်မၢၵ်ႇမဵင်း မၢၵ်ႇမဵင်း မီးႁူဝ်ဝဵင်း ပေႃးလႆႈႁိူၼ်း ဢၼ်ၽူင်လႆႈလူင်းၵႂႃႇတႄႇၵမ်းၼႆႉ မေးၼႆႉ ၼမ်ႉတႃပေႃးတူၵ်းယွၼ်ႉၼႃႇ မႄႈလူးပီႈဢိူၺ်း ပီႈ ၵႃႈတေပဵၼ်လုၵ်ႈသထေးပဵၼ်ႁိုဝ် ၵႃႈတေလုၵ်ႈပဵၼ်ၶုၼ်ႁေႃၶမ်းပဵၼ်ႁိုဝ် ၵႃႈတေပဵၼ်လုၵ်ႈၸဝ်ႈဢမၢတ်ႈပဵၼ်ႁိုဝ် ၵႃႈတေပဵၼ်လုၵ်ႈၸွင်ႇၵၢပ်ႈၽၵႃႇပဵၼ်ႁိုဝ်ၶႃႈ။ ၼၼ်ႉ တုၵ်ႉၶပဵၼ်တၼႃႇ ပီႈဢဝ်ၶဝ်ၼႆႉ ၵႂႃႇမူၼ်ႉသင်ၼႆႉ ဢလူဝ်း လဵၵ်ႉတူဝ်ယႂ်ႇၼႆႉ တုၵ်ႉၶၶႃႈဢေႃႈ တုၵ်ႉၶၶႃႈဢေႃႈ ပီႈဢိူၺ်း။ တုၵ်ႉၶၵေႃႈ ပဵၼ်မႄႈၸၢတ်ႈၵွၼ်ႇ ဢူႈၸၢတ်ႈၵွၼ်ႇႁဝ်း တေလႆႈဢွၼ် တေလႆႈ မိူဝ်းမႃးမိူဝ်းထွၵ်ႈပၼ်ၶဝ် ၼႆဝႃႈ။ ၼၢင်းသမ်ႉဝႃႈ ႁိုဝ် သူၸိုင်ပဵၼ်မႄႈသူတေႃႇၵေႃႈ ပဵၼ်မႄႈဢလွင်းလူင် ႁႂ်ႈပဵၼ်တုၵ်ႉၶတၼ်ႇၼႆၶႃႈလႃႈ။ ၸၢတ်ႈလမ် ၸၢတ်ႈလမ်မႃးၵေႃႈဝႃႈ ပဵၼ်မႄႈသူၸဝ်ႈ ဢူႈသူၸဝ်ႈယူႇႁဵတ်းသင် ၵူႈသူၼႃႇ ဝူၼ်ႉၼၼ်ႉ ပီႈၶဝ်ပေႃးဢမ်ႇပၼ်လႆႈၶႃႈ ဢမ်ႇပၼ်ၶဝ်ၶႃႈ။ ႁိုဝ် ပီႈဢဝ်ၶဝ်မႃးယူႇမိူင်းၽီလႄႈ ၶိုၼ်းမႃးပိုတ်ႇမိူင်း မိူဝ်းယူႇမိူင်းၵူၼ်း ပျေႃႇပျေႃႇသႃႇသႃႇ ၼႆႉပၼ်ပေႃႈမႄႈပီႈဢဝ်ၶဝ် ပဵၼ်တုၵ်ႉၵတႃႇယူႇႁဵတ်းၼၼ်ၼႆႉ လီၵႂႃႇမိူဝ်းပဵၼ်လုၵ်ႈၶဝ်ၶႃႈယဝ်ႉၼႆ။ ဢမ်ႇၸႂ်ႈၸိူင်ႉၼၼ်ၼႃႇ။ ပီႈတေလၢတ်ႈၼႄပၼ်ၶၼ် ဢၼ်ၶဝ်တုၵ်ႉၶၼႆႉ မီးဝူတ်ႈယၢင်ႇၼႆ မၼ်းမီးဝူတ်ႈမၼ်း ၼၢင်းၶႂ်ႈႁူႉ။ ၸၢတ်ႈၵွၼ်ႇၶႃႈၽူဝ်မေးၼႆႉ ၶႃႈဢမ်ႇၵျၢင်ႉၵမ်သင် ၶႃႈဢမ်ႇမီးသိၼ် ၶႃႈဢမ်ႇမီးထမ်းသင် ၶႃႈပေႃႈၶီႈလၵ်ႉ ၸၵ်းၶုၼ်ၶူဝ်းၶွင်ပီႈၼွင်ႉဝႆႉ။ မိူဝ်ႈလဵဝ်ၸၢင်ႈတႄႉ မီးယူႇတၢၼ်ႇတၢၼ်ႇၵေႃႈ ပေႃးၵႂႃႇၺၢၼ်ႇဢဝ်ၶွင်ပိူၼ်ႈမႃးသႂ်ႇၶွင်ၶဝ် သႂ်ႇၶွင်ၶႃတႄႉတႄႉ မိူဝ်ႈပေႃးပိူၼ်ႈႁူႉမႃး ပိူၼ်ႈႁူႉပႃးၶွင်ၵဝ်ႇလႄႈတႄႉတႄႉ ဢဝ်ၸူးၸပ်းၽႃႇ တႄႉတႄႉ ၼၢင်းၶႂ်ႈႁူႉ ၼႆႉ မၼ်းပဵၼ်ၸိူင်ႉၼႆၼႃႇ။ မိူဝ်ႈၸၢတ်ႈၵွၼ်ႇၶႃႈၼႃႇ ၶႃႈၶီႈလၵ်ႉဝႃႈ ၶႃႈၽၢၼ်ၼႃႇ ထၢင်ႇထုၵ်ႇၼႃႇ ပေႃးၶီႈလၵ်ႉၼႆႉ မၼ်းၵႆႉၽၢၼ်ၼၼ်ႉၼႃႇ။ ပႆႇဝၢင်းလူးၵွၼ်ႇ ၵူၼ်းႁဝ်းမိူဝ်ႈလဵဝ်ၵေႃႈပဵၼ် ပေႃးဢမ်ႇယုမ်ႇ ၶဝ်ဝႃႈ ပုင်ႇတႅၵ်ႈမီးဝႆႉၵႂၢႆးတူဝ်ၼႆလႄႈ ၼႆႉႁဝ်းမီးဢဝ်ၵႂၢႆးတူဝ် မီးဢဝ်ဢႃႈ။ ၽိူဝ်ႇၵမ်းၼႆႉ ႁဝ်းသမ်ႉၶႂ်ႈလႆႈငိုၼ်းၼမ် ႁဝ်းသမ်ႉၵႂႃႇဢဝ်ၵႂၢႆးပိူၼ်ႈၶၢႆ ပေႃးလႆႈမႃး ပေႃးပိူၼ်ႈႁူႉမႃး ၵႂၢႆးႁဝ်းၵေႃႈ ပိူၼ်ႈသမ်ႉဢဝ်ယဝ်ႉ ၵမ်းၼႆႉ ဢၼ်ႁဝ်းၶၢႆၵေႃႈ ပိူၼ်ႈသမ်ႉဢဝ်ၵႂႃႇ ငိုၼ်းဢဝ်ပိူၼ်ႈဢဝ်ၶိုၼ်းၼႆႉ ပိူၼ်ႈမႃးမႂ်ႇႁူဝ်ထႅင်ႈ ၵႂၢႆးႁဝ်း ပိူၼ်ႈဢဝ်ၽဵဝ်ႈ သင်ဝႃႈႁဝ်းလၵ်ႉၶွင်ပိူၼ်ႈ ၵႂၢႆးႁဝ်းမီးဝႆႉတူဝ် ႁဝ်းလၵ်ႉၶွင်ပိူၼ်ႈ ၵႂၢႆးႁဝ်း ပိူၼ်ႈဢဝ်မႃးၵႂႃႇထႅင်ႈ မႂ်းၵွႆမူတ်း။ ၼႆ ၸင်ႇဝႃႈ ဢပျတ်ႈဢတိၵ်ႈၼႃႇၼႆႉ မၼ်းၸင်ႇပၼ်ၸိူင်ႉၼၼ်ၼႃႇဝႆႉ။ မိူဝ်ႈပၢၼ်ဢူႈမႄႈဢလွင်းၵေႃႈ ႁဵတ်းၼၼ်ၵေႃႈယဝ်ႉ တႄႇၵွၼ်ႇၶႃႈ ၶီႈလၵ်ႉၸွပ်ႇ လၵ်ႉယႅပ်ႉ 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 ဢမ်ႇၵိုတ်းဢမ်ႇၵျၢၼ်ႇ လၵ်ႉဝၢၼ်ႇ လၵ်ႉမေႃႈ လၵ်ႉသိူဝ်ႈ လၵ်ႉသိၼ်ႈ လၵ်ႉၵူၼ် ပေႃးၶဝ်ႈၼႂ်းသူၼ် ပိူၼ်ႈလၵ်ႉထူဝ်ႇတႅပ်ႇ မၢၵ်ႇဢႅပ်ႇ မၢၵ်ႇၼွႆႉ ၽၵ်းပၵ်း ၶဝ်ႈၵၢၵ်ႇ မိူဝ်ႈပိူၼ်ႈႁဵတ်းယၢပ်ႇၶၢမ်ႇႁၢၼ် ပေႃးလီၵိၼ်မႃးႁႃႉ။ ၵမ်းလၵ်ႉၵူၺ်ႈ ၵမ်းလၵ်ႉဢွႆႈ မိူဝ်ႈပိူၼ်ႈႁဵတ်းဢမ်ႇၸွႆႈ ပေႃးလီၵိၼ်မႃးဢဝ်ဢႃႈ။ ယင်းမီးယဝ်ႉ ၽၵ်းၸီး ၽၵ်းမီႇ ထူဝ်ႇၼွႆႉ ထူဝ်ႇၶၢင်း ပေႃးပိူၼ်ႈႁဵတ်းဢမ်ႇဢႃးမုင်ႇၵေႃႈ ၵေႃႈဢမ်ႇၸွႆႈပိူၼ်ႈ ပေႃးလီၵိၼ်မႃးဢဝ်။ ႁဵတ်းၼႆတိၵ်းတိၵ်းလႄႈ ဢပျတ်ႈၸိူဝ်းၼၼ်ႉၼႃႇ မႃးပၼ်ၶႃ ၽၢၼ်ပဵၼ်ၸႂ်ပဵၼ်ၶေႃး ၽၢၼ်တႄႉၽၢၼ်ဝႃႈ ၽၢၼ်ၽႃႈၽၢၼ်ၶႅၼ်ႇ ၽၢၼ်ၵႅၼ်ႇသုတ်းၸၢတ်ႈ ၽၢၼ်ၵွင်ႉၸၢင်ႇလၢတ်ႈ ဢမ်ႇမီးသင်သေမဵဝ်း ၽၢၼ်ၶူဝ်းၽၢၼ်လဵင်း ၽၢၼ်ဝူဝ်းၽၢၼ်ၵႂၢႆး ၽၢၼ်ၸိူဝ်ႉၽၢၼ်ၶိူဝ်း မီးသင်သေလွင်ႈ ဢလူဝ်း ၸဝ်ႈဢိူၺ်း ၽၢၼ်ယဵင်ႈၽၢၼ်ယႃႈ ၽၢၼ်ၶူဝ်းၶူဝ်းယေး ၽၢၼ်ပီႈၸေးၶူဝ်းၶွင် ပေႃးဢမ်ႇမီးသင်သေဢေႇ ဢမ်ႇလိူဝ်ၼမ်ႉတႃႇတေတဵတ်းၶိၼ်သႂ်ႇသူပ်းဝႆႉ ယင်းသမ်ႉပေႃးလႆႈမၢၵ်ႇၼမ်ႉတဝ်ႈ မၢၵ်ႇၼမ်ႉတဝ်ႈ သမ်ႉၸိုင်တဵမ်တဝ်ႈ ယင်းၸႃႉတမ်ႉၸႃႉ မီးပွတ်းဝႃႈ ၼမ်ႉတဝ်ႈၶႃၵေႃႈ မီးပွတ်းဝႃႈ သမ်ႉပဵၼ်မၢၵ်ႇၼမ်ႉတဝ်ႈ ၵမ်းၼႆႉ လွင်ႈထၢမ်ၸင်ႇဝႃႈ လိူဝ်ႁႂ်ႈၶဝ်ႈဢၼ်ၶႃၵေႃႈ သမ်ႉပေႃးလႆႈ မၢင်ပွၵ်ႈၵေႃႈ လၢမ်းၼႃႇ လၢမ်းၼႂ်းမုၵ်ႉမႆႉဝႃႈ မၢင်ပွၵ်ႈၵေႃႈ လႆႈႁုင်ၼႂ်းမေႃႈယွၵ်းဝႃႈ မၢင်ပွၵ်ႈၵေႃႈ ၵွၵ်းၵႅၵ်ႉၵိၼ် တေၵိၼ်ၼႆႉ ဢဝ်ႁႄႉပေႉဝႃႈ ဢွၼ်ၵၼ်ဢိုဝ်ႈဝႄႈ ၵူၺ်းၵႃႈ ၶႃၼႆႉ ဢမ်ႇၸၢင်ႈလႃႇ ဢမ်ႇၸၢင်ႈပွင်ႇ ၸၢတ်ႈလႆႈၸႂ်လီၼႆႉ ၸႂ်လီၼႆႉ ၽူဝ်ၵေႃႈၸႂ်လီ မေးၵေႃႈၸႂ်သိူဝ်း ဢမ်ႇလႆႈၵိၼ်ၵေႃႈ ႁဵတ်းၵႂၢမ်းလႆႈယူႇ ဢမ်ႇလႆႈၵိၼ်ၵေႃႈ ဢုပ်ႇၵၼ် ပၼ်ႇမူႇႁိုင်ႁိုင် ႁင်းၶႃၽူဝ်မေး ၵျႃႉဢိင်ၵဝ် ၶႃၼႆႉ ပေႃးလွင်ႈႁၵ်ႉလွင်ႈပႅင်းၵၼ်ၼႆႉ ငၢႆႈငၢႆႈ ၵိၼ်လူမ်းၵေႃႈလႆႈ ပေႃးတွင်ႉမႆႈမႃး ဢမ်ႇၸၢင်ႈၵိၼ်ၼႃႇ ႁၢဝ်ႁိူမ်ႈ ႁၢဝ်ႁိူမ်ႈမႃးၵိၼ်လူမ်း ၵမ်းၵေႃႈ ဢဝ်လူမ်းတွင်ႉမႆႈႁၢႆၵႂႃႇ ဢမ်ႇၵေႃႈယဝ်ႉ ၵိၼ်လူမ်းၵေႃႈလႆႈဢႃႈ။ ၶႃၽူဝ်မေးၼႆႉ ၽိတ်းၵၼ် သူႁႃလဵင်ႉႁဝ်း ႁဝ်းႁႃလဵင်ႉသူ သူႁႃလဵင်ႉႁဝ်းလႆႈၵေႃႈ ပႅတ်ႈၵၼ် ႁဝ်းႁႃလဵင်ႉသူလႆႈၵေႃႈ ပႅတ်ႈၵၼ် ဝၢႆးပွၵ်ႈ ၸွႆႈၵၼ်ၵိၼ် ၸွႆႈၵၼ်ႁႃတႄႉ ပေႃးဢမ်ႇမီးၵေႃႈ ၸွႆႈၵၼ်ဢိုပ်းတႄႉ ၶႃၼႆႉ ၵူၼ်းႁဝ်းမိူဝ်ႈလဵဝ်လႆႈပဵၼ် ၶဝ်ဝႃႈ ၵႆႉႁိူၼ်းမီး ၽူဝ်ၵႆႉၶႅၵ်ႇႁႂ်ႈႁိူၼ်း မေးၼွၼ်းႁိူၼ်းပႂ်ႉထဝ်ႈ တေႃႇပေႃးလၢမ်းၺႃးသင် ၵေႃႈထၢင်ႇၽူဝ်လဵဝ်မႃးလဵင်ႉ တဵင်ႈတဵင်ႈၵေႃႈ ပေႃးတူၵ်းလၢႆ ဢူႈၶႂ်ႈတၢႆၵေႃႈမီး။ မၼ်းမိူၼ်ၵူႈပွၵ်ႈ ၵူႈပွၵ်ႈ ဢၢႆႈပေႃးၽူဝ် ၵႂႃႇႁႂ်ႈၶႅၵ်ႇပိူၼ်ႈၼႆႉ ဢမ်ႇႁဵတ်းလူင် ပေႃးသူႁပ်ႉၼမ်ပၼ်ၼမ်ၶႃႈလႃႈ ၵႄႈပၼ်ၵႄႈၶႃႈလႃႈ ၼၢႆးၵႆႉႁိူၼ်းၵေႃႈ တင်းၼွၼ်းႁိူၼ်းပႂ်ႉထဝ်ႈ ပႆႇလႆႈၵိၼ်ၵဝ်ၶႃႈလူင် ပိူၼ်ႈႁေႃႇႁေႇပၼ်မႃး ၼိုင်ႈႁေႃႇၼိုင်ႈၸွၵ်းၵႂႃႇၼႆၵေႃႈ မႃးႁုင်မႃးၵလိူမ်ၵိၼ် မႃးႁုင် ဢၼ်ၼႆႉဢၼ်ၼၼ်ႉၵိၼ် ႁုင်လေႃး မၢၵ်ႇပၵ်းမၢၵ်ႇၽႅင်းၵိၼ် ႁုင်လေႃးၽႂ်းယိူင်ႈၼၢင်းၶဵဝ် ဢဝ်ၶဝ်ႈၼိုင်ႈႁႂ်ႈၶဝ်ႈလဵဝ် ဢွၼ်ၵၼ်ၵိၼ် ႁႂ်ႈၵေႃႈ ၸၢင်ႈလီၵႂႃႇ။ ၵူၼ်းႁဝ်းမိူဝ်ႈလဵဝ်ၼႆႉ မၼ်းႁဵတ်းဢႃႈ ၽႂ်ၵိၼ်ၵေႃႈ ၽႂ်ၵိၼ်ၵေႃႈ တွင်ႈတေဝႆႉ ၽႂ်ႁဵတ်းၵေႃႈ လႆႈၵိၼ်ၼႃႇ။ ႁၵ်ႉၵၼ်တၢၼ်ႇလႂ်သေတႃႉၵေႃႈ မၼ်းႁၵ်ႉၵၼ်တၢၼ်ႇတၢင်းၵိၼ်လႆႈ။ ၽူဝ်မေးၵၼ်ၼႆႉ ၵူၼ်းၽၢၼ်မိူဝ်ႈလဵဝ် မၼ်းမိူၼ်ၵူၼ်းၽၢၼ်ၵူႈပွၵ်ႈ။ ဢိူဝ်ႈ ႁဵတ်းၵမ်းၼႆႉ လွင်ႈၼႆႉ တေလူင်းမႃး ဢလွင်းၼႆႉ တေလူင်းမႃးယဝ်ႉ။ ပေႃးၼႆၵေႃႈ ဢမ်ႇၸႂ်ႈယဝ်ႉလူးၼေႃႈ။ မႄႈဝႃႈ ဢိူဝ်ႈ ပေႃးပီႈမိူဝ်းၵေႃႈ ၶႃႈယွၼ်းမိူဝ်းဢိူဝ်ႈ သမ်ႉမၼ်းၼႆႁိုဝ်မႆႈ။ ပေႃးပီႈမိူဝ်းၵေႃႈ ၶႃႈယွၼ်းမိူဝ်းဢိူဝ်ႈ။ ဢူႈသူၸဝ်ႈတုၵ်ႉၶ မႄႈသူၸဝ်ႈၶၢၼ်ၸႂ် တၢၼ်ႇၼၼ်ႉၵေႃႈ ၶႃႈတေယွၼ်းမိူဝ်းၸွမ်းပီႈႁဝ်းၶဝ်ဢိူဝ်ႈ။ ဢႃႈ ဢမ်ႇလူဝ်ႇမိူဝ်း မႄႈယိင်းၼႆႉ ဢမ်ႇလူဝ်ႇမိူဝ်း ဢမ်ႇလူဝ်ႇမိူဝ်း။ ဢလွင်းသမ်ႉမၼ်းၼႆမႆႈ။ ပေႃးမိူဝ်းမၼ်းၵဵၼ်ၼၼ်ႉ သူသမ်ႉတေၵႂႃႇတႄႇပဵၼ်လုၵ်ႈၵူၼ်းမၢၵ်ႈၵူၼ်းမီး ၵႂႃႇတႄႇပဵၼ်လုၵ်ႈၵူၼ်းၵျႃႉၵူၼ်းၵႃႉၵူၼ်းၶၢႆ။ ႁဝ်းၼႆႉသမ်ႉတေတႄႇပဵၼ်လုၵ်ႈၵူၼ်းၽၢၼ်ၵူၼ်းယွၵ်း။ မၼ်းလႆႈၵၼ် မီးတႃႁႂ်ႈလႆႈႁၼ် မီးၸူပ်းႁႂ်ႈတႄႉ ၸွၼ်တႃႇႁဝ်းၵွႆး။ မၼ်းပဵၼ်ၼၼ် သူယႃႇပေမိူဝ်း သူယႃႇပေမိူဝ်း။ ပီႈမိူဝ်းပဵၼ်လုၵ်ႈၶၢႆလႄႈ ၸွႆႈၶၢႆ ႁဵတ်းႁႃလူႁႃၽိုၼ်းႁေ ပေႃးႁိုင်ႁိုင်မႃး ပေႃးၶႃတၢႆယဝ်ႉ ပီႈတေၵႂႃႇႁဵတ်းယႃႉသေ ယူႇၼႂ်းထိူၼ်ႇၼႂ်းၶိူဝ်း ပေႃးပဵၼ်ယႃႉသေတၢႆယဝ်ႉ ႁဝ်းၵေႃႈၶိုၼ်ႈမႃးၶွပ်ႈသူ သွႆးႁူၶမ်း ၵၢင်ၼၢင်းလဝ်ႈ သၢင်ႈၵိၼ်သဝ်း တုၵ်ႉၶီတႃႇၼ သူယႃႇပေမိူဝ်းၸွမ်းႁဝ်းၼႃႈ ၸွႆႈႁူၼ်တႅမ်ႈၵၼ်ယႃႇၼၢင်း ၼွင်ႉသႅင်မႄႈပီႈဢိူၺ်း။ ယႃႇမိူဝ်းၼၢင်းဢိူၺ်း ႁဝ်းၵေႃႈဢမ်ႇဢၢၼ်းဢဝ်မႄႈၵေႃႈဝႃႈၼႆမႆႈ။ မဵဝ်းဢမ်ႇၸႂ်ႈပီႈဢိူၺ်း ပီႈၼႆႉဝႃႈၼေႃႈ။ ၵူၼ်းႁဝ်းတေၶၢမ်ႈၼမ်ႉၼႆႉ မီးႁိူဝ်းမီးပေၼႆႉ တေႁိုဝ် ၵႂႃႇပဵၼ်ၵူၼ်းၸၢႆးၼႆႉ မီးမေးၼႆႉ တေယူႇတေၵိၼ်ၼႃႇ။ မဵဝ်းပိူၼ်ႈမီး ပီႈပၼ်ၶႃႈမိူဝ်းၼႃႇ။ ပၼ်မိူဝ်းၼၢင်းဢိူၺ်း ပၼ်မိူဝ်း ပၼ်မိူဝ်းဢေႃႈ ပၼ်မိူဝ်းဢမ်ႇလႆႈ။ ပေႃးဢမ်ႇပၼ်မိူဝ်း ဢမ်ႇပဵၼ်ၶႃႈ။ ၵူၺ်းၵႃႈ ၶႃႈၵႂႃႇၵိူတ်ႇၵေႃႈလႆႈၵေႃႈ ဢၢၼ်းဢဝ်ပီႈႁဝ်းႁိုင်လႆႈ။ ၵႂႃႇၵိူတ်ႇတီႈႁေႃၶမ်းၵေႃႈယဝ်ႉ၊ ၵႂႃႇၵိူတ်ႇတီႈၵူၼ်းၵႃႉၵေႃႈယဝ်ႉ၊ ၵႂႃႇၵိူတ်ႇတီႈၸဝ်ႈမႃႉၸဝ်ႈဝူဝ်းၵေႃႈယဝ်ႉ၊ ၵႂႃႇၵိူတ်ႇတီႈသထေးၵေႃႈယဝ်ႉ၊ ၶႃႈတေဢၢၼ်းဢဝ်ပီႈႁိုဝ်မၼ်းလႆႈ၊ ၶႃႈတေဢၢၼ်းဢဝ်ပီႈႁိုဝ်မၼ်းလႆႈ။ ဢမ်ႇပၼ်ၶႃႈမိူဝ်းၼႆႉ ဢမ်ႇၸႂ်ႈၶႃႈပီႈဢိူၺ်း၊ ပၼ်ၶႃႈမိူဝ်းၵမ်းလႃႈ။ ဢၼ်မၼ်းၸႂ်ႈၸိူင်ႉၼၼ် ၼၢင်းဢိူၺ်း ၼၢင်း မဵဝ်းၵူၼ်းၽၢၼ်ႁၼ်ၵူၼ်းလီၼႆႉ တႄႉမိူၼ်မႃႁၼ်ပဵၼ်ၶဝ်ႈပိူၵ်ႇၼၼ်ႉၼႃႇ။ ႁၼ်တႃပေႃးလိူၵ်ႇၵေႃႈ မဵဝ်းဢမ်ႇၸၢင်ႈၵိၼ်ၼႃႇ။ မၼ်းမီးလွင်ႈတၢၼ်ႇတေသူၵေႃႈ မၼ်းမီး ၵူၼ်းၽၢၼ်ႁၼ်ၵူၼ်းမီးၼႆႉ မၼ်းသၢင်ႇတေႃႇ မိူၼ်ၵႂၢႆးႁၼ်ၼမ်ႉမေႃႇ မၼ်းၸၢင်ႈၸူၵ်းၵိၼ်။ ဢၼ်ၼၼ်ႉ ယႃႇပေမိူဝ်းလႃႈ ၵုင်ႇယၢပ်ႇၸႂ်ပီႈၵူၺ်းဢႃႈ။ ဢမ်ႇပၼ်ပဵၼ် ပၼ်ပဵၼ်။ ၵူၼ်းႁၵ်ႉၵၼ်ၼႂ်းမိူင်းၶူင်းၵၢင်ၼႆႉ မီးတီႈၼၢင်းယိင်းသဵင်ႈသဵင်ႈဢႃႈ။ ပေႃးၼၢင်းယိင်းႁၵ်ႉလႄႈ ၵူၼ်းၸၢႆး မီးသင်ၵေႃႈ လွၼ်ႉၶူဝ်းမႃးၶၢမ်ႇၼိုင်ႈဢဝ် ဢိူၼ်ႈဝႃႈၼၼ်။ ပိူၼ်ႈၵႆႉဝႃႈ ၶႃႈလူဝ်ႇပီႈဢဝ်ၵေႃႈ သွၼ်ႁႂ်ႈမႄႈယိင်းႁၵ်ႉလႃႈ။ ဢၼ်ၵူၼ်းၸၢႆးၵႆႉသဵင်ႈငိုၼ်းၼမ်ၼႆႉ မႄႈယိင်းႁၵ်ႉၶိုင်ႈ ႁၵ်ႉၶိုင်ႈ ဢၼ်မဵဝ်းၼၼ်ႉၶႃႈၼႆႉ။ ၵူၼ်းၸၢႆး ၵႆႉသဵင်ႈငိုၼ်းၼမ်ၼႃႇ ၼႆႉတႄႉမိူဝ်းၶႃႈလႃႈ မႃးၶႃႈမိူဝ်း ၶႃႈမိူဝ်းၼႆႉ ဢဝ်ဝႃႈလႆႈ ပေႃးဢမ်ႇပၼ်ၵဝ်သဵင်ႈ ပႅၵ်ႉဝႆႉလႆႈၵၼ်ဢဝ်တႄႉ ဢမ်ႇပၼ်သဵင်ႈ ပၼ်သဵင်ႈ ပၼ်သဵင်ႈၼႆလႄႈ ဢဝ်လူင်းမႃးၸွမ်းၵၼ်ပႅတ်ႈၼႆ။ ပေႃးလူင်းမႃးၸွမ်းၵၼ်ပႅတ်ႈယဝ်ႉၼႆႉ ဢလွင်းၼႆႉ မႃးတူၵ်းၶဝ်ႈၼႂ်းပုမ်ၼၢႆးထဝ်ႈၼႆႉၵမ်းလဵဝ်ဢႃႈ။ မႃးတူၵ်းၼႂ်းပုမ်ၼၢႆးထဝ်ႈ မိူဝ်ႈၶိုၼ်းၼၼ်ႉ ၶႃၽူဝ်မေးၼွၼ်းၸမ်ၵၼ်ၼၼ်ႉၼေႃႈ။ မိူဝ်ႈတေလႅင်းဢႃႈမႆႈ ၼၢႆးထဝ်ႈသမ်ႉၼွၼ်းၽၢၼ်ၼင်ႇလႃႇၼႆ ၼွၼ်းၽၢၼ်လႆႈၵိၼ်ၵူၺ်ႈဝၼ်းၵေႃႈ ဢဝ်ဝၢင်းၵူၺ်ႈလူင်ဢႃႈ ၼွၼ်းၽၢၼ်လႆႈၵိၼ်ၵူၺ်ႈလူင် ၵေႇ လပ်းၵေႃႈလပ်းလီၼႃႇ မၼ်းၵေႃႈတေလႅင်းဢႃႈ သဵင်သူပ်းမေႃႈ ၸပ်း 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 ၽူဝ်ၼၼ်ႉၸမ် သမ်ႉၶႂ်ႈလပ်း ၵမ်းၵမ်းမဵဝ်း သဵင်သူပ်းမေႃႈ ၸပ်း ၸပ်း တီႈႁူဝ်မဵဝ်းၶႃႈ ယင်းဢႄႈ ၵိၼ်ယင်းဢႄႈ ဢီႈဝၢင်းၸၢၼ်ႇလႄႈလႃႈ ၼႆၼႆ ၼႆၼႆ ယိင်ႈတိုၼ်ႇ မီးသဵင်သူပ်းမေႃႈ ၸပ်းၸပ်း မႄႈၼွၼ်းတႃႁၢႆလီလႄႈ ၼွၼ်းတႃႁၢႆ ၶႅင်ႈၵဵဝ်ႇႁႅင်းလႃႈ မၼ်းၵိၼ်ႁႅင်းၵေႃႈဝႃႈ ၽၢင်မီးသူပ်းပေႃးဢိူဝ်ႈၵေႃႈ ဝၢႆႇမႃးႁဝ်းလႃႈ ဝၢႆႇမႃးၵေႃႈ ၶႅင်ႈၵိၼ်ႁႅင်းလႃႈ ဢႆႈ ယင်းၼႆႉ ၶိုၼ်းဝၢႆႇၵၢင်ၸၢၼ်ႇၼႆႉ လၵ်းလႆႈ ဝၢႆႇၵၢင်ၸၢၼ်ႇ ၶႅၼ်းလင်လႃႈ မၼ်းတႄႉတေႃႇ ၽႃႇမိူဝ်းႁပ်ႉမၼ်းသူပ်းမၼ်းမႂ်း ၽွမ်ႉတၵ်ႉသဵင်ၵေႃႈ ၽူဝ်ၵေႃႈ ၽႃႇမိူဝ်းႁႂ်ႈမၼ်းသူပ်းမီးမၼ်းတႄႉ ဝႃႈလႄႈ ပပ်ႉ ၼႆဢႃႈ ဢဝ်မဵဝ်းတူၵ်းၸႂ် တီႈသင်ႁူႉဢႃႈ တွင်းထွၵ်ႈဝႆႉဝႃႈ ယင်း တွင်းထွၵ်ႈဝႆႉဢၢင်ႈ တူၵ်း ၵိၼ်ယင်းလႃႈ ဢူၺ်း ပႃးတၢင်းၸိုၵ်းၵိၼ်ဝၢၼ်ၵိၼ်မၼ်းယူႇလႄႈ မႃးတွင်းထွၵ်ႈဝႆႉဝႃႈ တူၵ်း ၵိၼ်ယင်းမေႃႈ ၸပ်း ၸပ်းလႃႈ ၵိၼ်ၵူၺ်ႈလူင် ၵိၼ်ၵူၺ်ႈလူင် ၵိၼ်ၵူၺ်ႈလူင်မႃးၵေႃႈ ၽင်လႄႈလႃႈ သုမ်ႇဝႆႉႁဝ်းပွတ်းႁႃႉ ၸဝ်ႈသင်ဝႆႉပၼ်မၼ်းမႅဝ်းၼွၼ်းၽၼ်ဝၢင်းတူၵ်းတၢပ်ႈၼႆႉ ၵူႈတူဝ်ႁႃလၢႆယဝ်ႉ မႃးၸွင်ႇၸူမ်းႁဝ်း ၽၼ်ၼၼ်ႉလႆႈၵိၼ်ၼမ်ႉႁၼ်ယဝ်ႉ ႁဝ်းၵေႃႈတူၺ်းဢဝ်သေ ၸူပ်းမေႃႈၸပ်းၸပ်း ႁဝ်းၵေႃႈလွမ်တူၺ်းဢမ်ႇႁၼ်သင်လူး ႁိုဝ်ဝႃႈသူၵိၼ်လူမ်းလႄႈ ႁဝ်းတူပ်းတူၺ်း လုၵ်ႉလႄႈ လုၵ်ႉလႄႈ မိူင်းလႅင်းဢဝ်လူး ၵႆႇၶၼ်ဢဝ်လူး လုၵ်ႉၼိုင်ႈၶဝ်ႈဢႃႈလႄႈ မဵဝ်းၵပ်းမဵဝ်းၶဝ်ႈဢၼ်သွင်ၵွၵ်းၵၼ်လူးမေႃႈ မဵဝ်းမၼ်းၵေႃႈလုၵ်ႉမႃးၵၼ်ၼႃႇ လုၵ်ႉမႃးၽႅဝ်ၵၢင်ၸၢၼ်း ယၢၼ်းဢႅၼ်ႇယၢၼ်းဢႅဝ်ႁေ မႃးမႄးၸွၵ်းႁူဝ်ႁေ လူင်းၵႂႃႇဢွၵ်ႇၼွၵ်ႈဢွၵ်ႇပၢင်ႇ သုၵ်ႈၼႃႈၸႅတ်ႈၸႅတ်ႈၸၢင်ႇၸၢင်ႇ မႃးၼိုင်ႈၶဝ်ႈဢႃႈမႆႈ ပေႃးၼိုင်ႈၶဝ်ႈၵိၼ် ၶဝ်ႈၶႃၽူဝ်မေးၵႂႃႇၵႂႃႇပႆပႆ ႁႃလူႁႃၽိုၼ်း လႆႈလိူၼ်ပၢႆၵေႃႈ ဝႃႈတေဢဝ်မဵဝ်းမႃးၼႆလႄႈၵမ်းၼႆႉ မႄႈၼႆႉမႃးၼေႃႈ။ ဢေႃႈ မၢၼ်ယဝ်ႉ ၵဝ်ၼႆႉမၢၼ်ၼေႃႈ ၵမ်းၼႆႉ ႁိုင်မႃးၼႃႇယဝ်ႉ မၢၼ်ယူႇလူၺ်ႈၵၼ်ၼႆႉ သမ်ႉပေႃးလႆႈ 10 ပီယၢဝ်း 20 ပီႁိုင်ဢႃႈ။ ထိုင်မႃးပီၼႆႉ သမ်ႉဢဝ်မၢၼ်ၼႆႉ မၢၼ်ၼႃႇ ပေႃးၵမ်လၢတ်ႈထိုင်ၼႆႉ မၼ်းပဵၼ်ဢႃႈ မၼ်းၵမ်လၢတ်ႈထိုင်မၼ်းတႄႉ မႄႈလႆႈလၢတ်ႈထိုင်ၽူဝ်မႂ်ႇ ထိုင်ဢတၢၼ်ႇၼႂ် ၶဝ်ၵေႃႈၵိၼ်ၶဝ်ႈဢဝ် မႄႈၵေႃႈ တိုၵ်ႉၵိၼ်သီႇလိၵ်ႈတွင်ႇၶွၵ်ႈဢေႃႈ ၽူဝ်ၵေႃႈ တိုၵ်ႉသတ်းလွၵ်းမေႃႈယၢင်းဢေႃႈ ၶဝ်ဢုပ်ႇၵၼ်ၼႃႇမႄႈ ၶျူးဢႃႈ ၶျူး ၶျူးဢႃႈ ၼင်ႇဢဝ်ႁွင်ႉၵၼ်မႃး ၶဝ်ဝႃႈ သူမဵဝ်းၼႆႉ ၶႂ်ႈမွၵ်ႇလၢႆမဵဝ်း မွၵ်ႇလႄႈ မဵဝ်းၵေႃႈ ယႃႇပေထွမ်ႇမၢင် ၶဝ်ဝႃႈ သူၼႃႇ မွၵ်ႇလႄႈ မွၵ်ႇၶဝ်တႄႉ မွၵ်ႇၽႂ် တူဝ်ႁၢႆဢႃႈလူး ယၢင်ႇႁၢႆၵေႃႈလႆႈ တူဝ်ႁၢႆ တူဝ်ႁၢႆ ႁဵတ်းသင်တူဝ်ႁၢႆ ၼင်ႈၵူၼ်းၵူၼ်းမူၼ်ႈသူ ဢမ်ႇႁႂ်ႈၼႆလႃႇ။ ႁင်းၵဝ်ႁၼ်ဢဝ်လႃႇ ဢိင်ဝႃႈတူဝ်ႁၢႆ။ ၼႆႉၵေႃႈ သူပႆႇႁူႉတီႈပွင်ႇၼႆဢႃႈ။ ၵူၼ်းဝႃႈတူဝ်ႁၢႆၼႆဢႃႈ။ ႁူဝ်း ႁဝ်းၼႆႉ ပေႃးႁၢႆတိုၼ်းႁၼ်တီႈၼၼ်ႉၼႃႇ။ ႁဝ်းၸပ်းတွင်ႉ ၵဝ်ၵေႃႈၸပ်းဢႃႈတွင်ႉ။ သူၼ်ၵေႃႈလႃႈ တူဝ်ယူႇတီႈ တွင်ႉယူႇတီႈဢႃႈ။ ၵူၼ်းၼႆႉ ၸပ်းတွင်ႉၵွႆး သူၶႂ်ႈႁူႉ။ ဢေႃႈ ၼႆႉၵေႃႈ သူပႆႇႁူႉၼေႃႈ။ ႁူႉ ၵူၼ်းလႄႈ ၸပ်းတွင်ႉၼႃႇ ၸႂ်ႈယိၼ်း၊ ၵူၼ်းၸၢႆးၵေႃႈ ၸပ်းဢႃႈတွင်ႉ။ ႁဝ်းပုမ်လူင် ၵိၼ်ၼမ်ယိူင်းလူင်ၼေႃႈ၊ ပုမ်လူင် ၵိၼ်ၼမ်ဝၢင်း။ ၼႆႉၵေႃႈ ထိုင်ႁူႉဢႃႈ။ ႁူႉ ႁဝ်းမၢၼ်ႈ ႁဝ်းမၢၼ်ႈ ႁဝ်းတေမီးလုၵ်ႈၸိူဝ်ႉၶဝ် ႁိူၼ်းၸၢၼ်းႁိူၼ်းႁွင်ႇ ပုမ်ႁဝ်းတေဢဝ်ၵွင်ႈဢွၵ်ႇလွႆးလွႆး။ ဢေႃႈ မၢၼ်ႈၼႆႁႃႉ။ ၸဵမ်ၵႆႉဝႃႈလႆႈမၢၼ်ႈၼေႃႈ၊ ႁဵတ်းမႃးဝတ်ႉၵမ်းသူင်ႇၵမ်းဢမ်ႇသင်ၼမ်ၸႃႉ မီးၵေႃႈလႆႈမႂ်းဝႆႉ။ သမ်ႉမႃးဝႃႈၼၼ်ၼေႃႈ၊ မၢၼ်ႈဝႆႉမၢၼ်ႈၼေႃႈ။ ႁဝ်းဝႃႈသူ ဢူဝ်ႈ သူဝၢင်းႁဝ်း ယင်းဝႃႈ ဢိူဝ်ႈ မိူဝ်ႈလႂ်မၢၼ်ႈၼႆႉ မိူဝ်ႈလဵဝ်မႃး မၢၼ်ႈႁႅင်းလႅင်းမၢၼ်ႈ ၵူဝ်သူဝႃႈၼႆ မိူင်းမၢၼ်ႈမၼ်းဝႃႈၵဝ် ၵူဝ်သူဝႃႈၼႆ ႁဝ်းဝႃႈသူ ၽူၼ်တူၵ်းၼူလွႆမႃး ၵွႆၵႆႁူၺ်ႈ ၵူၼ်းၼွၼ်းလူၺ်ႈၵၼ်လႄႈ မႃးၼႆႁူႉ ပၢၵ်ႇၵေႃႉမီးၵေႃႉဝႆႉသူႁႂ်ႈဝႃႈ မီးၼွၼ်းလူၺ်ႈၵၼ် မီးမႃးၼႆၵွႆး ၸၢႆးဢိူၺ်း ၵူၼ်းၸၢႆးၵေႃႈ ၵႂႃႇမႃးၼႆပွၵ်ႈ ႁႃႉ မၼ်းၼႃႇ မီးတီႈ ၵမ်းၼႆႉ တေႃႇသူႁၵ်ႉႁဝ်း ႁဝ်းတေမၢၼ်ႈလူႉၵေႃႈလူႉၼႆ ႁၵ်ႉတိၵ်းတိၵ်း ႁၵ်ႉသူတေႁၵ်ႉ ႁၵ်ႉပိူၼ်ႈထႅင်ႈတၢင်ႇၵေႃႉ ပိူၼ်ႈႁၵ်ႉၵဝ်လူႉ။ ၵူၼ်းၸၢႆးမၢင်ၵေႃႉၼႆႉ ပေႃးမေးၶဝ်မၢၼ်ႈၼႆ ပၢႆႈပႅတ်ႈတႄႉ သူၶႂ်ႈႁူႉ ၵႂႃႇပႅတ်ႈ။ မိူဝ်ႈမေးၶဝ်ပႆႇမၢၼ်ႈတႄႉ ႁၵ်ႉသုတ်းၸၢတ်ႈဢႃႈ၊ ပေႃးမေးၶဝ်မၢၼ်ႈမႃးမိူဝ်ႈလႂ်တႄႉ တိုၼ်းႁၵ်ႉပႅင်းဢႃႈ။ ၵႂႃႇလႄႇမႃးလိုၵ်ႉ ဢၢႆႈမိူဝ်းႁႃလဵင်ႉလုၵ်ႈလႄႇတိၵ်းတိၵ်း ၸိူင်ႉၼၼ် မၼ်းၵႆႉပဵၼ်တူၺ်းမႄႈယိင်းၼၢင်းယိင်း သူၶႂ်ႈႁူႉ။ ပေႃးမႄႈယိင်းယူႇလီပီးသၢၼ်း ပေႃးမႄႈယိင်းမၢၼ်ႈမႃးၼႆ သမ်ႉပေႃးၵႂႃႇလဵၼ်ႈထႅင်ႈ တၢင်ႇၵေႃႉတၢင်ႇၵူၼ်းၼႆ မၼ်းၵႆႉပဵၼ်ၼႆ ၵူၼ်းၸၢႆးၼႆႉ သူဝႃႈ။ ၵဝ်ၼႆႉ ဢမ်ႇၸၢင်ႈလဵၼ်ႈလႃႈ ဢမ်ႇၸၢင်ႈလဵၼ်ႈလႃႈ ႁၵ်ႉၵၼ်သုတ်းၸႂ်တီႈသူၼႆႉၵွႆး။ ဢမ်ႇႁၵ်ႉသူ တေႁၵ်ႉၽႂ်မႃးၵေႃႈ။ မၢင်ၵေႃႉၼႆႉ ပေႃးမေးၶဝ်ၵိူတ်ႇလုၵ်ႈမႃး ၶႅၼ်းတူၺ်း သူၶႂ်ႈႁူႉ ပဵၼ်ႁိုဝ်ပဵၼ်ယဝ်ႉၼႆ ဝႆႉဝႆႉမႃး ပေႃးပူၼ်ႉၽိုၼ်းပူၼ်ႉၾႆးလႄႈ ပႅတ်ႈၵၼ်ႁႂ်ႈလႄႈ ပဵၼ်မႄႈႁၢင်ႈဝၢႆးၾႆးၵေႃႈ ၵႆႉမီး သူၶႂ်ႈႁူႉ။ မိူဝ်ႈမီးလုၵ်ႈဢွၼ်ႇတႄႉ ပႅတ်ႈၵၼ်၊ မိူဝ်ႈမီးလုၵ်ႈဢွၼ်ႇမႃး သမ်ႉပၢႆပႅတ်ႈၵၼ်ၼႆၵေႃႈ မီး သူၶႂ်ႈႁူႉ။ ၵဝ်ၼႆႉတႄႉ ဢမ်ႇပဵၼ်ၼၼ် လီၸႂ်မီးဢဵၼ်ပၢၵ်ႇဢႃႈ။ ၵဝ်တိုၼ်းပႅတ်ႈလႃႈလႃႈ သူၶႂ်ႈႁူႉ။ သဝၢင်းတၢႆတႄႉ ၵမ်ႇဝၢင်းၵေႃႈလႆႈ၊ တၢႆၼႆႉၵေႃႈ ပႅတ်ႈယူႇ ဢဝ်ႁၵ်ႉၼႃႇ။ ပေႃးသူမိူဝ်ႈၼႆႉ ႁၵ်ႉႁဝ်းလႆႈၸူမ်း လူတ်းပၼ်ၼႃႈၵၢၼ်ႁဝ်းယူႇ။ ၼႃႈၵၢၼ်ႁင်းဢႃႈ၊ ၶဝ်ႈၵေႃႈဢမ်ႇပၼ်တမ် ၼမ်ႉၵေႃႈဢမ်ႇလူဝ်ႇပၼ်တဵတ်း ၶဝ်ႈၵေႃႈလူဝ်ႇဢမ်ႇပၼ်ၼိုင်ႈ ၽၵ်းၵေႃႈဢမ်ႇပၼ်ႁုင်ႁႂ်ႈယူႇ။ ၵမ်းၼႆႉ ႁဝ်းမႃးၼႃႇလူး၊ လူတ်းပၼ်ႁဝ်းၼႃႈႁိူၼ်းၼေႃႈယူႇ။ ယင်းၵေႃႈ သူဝႃႈၼႆ။ ၶဝ်ႈၵေႃႈဢမ်ႇလႆႈတမ်ယူႇၼႆၵႃႈ၊ ၼမ်ႉၵေႃႈဢမ်ႇလႆႈတဵတ်း ၽၵ်းၵေႃႈဢမ်ႇလႆႈႁႃယူႇ ၶဝ်ႈၵေႃႈဢမ်ႇလႆႈၼိုင်ႈယူႇ၊ သူႁဵတ်းႁႂ်ႈႁဝ်းၵွႆးၵွႆးယူႇ ၵမ်းၼႆႉ ႁဝ်းဝႃႈၼႆ။ လႆႈတမ်ၼႃႇ ယၢမ်းမိူဝ်ႈမီး ပေႃးမီးလႄႈ ပေႃးမီး ဢမ်ႇၶႂ်ႈတမ်ၵေႃႈ ဢမ်ႇတမ်ယဝ်ႉ။ တွၼ်ႈၼႆႉ ပေႃးမၵ်ႉပိူၵ်ႇၶိုၼ်းၵေႃႈ ပေႃးလႆႈၵိၼ် ႁဝ်း ပေႃးမၵ်ႉၵေႃႈ လႆႈလူဝ်ႇတမ်ၼႃႇ၊ ပေႃးလႆႈၵိၼ်ပိူၵ်ႇၶဝ်ႈ ပေႃးဢမ်ႇၵိၼ်ပိူၵ်ႇၵေႃႈ လႆႈတမ်ၼေႃႈ။ ၼိုင်ႈ ပေႃးၼၼ်ၼေႃႈ ဢမ်ႇလႆႈၼိုင်ႈၼေႃႈ။ ၼိုင်ႈဢႃႈယဝ်ႉ ပေႃးမၵ်ႉသၢၼ်ၼေႃႈၵေႃႈ မႅဝ်းဢမ်ႇၸႂ်ႈ ပေႃးဢမ်ႇၸႂ်ႈၵေႃႈ လႆႈၼိုင်ႈ။ ၼမ်ႉလူတ်းၼေႃႈ ႁဝ်းလႆႈတဵၵ်းႁိုဝ် လႆႈတဵၵ်းဢႃႈယဝ်ႉ ပွင်တဵမ်တဝ်ႈတႄႉ။ ပေႃးပွင်ပဝ်ႇ ပေႃးပဝ်ႇလႆႈၵိၼ်တဝ်ႈပဝ်ႇၼႆၼႃႇ ပေႃးဢမ်ႇတဵၵ်းၵေႃႈ ၽၵ်းလူတ်းၼေႃႈ လႆႈႁုင်ႁိုဝ် ႁုင်ဢႃႈယဝ်ႉ ပဵၼ်ၼမ်ႉၽိတ်ႉတႄႉ ပေႃးဢမ်ႇၸႂ်ႈၼမ်ႉၽိတ်ႉ လႆႈႁုင်ယူႇ မၢင်မဵဝ်း။ ဢူဝ်း ႁႄႉႁၵ်ႉၵေႃႈလႃႈ ၵၢၼ်ၼမ်ႉလူတ်းဢၼ်ၼႆႉမဵဝ်း။ ဢၼ်တႃႇတေလႆႈယူႇလၢႆ ပေႃးဢမ်ႇမီးသင်ဝႃႈ။ ဢေႃႈ ၼႆၼႆႉ ႁဝ်းတေလၢတ်ႈၼႄသူၼႃႇ၊ ႁဝ်းတေလၢတ်ႈၼႄသူၼႆႉ။ သင်ၸိူဝ်ႉၺႃးမိူဝ်ႈသူဢမ်ႇယူႇလီၵိၼ်ဢမ်ႇဝၢၼ် ႁူဝ်တႅတ်ႈၽႃႈ ၼႃႈတႅတ်ႈမွၼ် လုၵ်ႉဢမ်ႇၸၢင်ႈ ယၢင်ႈဢမ်ႇလႆႈ။ ၼႆႉတႄႉ ၵၢၼ်ၵူၼ်းၸၢႆးႁဵတ်းသဵင်ႈသဵင်ႈ သူၶႂ်ႈႁူႉ။ ထုၵ်ႇလွႆးပၼ်ၶူဝ်းသူၵေႃႈ ဢဝ်လွႆးၵွၼ်ႇ။ ၼႆၼႆႉ ၼႆႉလႄႈ ယူႇလီပီးသၢၼ်း တူဝ်တီႈဝႃႈ မၼ်းလုၵ်ႈၸပ်းတွင်ႉဢၼ်ၵွႆးလႄႈ သမ်ႉဝႃႈ ၶႂ်ႈႁဵတ်းၵၢၼ်သင်။ ႁဝ်းပဵၼ်သထေးဢမ်ႇၸႂ်ႈ။ ၶိုၵ်ႉတႄႉလႆႈ ၶိုၵ်ႉတႄႉလႆႈ။ ပေႃးယဝ်ႉ ၸၢင်ႈၵႂႃႇၸၢင်ႈပႆၵေႃႈ လူဝ်ႇႁႃသွၵ်ႈၵိၼ်ၸိူင်ႉၵႆႇၵွၼ်ႇ ၼႆၼႆႉ။ ၼႆၼႆႉ ပေႃးၼေႃႈ မိူၼ်ၵႆႇ သူ ဢဝ်သွၵ်ႈႁႃၵိၼ် ဢဝ်တိၼ်ႁဵတ်းႁႅင်းႁႂ်ႈ ၶေႉၶေႉၶေႃႉၶေႃႉလႄႈ သၵ်းၵိၼ် သၵ်းၵိၼ်။ ပေႃးၼႆၵေႃႈ တူဝ်ယႃႇမိူၼ်ၵႆႇၵေႃႈ ၵဝ် ၼႆၼႆႉ။ ပေႃးဝႃႈ သူဢမ်ႇယူႇလီၵိၼ်ဝၢၼ်ၼႆ ၸႂ်ႈၵႃႈ ၸႂ်ႈၵႃႈ သူၵေႃႈ ႁဝ်းလႆႈႁဵတ်း ၵၢၼ်ႁိူၼ်းၵၢၼ်ယေး ၵၢၼ်မႄႈယိင်း ၼႆဢေႃႈ။ တေဝႃႈ မၼ်းလုၵ်ႈၸပ်းတွင်ႉ ယိင်းၼႆႉ ယင်းပႆႇယႂ်ႇၵႃႈႁိုဝ် သမ်ႉဝႃႈ ၶႂ်ႈၵၢၼ်ႁႂ်ႈမဵဝ်း မၼ်းၸႂ်ႈမဵဝ်းမၼ်းလႄႈ။ ဢလူဝ်း ၶိုၵ်ႉတႄႉလႆႈ။ ဝၼ်းၼၼ်ႉၵေႃႈ ၵႂႃႇၽိုၼ်ႉယဝ်ႉ ဝၼ်းၼၼ်ႉၵေႃႈ ၵႂႃႇလႆႈ ၵႂႃႇလႆႈ ၶဝ်ၵေႃႈလႆႈၵႂႃႇၸွမ်းသူၼႆႉ သွင်ဢႃႈ မၢၼ်ႈတႄႉ မီးၵေႃႈ 2 လိူၼ် 4 လိူၼ် 6 လိူၼ် 8 လိူၼ် ပုမ်ယႂ်ႇၼႃႇဢႃႈ။ ၵႂႃႇၵေႃႈယဝ်ႉ ၵမ်းၼႆႉ ပုမ်သူယႂ်ႇၼႃႇဢႃႈ။ ဢဝ်ၵႂၢမ်းပဵၼ်ၼမ်မၼ်းၼၵ်း ၵႂႃႇတွင်ႉသူမူတ်းယဝ်ႉယူႇၼၼ်ႉ။ ဢဝ်ၵႂၢမ်းပဵၼ်ၼမ်ၵေႃႈ ႁိုဝ်ၵေႃႈ ၵေႃႈႁႃၵွႆးၵေႃႈလႆႈ ယူႇႁိူၼ်းယူႇယေးလႄႈ ပေႃးသူယူႇႁိူၼ်းယူႇယေးၵေႃႈ ႁဵတ်းၶဝ်ႈႁႃၽၵ်း ပေႃးတၢၼ်ႇတၢၼ်ႇယႃႇယႃၼႃႇ။ ၵမ်းၼႆႉ တႅမ်ႈလူဝ်ႇၵႂႃႇတီႈၵႆဢႃႈ ႁဵတ်းၵၢၼ်တီႈၸမ်ၵေႃႈ ဢၢႆႈသူ မေးမၼ်းၵေႃႈယူႇ ၵႂႃႇပုမ်ယႂ်ႇမႃး ယႂ်ႇမႃး ယႂ်ႇမႃး မဵဝ်းမေးမၼ်း ဝၢင်းၸႂ်ပွတ်းဢႃႈၼေႃႈ ၸႃႉဢိတ်း ၸႃႉဢွတ်း ပေႃးၽူင်လၢတ်ႈၵႂၢမ်းၵႂၢမ်း မၼ်းၶႂ်ႈတွၵ်ႇသွင်သၢမ်ၵႂၢမ်းမႃးႁႄႉ။ သင်ၸိူဝ်ႉဝႃႈ သင်ၸိူဝ်ႉဝႃႈ ၵႅဝ်ႈဝႆႉ တမ်ႇၵႃႈႁိုဝ်ၼႆ ပုမ်မႃးလူင်းထိုဝ် ထိုဝ် ပုမ်မႃးၽုၵ်ႇတဵၼ်းတဵၼ်း ဢဵၼ်ၶွင်ႈၽုၵ်ႇၸႅဝ်းၼႅဝ်း သဵင်လၢတ်ႈမူင်းယဝ်ႉယဝ်ႉ သမ်ႉဝႃႈၶဝ်ႁႂ်ႈပဵၼ်တေႃးသတင်းတူဝ် ၵႆႉၽိတ်းၽူင်ၸႃႉၸူင်မႃးၼႆ မိူဝ်ႈမၼ်းၽိတ်းၵဝ် မၼ်းဢဝ်မၼ်းတႄႉ သီႇသုၵ်းႁႅင်ႈၶေးလႄႈ လႄႈလႅမ်ႈ လႄႈလႅမ်ႈ တႃလိူဝ်မႅၼ်ႈ မႅၼ်ႈ ၵဝ်ၵမ်းထူမ်ႇၼမ်ႉလၢႆး ၸွမ်းသူပ်းၼူ ၸႂ်လႅပ်ႈပႅၵ်ႇ ၸႂ်လႅပ်ႈပႅၵ်ႇ ၵမ်းမၼ်းၼၢဝ်ဢႃႈ ၵမ်းဝႃႈၵတ်းဝႃႈ ႁဵတ်းၼႆၼႃႇ ႁဵတ်းၽူဝ်ၸွမ်းၸႂ်မၼ်းဝႃႈ ႁႃလဵင်ႉမၼ်းဝႃႈ ႁဵတ်းၼႆ မႄႈမၼ်းၼႃႇ ၸၢင်ႈပွင်ႇၼႆ မိူဝ်ႈမၼ်းပွင်ႇမႃး ပေႃးမီးလုၵ်ႈၵေႃႈ ပႅတ်ႈႁဝ်း ႁဝ်းပႅတ်ႈသူ ပႅတ်ႈၵႂႃႇ ပႅတ်ႈၵႂႃႇမႃးၵေႃႈ ၵၢင်ဝၼ်းမႃး ပႅတ်ႈၵႂႃႇ ၵၢင်ၶမ်ႈမႃးၵေႃႈ ဢဝ်ၵၼ်ၶိုၼ်းၼေႃႈ။ ဢဝ်လုၵ်ႈႁႃၵိၼ်ဢဝ် ၽွင်မၼ်းဝႃႈ မီးလုၵ်ႈမႃးဢဝ်တႄႉ 10 လိူၼ်လႆႈဢႃႈ။ ပေႃးလႆႈ 10 လိူၼ်မႃးယဝ်ႉ ပေႃးၼႆၵေႃႈ ၼၢႆးတွင်ႉၸဵပ်းဢဝ်လူး သူဢႃႈ။ တွင်ႉႁဝ်းၸဵပ်းဢဝ် သူၶႂ်ႈႁူႉ။ ႁႃး ၸဵပ်းယဝ်ႉႁိုဝ်။ ၸဵပ်းယဝ်ႉဢႃႈ။ ဢူၺ်း တွင်ႉၸဵပ်းၼႃႇ။ ဢလူဝ်း။ ယူႇလႃႈ။ ဢလူဝ်း။ ဢလူဝ်း တွင်ႉၸဵပ်းၼႃႇ တွင်ႉၸဵပ်းၼႃႇ။ တွင်ႉၸဵပ်းၼႃႇ ၵမ်းၼႆႉ ၵဝ်ၵႂႃႇႁႃယႃမႃးၼႆႉ။ ၽူဝ်ၵေႃႈ ၸၢင်ႈတဵၼ်းၸႃႉ မဵဝ်းၵူၼ်းၽၢၼ်ၼူၼ်းၼေႃႈ။ ၵႂႃႇသပ်းယႃမႃႇႁူင်ႇလၢဝ်းမႃးဢေႃႈ။ ယႃမႃႇႁူင်ႇလၢဝ်း ယႃမႆႉမွၼ်းၼႆႉ ဢဝ်ၶိုၼ်ႈမႃး မႃးပၼ်မေး။ ဢဝ်ၼႆႉတႃႉလႄႈ။ ဢီႈသင်ၼၼ်ႉ။ ယႃၸဵပ်းဢိူဝ်ႈ။ တွင်းတေၶႅၼ်း။ ဢူဝ်း လေႃႇ ၽြႃးပၢတ်ႇမီးတိုဝ်ႉတင်းၶႅၼ်းဢၼ်ၼႆႉ။ ယႃမႃႇႁူင်ႇလၢဝ်းၼႆႉ ၵတ်ႉဝႆႉသူႁႂ်ႈ။ သူတေတွင်ႉၸဵပ်းဢိူဝ်ႈ။ တွင်ႉၸဵပ်းၵေႃႈ ၼႂ်းလုၵ်ႈၼွင်ႉၼႆႉ။ ၸဵပ်းတၢင်းၼႂ်း ၵိၼ်ဢဝ်လႄႈ။ တူဝ်တၢႆၵေႃႈယဝ်ႉ။ ၸဵပ်းတွင်ႉၸဵပ်း ၵိူတ်ႇလုၵ်ႈဢွၼ်ႇဝႃႈ ၵႂႃႇၵိၼ်ယႃတီႈလႂ်ၼႆႉ။ ၵိူတ်ႇၵေႃႈၵိူတ်ႇ ပေႃးၼၼ်ၵေႃႈ မေးၵေႃႈယူႇ ႁဵတ်းၼၼ်ၵေႃႈၼႆႉ ၵေႃႈယူႇႁဵတ်းၼၼ်ယဝ်ႉ။ ၶၢမ်ႇမႃးယဝ်ႉ။ ဢၢႆႈၶိင်းဢိူၺ်း သူ ႁဝ်းတေဢမ်ႇပူၼ်ႉၶိုၼ်းၼႆႉ မိူဝ်ႈလဵဝ်တေၵိူတ်ႇလီလီယဝ်ႉ။ သူပႂ်ႉတူၺ်းႁဝ်းလီလီ ယႃႇၽၢတ်ႇႁဝ်းၼႃႈ။ ၽၢတ်ႇ ၽၢတ်ႇ။ ၽူဝ်ၵေႃႈပႂ်ႉတူၺ်းမၼ်း လႅၼ်ႈၶဝ်ႈလႅၼ်ႈဢွၵ်ႇ ၶိုၼ်းလွၼ်ႉၶၢင်ႈ ၵၢင်ႈၵႃႈႁိုဝ် ယၢင်ႈၶဝ်ႈ ၽႅဝ်မီး ယၢင်ႈဢွၵ်ႇ ၽႅဝ်ၽီၽႆး ၶိုၼ်းသွင်ယၢင်ႇၵေႃႈလူး။ သူပေႃးဢမ်ႇတူၺ်းႁဝ်းဢေႃႈ။ တူၺ်းၵႃႈ တူၺ်းၵႃႈ။ ၽူဝ်ဢမ်ႇၸႂ်ႈ တူၺ်းတႄႉတႄႉၼၼ်ႉၼႃႇ။ ဢဝ်မိုဝ်းသၢမ်ယၢင်ႇ ၸုၵ်းတူၺ်း ၼင်ႈတူၺ်း လုၵ်ႉတူၺ်း ၼင်ႈတူၺ်း ၸုၵ်းတူၺ်း။ မေးၵေႃႈ ပိုၼ်ႉၵႂႃႇ ဢေႃႈ ႁႃႉ ထုၵ်ႇလႆႈတၵ်ႉသဵင်ၸွမ်းႁေၵွၼ်ႇႁႃႉ။ တၵ်ႉသဵင်ၵႃႈ တၵ်ႉသဵင်ၵႃႈ။ ယႃႉ ယုၵ်ႉမိုဝ်းမၼ်းဢဝ်၊ ယႃႉ လႅၼ်ၶႃမၼ်းဢဝ်၊ ယႃႉ မိုၼ်းတႃမၼ်းဢဝ်၊ ယႃႉ သီသူမ်ႈဝႃႈၽၢႆႇဢဝ်၊ ယႃႉ ၼိူဝ်ႁူဝ်ဢႃႈ၊ ႁိူၺ်း ၼိူဝ်တင်းတူဝ်၊ ႁိူၺ်း ၶူၼ်ႁူဝ်ၶဝ်ဢႃႈ။ ဢိူဝ်ႈ ပူၵ်းၶႃမၼ်းၼႃႇ လႅၼ်ႈတိၼ်မၼ်းၼႃႇ ဢီႈသင်ဝႃႈ ပိူၼ်ႈဢီႈသင်ၵေႃႈဝႃႈ ၸွပ်ႇတိၵ်းဝႃႈ တႄႉယၢႆပိူၼ်ႈလႃႈ။ ပိူၼ်ႈဢီႈသင်ၼိုင်ႈတူဝ်ဢီႈၵေႃႈဝႃႈ ၸွပ်ႇတိၵ်း ယၢႆပိူၼ်ႈၼႃႇ ၸိူင်ႉၼႆဢေႈ။ ပေႃးၵဝ်ဝႃႈၸွမ်းသမ်ႉ ၵဝ်ဝႃႈၸွမ်းတိၵ်းတိၵ်းဝႃႈ ပေႃးၵဝ်ဝႃႈႁင်းဝႃႈ ၵဝ်ဝႃႈႁင်းဝႃႈ သမ်ႉပေႃးဢမ်ႇလုၵ်ႉၵမ်းတူၺ်းႁဝ်းဝႃႈ ဢူဝ်း ပဵၼ်ႁိုဝ်ၵေႃႈ လုၵ်ႉၵႂႃႇ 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 လူပ်ႉႁူဝ်တေႃႇတိၼ် လူပ်ႉတိၼ်တေႃႇႁူဝ် လုၵ်ႉၶိုၼ်ႈ လုၵ်ႉလူင်း ဢလူဝ်း ယႃႇလုၵ်ႉတိၵ်းတိၵ်းဢေႈ သုတ်းတေတွင်ႉၸဵပ်းၼႃႇလႄႈ ယွၼ်ႉလုၵ်ႉၵေႃႈ ပႆႇထုၵ်ႇၸႂ် ယူႇလႂ်ၼၼ်ႉ ၵိူတ်ႇၵေႃႈၵိူတ်ႇ ႁဵတ်းတႄႉလႃႈ မၼ်းသုၵ်ႉသၵ်ႉယွၼ်ႉၼၢဝ်ယဝ်ႉ။ ၼႆႉၵေႃႈ လိုၵ်ႉလိုၵ်ႉမႃးၼႆႉ ပွတ်းတီႈမၼ်းၼႃႈၵႆႇ တေၶၼ်ၼၼ်ႉၼေႃႈ ၶႅတ်ႉ ၼႆမႃးႁႄႉ ၼႆၼေႃႈ လႄႈၼေႃႈ ၶႅတ်ႉ ၼႆၼေႃႈ ပဵၼ်ၵူၼ်းၸၢႆးဝႃႈ ႁၢင်ႈလီၵျႃႉ ဢူဝ်း ၶိင်းၵေႃႈ ၸူမ်းတႄႉၸူမ်းဝႃႈ ၼႆလႄႈ လုမ်းလႃးမေႃယၢင်တူဝ် ပေႃးၵၼ်ႁူႉလူးမႃး ၵျႃႉတႄႉၵေႃႈမႆႈ ၸူမ်းၸူမ်း မိူင်းလႅင်းမႃး ဢဝ်ပၼ်ယိင်းႁေ ဢဝ်ပၼ်မေးႁေ ပၼ်ၵိၼ်ၼူမ်းႁေ ၶိင်းၵေႃႈ ၶတ်းၸႂ်ၵျူဝ်းၵျႃး ဢွမ်ၽိုၼ်းဢွမ်ၾႆး ပၼ်ႁႃမႃးပၼ်မေး မၼ်းၸႄႉၸႄႉၸုင်ႇၸုင်ႇၼေႃႈ ၶိင်းၶတ်းၸႂ်ၵျူဝ်းၵျႃး ၽိုၼ်းမႃးသႂ်ႇပၼ်မေး ဢွမ်ၽိုၼ်းဢွမ်ၾႆး တႄႉတႄႉဝႃႈဝႃႈ ပတ်ႉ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  ၵမ်းၼႆႉယဝ်ႉ ပေႃးလႆႈလိူၼ်လိူၼ်ပၢႆမႃးၵေႃႈ ၼၢႆးၵေႃႈ ဢွမ်ၾႆးမႆႈၵေႃႇဢၼ်ၵေႃႈယဝ်ႉဢႃႈ ဢဝ်မႆႈ ဢၼ်လွင်ႈႁဝ်းၼႆႉ ႁၢင်ႈလီၼႃႇ ပေႃးႁၢင်ႈလီယဝ်ႉ ၵမ်းၼႆႉ ဢမ်ႇၸႂ်ႈႁိုဝ် မၢင်ပွၵ်ႈမၢင်ၶၢဝ်းၵေႃႈ ၶိင်းၵေႃႈ ၵႂႃႇႁႃလူႇႁႃၽိုၼ်းၼေႃႈ မေးမၼ်းၼၼ်ႉ လူဝ်ႇၵႂႃႇတဵၵ်းၼမ်ႉ လူဝ်ႇၵႂႃႇလွႆးၽႃႈဢွမ်ႈၽႃႈဢူႇ ၵမ်းၼႆႉၵေႃႈ ႁိူၼ်းသမ်ႉ မီးၽူႈႁဵတ်းၵေႃႉလႃႇ မီးလုၵ်ႈဢွၼ်ႇဝၢင်း ၵမ်းၼႆႉ မေးၵေႃႈ တွတ်ႇၼႂ်းဢူႇလႄႈ ၸႂ်ႉၼွၼ်းလပ်းယဝ်ႉ ၵမ်းၼႆႉ ၸႂ်ႉလုၵ်ႈၼွၼ်းလပ်းဝႃႈႁိုဝ်လႄႈၼႆ ၼွၼ်းလပ်းလပ်းတႃ တပ်းၸႂ်ၸႅင်ႈပႅင်း မႄႈၸႂ်ႁၵ်ႉလိူဝ်ႁႅင်းဢမ်ႇဢိမ်ႇ မိူဝ်ႈၼႆႉ ၵဝ်မႄႈတေၵႂႃႇလွႆးၽႃႈတႄႉ ၼင်ႇဝႃႈ ႁိမ်းၼမ်ႉၵဵတ်းဢိမ်ႇသဵင်ပၼ်း တေယဵၼ်မွႆး တေယဵၼ်မွႆး ၼွၼ်းၼႂ်းဢူႇၽႅၼ်ႇႁွႆႈႁိူၼ်းၼႃႈၸိူၵ်ႈပူၼ်း ၼွၼ်းၼႂ်းဢူႇၽႅၼ်ႇႁွႆႈၸိူၵ်ႈပူၼ်း လိမ်ႇၸူးၵဵၼ်ႇၼႃႈ လုၵ်ႈၵဝ်လပ်းလီၽေႃး ၽေႃးၵႅၼ်ႇမီးႁဵၼ်းၽဵတ်ႇမီးၼႄလူးၸဝ်ႈ ၼွၼ်း ၼွၼ်းလႄႈမွၼ်းသႂ် လဵၵ်ႉၸရႃႇၽေး မႄႈၸႂ်ႁၵ်ႉလိူဝ်တွၼ်းလႄႈ လုၵ်ႉပႆယႂ်ႇ ၼွၼ်းလႄႈမႄႈ ၼွၼ်းလႄႈမႄႈ ၵဝ်မႄႈလူဝ်ႇၵႂႃႇတဵၵ်းၵၼ်ၼမ်ႉလွႆးၽႃႈ ၵႂႃႇၼမ်ႉၵႂႃႇတႃႈလွႆးၽႃႈ မႂ်ႇမႂ်ႇပၼ်ၸႂ်ဝႃႈ တေယဵၼ်မွႆးၼႃႈ တေယဵၼ်မွႆး ၼွၼ်းၼႂ်းဢူႇၽႅၼ်ႇႁွႆႈၽႂ်ၼႂ်းႁိူၼ်း ၵဝ်ဝႃႈမႄႈတေပႆလွႆးၶူဝ်း တေပႆလွႆးၶူဝ်းၵေႃႈ ၶႃႈၶဵၼ်ၵႄႇလႃႈ သဵင်လင်ပၼ်ၼႃႇမေႃး ဢွၵ်ႇယၢၼ်ႁိူၼ်းမႄႈ ဢူဝ်ႈ ၸၢႆးၵႃႈၽိုၼ်းပႆတဝ်ႈ တွင်ႉမႆႈၶဝ်ႈၵေႃႈ ပႆႇမီးမႃး ဢူဝ်ႈ ၸၢႆးၵႃႈၽိုၼ်းပႆပွၵ်ႈ ယႃႇၽူႈငွၵ်ႈတူၺ်းတၢင်း ၵဝ်မႄႈတေလူင်းဢၼ်လွႆးၶူဝ်း ၵႂႃႇယၢမ်းတၢင်းမိူဝ်ႈလဵဝ်ၼႆႉ လုၵ်ႈၼႃႈ ပေႃးဝႃႈၼႆၵေႃႈ လုၵ်ႈၸၢႆးၵေႃႈလဝ်ႈ ၼၢႆးၵေႃႈ ၵႂႃႇလွႆးၶူဝ်းမႃး ၵေႃႈ လုၵ်ႈၸၢႆးယင်းပႆႇတိုၼ်ႇ ႁဵတ်းၼႆၵေႃႈမႆႈ လဵင်ႉၵႂႃႇ လဵင်ႉၵႂႃႇလႄႈ 8 လိူၼ် ပေႃးလႆႈ 8 လိူၼ် 9 လိူၼ် 10 လိူၼ်မႃး ပေႃးလႆႈၸမ်လႆႈ သၢင်းၵျၢၼ်ႇတၢၵ်ႈ သၵ်းလဵတ်ႈတူၵ်းမႃး သၵ်းလဵတ်ႈတၢၵ်ႈ သၢင်းၵျၢၼ်ႇတူၵ်းမႃး လိူၼ် 6 လိူၼ် 7 မႃး လႆႈပီပၢႆမႃးၵေႃႈ မႆႈသႂ်ႇၸိုဝ်ႈမႆႈ ၵွပ်ႈပိူဝ်ႈပဵၼ်လုၵ်ႈၸၢႆးဢွၼ်ႇၼႆ သႂ်ႇၸိုဝ်ႈၼႆႉ လႆႈသႂ်ႇၸိုဝ်ႈဝႃႈႁိုဝ်ၼႆ ၵွပ်ႈပိူဝ်ႈဝႃႈ ၶႃလႆႈမီးသိၼ်ဢွၼ်ႇဢိတ်းၼိုင်ႈ ဢမ်ႇလၵ်ႉပိူၼ်ႈ ဢမ်ႇပႅတ်ႉပိူၼ်ႈ ဢမ်ႇၶဝ်ႈ ဢမ်ႇၵိၼ်လဝ်ႈ ဢမ်ႇဢဝ် ၶူဝ်းၶွင်ပီႈၼွင်ႉ ဢမ်ႇပူၼ်ႉသင်ၼႆလႄႈ မီးသိၼ်ဢိတ်းၼႆႉ တွင်ႈတၢင်ႇၸိုဝ်ႈဝႃႈ လုၵ်ႈၸၢႆးၶဝ်ဝႃႈ ၶွင်သီႇလသုတ်ႉတသၼႃႇၼႆဝႃႈ သီႇလသုတ်ႉတသၼႃႇဝႃႈ လုၵ်ႈၸၢႆးၶႃၵေႃႈ ယႂ်ႇမႃးၵူႈမိူဝ်ႈၵူႈဝၼ်းၼေႃႈ ယႂ်ႇမႃးၵူႈမိူဝ်ႈၵူႈဝၼ်း ယႂ်ႇမႃးၵူႈမိူဝ်ႈၵူႈဝၼ်း ဢလွင်းၵေႃႈဢမ်ႇၶျေႃႉ ၵေႃႈၶၢၼ်ႉယႂ်ႇလႄႈၵေႃႈဢမ်ႇဝၢင်း ၵေႃႈယႂ်ႇတိၵ်းတိၵ်း ယႂ်ႇတိၵ်းတိၵ်း ယႂ်ႇတိၵ်းတိၵ်း ၼွၼ်းဢဝ်ၵေႃႈယႂ်ႇမႃးဢိတ်း ၼင်ႈဢဝ်ၵေႃႈယႂ်ႇမႃးဢိတ်း ၵၢင်ဝၼ်းတူၵ်းၵေႃႈယႂ်ႇၵႂႃႇထႅင်ႈဢိတ်း လႆႈထႅင်ႈပီၼိုင်ႈ သၵ်းၵျၢၼ်ႇတူၵ်းမႃးလိူၼ် 6 ယႂ်ႇထႅင်ႈပီၼိုင်ႈ သမ်ႉပူၼ်ႉထႅင်ႈႁိုဝ် ၶဝ်ႈမႃးထႅင်ႈႁူင်းၶဝ်ႈ ယႂ်ႇထႅင်ႈဢိတ်းၼိုင်ႈ ယႂ်ႇမႃးတႄႉႁေ ၵူၼ်းၼၼ်ႉ ယႂ်ႇယွၼ်ႉႁၢင်ႈၼႆ ၵူၼ်းဢမ်ႇႁူႉလႆႈဝႃႈ ယႂ်ႇယွၼ်ႉၶဝ်ႈၼႆဝႃႈ။ မၼ်းၸႂ်ႈလူး ယႂ်ႇယွၼ်ႉၶဝ်ႈၼႆႉ ပေႃးဢမ်ႇႁူႉလႆႈဝႃႈ ၵူၼ်းၼၼ်ႉၵေႃႈ ထၢင်ႇယႂ်ႇယွၼ်ႉၶဝ်ႈ ယႂ်ႇယွၼ်ႉၶဝ်ႈဢႃႈ တၵႃႇၶဝ်ႁူႉ ထၢင်ႇႁၢင်ႈဢိူဝ်ႈ။ ဢၼ်ၵူၼ်းဢမ်ႇႁူႉဢိူဝ်ႈၼႃႇ ၵေႃႈလႆႈယႂ်ႇယွၼ်ႉၶဝ်ႈဢိူဝ်ႈၵေႃႈ ၶဝ်ႈလဵင်ႉၵေႃႈယႂ်ႇၼႆႉ မၼ်းၸႂ်ႈဝႃႈၼၼ်။ ၶဝ်ႈၼႆႉ ၵိၼ်ၵိၼ်ၵေႃႈဢမ်ႇယႂ်ႇဝႃႈ ၶဝ်ႈၼႆႉ ႁူႉလႄႈဝႃႈ ဢမ်ႇယႂ်ႇလႃႇ ပေႃးၼႆတႄႉ ၵႂၢမ်းယုမ်ႇၸၢမ်းတူၺ်းဝႃႈ။ ၵူၼ်းဢၼ်မီးလုၵ်ႈၸၢႆးၵေႃႉလဵဝ်လႄႈ လုၵ်ႈယိင်းၵေႃႉလဵဝ်လႄႈ လုၵ်ႈၵဝ်ၼႆႉ ႁိုင်ယႂ်ႇၼႆ ပၼ်ၵိၼ်ၶဝ်ႈဝၼ်းႁိုင် 3-4 ပဵတ်ႈၵေႃႈ မၼ်းယႂ်ႇ၊ ႁိုင်သဵင်ႈဝၼ်း 2-3,000 ၵေႃႈ ပႆႇယႂ်ႇ။ မၼ်းယႂ်ႇယွၼ်ႉဢႃႈ ယႂ်ႇယွၼ်ႉဝၼ်း ဝူင်ႈ လိူၼ် ပီ ၼႆၵေႃႈ ပေႃးပီလႂ်မႃး ယႂ်ႇမႃးတိၵ်းတိၵ်းဢႃႈ။ ပေႃးၶႂ်ႈၸဵဝ်းယႂ်ႇ ၶဝ်ႈသႂ်ႇယႂ်ႇတိၵ်းတိၵ်းၵေႃႈ မၼ်းယႂ်ႇၼႃႇ။ ပုမ်ပိုၼ်ႉ ပုမ်တိုင်ႇၼၼ်ႉဝႃႈ ယႂ်ႇ။ ထွမ်ႇမႄႈယိင်းၶဝ်ၼႆႉ မႄႈယိင်းၶဝ်ထၢမ်ၵၼ်ၼႆႉ ပေႃးၶဝ်ထၢမ်ၵၼ် မႄႈယိင်းထၢမ်ၵၼ် တၵႃႇထွမ်ႇဝႆႉၶဝ်ၼႆႉ လုၵ်ႈသူၼႆႉ ပေႃးယႂ်ႇၼႃႇ လၢႆလၢႆၶူပ်ႇၼႆႉ လၢႆလၢႆလိူၼ်ၼႆႉ လၢႆလၢႆပီယဝ်ႉၼႆႉ ၼႆၵေႃႈ ၶဝ်ထၢမ်ၼၼ်ႉ ၵိၼ်ၶဝ်ႈသဵင်ႈလၢႆပီလႄႈ ပၼ်ႇၼႃႇ ၵိၼ်ၶဝ်ႈသဵင်ႈလၢႆပီ တႅင်ႈယႂ်ႇတၢၼ်ႇၼႆႉ မီး တွင်းဝႃႈ ယႂ်ႇယွၼ်ႉၶဝ်ႈၼႃႇ ၶဝ်ႈၼႆႉ မၼ်းပၼ်ပီလႄႈႁႅင်းဢႃႈ မၼ်းပၼ်ပီလႄႈႁႅင်းဝႆႉ မီးႁႅင်းႁေ ပီႁေၵွႆး ပီႁေ မီးႁႅင်းဝႆႉ မၼ်းပၼ်ယႂ်ႇ ဢၼ်ယႂ်ႇၼႆႉ ယႂ်ႇယွၼ်ႉပီယွၼ်ႉ ၵဝ်ၵမ်ဝႃႈ သင်ၵႅၼ်ႇတူၵ်းၵၼ်လႆႈဝႆႉဢႃႈ မၼ်းတိုၼ်းယႂ်ႇယွၼ်ႉၼႆႉဢႃႈ။ ထွမ်ႇတူၺ်းလီလီၼႃႈ။ ၶဝ်ဝႃႈ မီးလုၵ်ႈၸၢႆးၵေႃႉလဵဝ် ၶႂ်ႈၸဵဝ်းယႂ်ႇ ၶႂ်ႈၸဵဝ်းႁဵတ်းၵၢၼ်လႄႈ တႄႉ ပၼ်ၵိၼ်ၶဝ်ႈမၼ်းပၢၵ်ႇတႃၵေႃႈ ဢမ်ႇၸၢင်ႈယႂ်ႇယဝ်ႉဢႃႈ။ မၼ်းၸႂ်ႈယႂ်ႇယွၼ်ႉ ပေႃးဝႃႈဝၼ်းလႆႈပီလႆႈလိူၼ်လႆႈမႃးလႆႈ ႁိူဝ်ႉ တိုၼ်းယႂ်ႇမႃး ယႂ်ႇလၢႆလွင်ႈၼႆႉ 4 ပီ 6 ပီ 7 ပီ 9 ပီ 11 ပႄႉပႃးၵိၼ်တွင်ဢႃႈ 12 ပႄႉလူဝ်ႇပႄႉၽိတ်း ဢီႈဢီႈဢႃႈ လႅၼ်ႈၸွမ်းမႄႈ ထေႃႇယေႃႇ ထေႃႇယေႃႇ လႅၼ်ႈၸွမ်းဢုင် ထေႇယေႇ ထေႇယေႇ ၵႂႃႇတၢင်းမိူဝ်းတၢင်း ဢသၢၵ်ႈၸဝ်ႈလႆႈ 13 ဢသၢၵ်ႈၸဝ်ႈလႆႈ 14 ယႂ်ႇမႃးတႄႉ ႁၢင်ႈၵေႃႈႁၢင်ႈလီမႃးတႄႉ ဢသၢၵ်ႈ 15 ပေႃးဢသၢၵ်ႈၸဝ်ႈ 15 ယဝ်ႉ ဝႆႉၵေႃႈ လၢတ်ႈပၼ်မႄႈမၼ်းၼႃႇ ဝၼ်းၼၼ်ႉၵေႃႈ လၢတ်ႈပၼ်ဢူႈမၼ်းၼႃႇ မႄႈ မႄႈ ဢူႈ တင်ႈဢဝ်ဢသၢၵ်ႈၶႃႈလုၵ်ႈၸၢႆးလႆႈ 15 ၵႂႃႇၼႆႉ ၶိုဝ်းယႃႇပေႁဵတ်းၵၢၼ်ၼင်ႇ ယႃႇပေၵႂႃႇယွၼ်းၵိၼ် ယႃႇပေၵႂႃႇႁႃလူႁႃၽိုၼ်း ယႃႇပေလူင်းႁိူၼ်း ယႃႇႁႂ်ႈၵႂႃႇလႂ် ဢဝ်ၸႂ်ၶိုဝ်းဝႃႈ ၶႂ်ႈလုၵ်ႉၸိုင်လႂ်လုၵ်ႉ ၶႂ်ႈၼွၼ်းၸိုင်လႂ်ၼွၼ်း ၶႂ်ႈၵိၼ်ဝၼ်းလႂ်တႃႇၵိၼ် လုၵ်ႈၸၢႆးတေတွပ်ႇၵိၼ် လုၵ်ႈၸၢႆးတေတွပ်ႇၵုင်ႇၵျေးၸူးပေႃႈမႄႈ ပဵၼ်ၵူၼ်းမႃးဢေႇၵူၼ်းၼႆႉ ဢမ်ႇလႆႈတွပ်ႇၵုင်ႇၵျေးၸူးပေႃႈမႄႈလႆႈ တီႈဢၼ်ၸႂ်ယႂ်ႇမီးသင် တီႈဢၼ်ၵတ်းယဵၼ်မီးသင် လူဝ်ႇလႆႈတွပ်ႇၵျေးၸူးပေႃႈမႄႈၶႃႈ။ တင်ႈဢသၢၵ်ႈ 15 ၵႂႃႇၼႆႉ တေတွပ်ႇပေႃႈမႄႈၶႃႈတၢႆၼႆႉ တေၶႂ်ႈတွပ်ႇတိၵ်းတိၵ်း။ ပေႃႈမႄႈလဵင်ႉၶႃႈမႃးၼႆႉ 15 ပီယဝ်ႉလူး ၼွၼ်းဢိူၵ်ႇၶီႈဢိူၵ်ႇယဵဝ်ႈဢႃႈ ၶၢမ်ႇၵတ်းၶၢမ်ႇၼၢဝ်ဢႃႈ ၶၢမ်ႇဢၼ်ၼႆႉဢၼ်ၼၼ်ႉ ပေႃးၶၢမ်ႇၽူႈၵျေးၸူးတႄႉ မၼ်းပဵၼ်ဢႃႈ ၶႃႈတေဢဝ်ၵုင်ႇၵျေးၸူးဢေႃႈလႄႈ တေတွပ်ႇပၼ်ပေႃႈမႄႈၶႃႈၶိုၼ်း။ ၶႃႈမီးဢဵၼ်မီးႁႅင်းဢႃႈလူး မိူဝ်ႈလဵဝ်ၼႆႉ ယိပ်းၾႆးဝဵင်းၶႂ်ႈယဵၼ်ပဵၼ်ၽႃႉလူင်ဢႃႈလူး ၶႅၼ်ႇၼၢဝ်လူး ၽၼ်းဝႆႉၽၼ်းတွၵ်ႇၵႃႈမႄႈၶဝ်မႆႈၸႂ် ယိပ်းၽႃႉလူင် တၢင်းမဝ်တၢင်းၽႃႉဝဵင်းဢႃႈလူး လုၵ်ႈၸၢႆးမီးႁႅင်းဢႃႈ တေတွပ်ႇၵုင်ႇၵျေးၸူးပေႃႈမႄႈ။ ပေႃးပေႃႈမႄႈၶႃႈလူဝ်ႇပႂ်ႉၵိၼ်ၵူၺ်း ပေႃးပေႃႈမႄႈၶႃႈဢမ်ႇပႂ်ႉၵိၼ်ၶႃႈၼႆ ၶႃႈဢမ်ႇၸၢင်ႈတွပ်ႇမိူဝ်ႈလႂ်။ ၶိုဝ်းယႃႇၵႃႈလႂ်ၼႃႇ ၶိုဝ်းဝႆႉပျေႃႇပျေႃႇ ဝႆႉႁႂ်ႈပဵၼ်ၼင်ႇပၢၼ်မၢဝ်ႇပၢၼ်သၢဝ်ၼၼ်ႉၼႃႇ။ ထႅင်ႈၵူၼ်းထဝ်ႈလႆႈပိၵ်ႉ ပႂ်ႉသတ်းၶဝ်ႈၼိူဝ်ၸၢၼ်းၵူၺ်းဢူင်။ ယႃႇပေႁႅင်းထႅင်ႈ တေႃႇပၼ်ၶိုဝ်းၵႂႃႇသၢမ်မဵဝ်းၵူၺ်း ဢၼ်ၶိုဝ်းလူဝ်ႇၵႂႃႇၼႆႉ ၵႂႃႇလႂ် ဢၼ်မႂ်းပၼ်ႁႃးၵႂႃႇလႂ်ၵူၺ်းၼႃႇ။ ပၼ်ၵႂႃႇၶီႈႁေ ပၼ်ၵႂႃႇယဵဝ်ႈႁေ ပၼ်ၵႂႃႇဢၢပ်ႇၼမ်ႉႁေ ၼၼ်ႉၵေႃႈ ယႃႇၵႂႃႇလဵၼ်ႈႁိူၼ်းပိူၼ်ႈ။ ပေႃးၵႂႃႇလဵၼ်ႈႁိူၼ်းပိူၼ်ႈ ဝၢင်းႁဝ်းၵေႃႈ လႆႈဝၢင်းပိူၼ်ႈဢႃႈ။ သမ်ႇမုၵ်ႉပိူၼ်ႈ လႆႈသမ်ႇမုၵ်ႉႁဝ်းဢႃႈ။ တေၵႂႃႇလၢတ်ႈၶိုၼ်းၼႆႉ လၢတ်ႈၶိုၼ်းၼႆႉႁဝ်းဢႃႈ။ ယႃႇၵႂႃႇဢုပ်ႇၶိူဝ်းပိူၼ်ႈ ယူႇႁိူၼ်းႁဝ်းတိၵ်းတိၵ်း။ ဢဝ်မႂ်းဝႃႈ တွင်းႁဵတ်းၸိူင်ႉၼၼ်ၼႃႇ ၼႆႉ။ ၸၢင်ႈဝႃႈ ၸူးဝႃႈလွႆ ၵေႃႈဢဝ်ဝႃႈတီႈလႂ် ၸိူဝ်းၼႆႉ ၶၢမ်ႇၼႆႉ ႁဝ်းၸူးဝႃႈ။ ႁၢမ်းႁႅင်းဢႃႈ ၵမ်းၼႆႉၼေႃႈ။ ႁႅင်း ႁႅင်းဢႃႈ။ ပေႃးၸႂ်ႈဝႃႈ ႁဝ်းၶႅၼ်းၸွမ်းဝႃႈ ၸွမ်းမႃးၸွမ်း။ လႅင်းဝႃႈ ႁႃးမႄႈသူၵေႃႈ ပႂ်ႉၵိၼ်မႂ်းယဝ်ႉ ဢၢႆႈၵမ်းၼႆႉ ၶတ်းၸႂ်ႁဵတ်းလမ် ပေႃးဝႃႈ ဢူႈဝႆႉ ၵုၼ်ႇတေသၵွင် ဢလွင်း ဢၸွမ်လွင်ႈ ၸွမ်လင် ၶိတ်ႇၶၢင်ႇဢၽိုၼ်း ဢဝ်မႃးၵၢဝ်ႇငိုၼ်း ၵေႃႈလႆႈမၼ်းၼႃႇ။ မၢင်ပွၵ်ႈၶၢႆ မၢင်ပွၵ်ႈၶၢႆတွင် ပေႃးဢမ်ႇတၼ်းဝွၵ်ႇ၊ မၢင်ပွၵ်ႈၶၢႆလွၵ်ႇပိူၼ်ႈ ပေႃးဢမ်ႇတၼ်းလႆႈ တႄႉတေႃႈသေၶႃႈ ပိူၼ်ႈႁိမ်ၵၼ်ၼမ်ၼႃႇ ပေႃးထၢၼ်ႇၸေးၵူၼ်းယဝ်ႉ။ မိူဝ်ႈပၢၼ်ဢူႈပၢၼ်မႄႈ ပဵၼ်မဵဝ်းၼေႃႈ၊ မိူဝ်ႈပၢၼ်ဢလွင်းႁဝ်း ပဵၼ်မဵဝ်းၼိုင်ႈ၊ မိူဝ်ႈပၢၼ်ဢူႈပၢၼ်မႄႈၼႆႉ လႆႈထၢမ်ၶၢႆ၊ မိူဝ်ႈပၢၼ်ဢလွင်းႁဝ်းၼႆႉတႄႉ ပိူၼ်ႈလႆႈထၢမ်သိုဝ်ႉ။ ပွင်ႇၸပ်း ပွင်ႇၸဝ်ႈႁၢပ်ႇၶဝ်ႈဝဵင်းမႃး ဝႃႈလႆႈ ပိူၼ်ႈထၢမ်သိုဝ်ႉတႄႉ ႁၢပ်ႇယၢင်ႇမႃးၵေႃႈယဝ်ႉ။ မိူဝ်ႈပၢၼ်ဢူႈပၢၼ်မႄႈၶဝ်ၼႆႉ ႁၢပ်ႇယၢင်ႇမႃး ပိူၼ်ႈၼႄႉ ႁၢပ်ႇယၢင်ႇမႃးလႄႈ ပေႃးလီၵမ်းလဵဝ် မီးပွၵ်ႈ ႁၢပ်ႇၽိုၼ်းမႃးၵေႃႈ လိပ်းၼႃႇဝႃႈ လဵၵ်ႉၼႃႇဝႃႈ ၵူတ်ႉၼႃႇဝႃႈ။ မၼ်းၽင်ႉၼႃႇဝႃႈ မၼ်းမွတ်ႈၼႃႇဝႃႈ မၼ်းလီသႂ်ႇဝႃႈ မၼ်းလိုၼ်းယႂ်ႇဝႃႈ မၼ်းပဵၼ်ၼၼ်ဝႃႈ မၼ်းပဵၼ်ၼႆဝႃႈ မၼ်းၵိုၼ်းၾႆးဝႃႈ ၾႆးမႆႈဝႃႈ မၼ်းၵုမ်ႇတိၼ်တဝ်ႈႁဝ်းၶၢၼ်ႉပဝ်ႇဝႃႈ။ မိူဝ်ႈပၢၼ်ဢူႈပၢၼ်မႄႈၶဝ်မႃးၶၢႆၼႆႉ ပေႃးယွၼ်းမူးပိူၼ်ႈပၼ်ပေႉ ပေႃးယွၼ်းပေႉပိူၼ်ႈပၼ်ၼိုင်ႈပႅၵ်ႉသွင်ပႅၵ်ႉဢေႈ တိူဝ်း ႁၢပ်ႇ ပေႃးဝၢင်းပွၵ်ႈၶႃႈ ၽူဝ်မေးႁၢပ်ႇတွင်မႃးၶၢႆၵေႃႈ ဝႃႈၽူၺ်မၼ်းပွတ်းဝႃႈ ၽူၺ်မၼ်းယၢဝ်းဝႃႈ တွင်မၼ်းတႅၵ်ႇဝႃႈ တွင်မၼ်းၵႄႇဝႃႈ တွင်မၼ်းၼုမ်ႇဝႃႈ ပိူၼ်ႈမေႃၼႆႉၼႃႇ။ မိူဝ်ႈပၢၼ်ၶႃႈ ၽူဝ်မေးမႃးၶၢႆၼႆႉ ယဝ်ႉမႃး ပေႃးဢဝ်မႃးပႅၵ်ႇ ဢဝ်မႃးၶၢႆၵေႃႈ ဝႃႈမၼ်းဝႃႈ ၶီႈၼႃတႃၵူမ်ဝႃႈ ၼိူဝ်ႉမၼ်းလီဝႃႈ မၼ်းလီတႆႈဝႃႈ မၢင်ပွၵ်ႈၵေႃႈ ႁၢပ်ႇမွၵ်ႇမႃးၵေႃႈ ႁႅၼ်းမၼ်းၵီႈၼႃႇဝႃႈ ၼၼ်ႉၵေႃႈ မၼ်းၵူႈၼႃႇဝႃႈ ပဵၼ်ၼၼ်ပဵၼ်ၼႆ မေႃၼႆႉၼႃႇ ၵူၼ်းၶႂ်ႈၼႄၵၼ်ဝႃႈ မၢင်ပွၵ်ႈ ႁၢပ်ႇဝၢႆးမႃးၶၢႆၵေႃႈ ႁႂ်ႈဝၢင်းၵႄႇၼမ်ဝႃႈ မၼ်းလီၵိၼ်ဝႃႈ မၼ်းၸၢင်ႈဢဝ်ဝႃႈ ၽၢတ်ႇဝူဝ်းၽၢတ်ႇၵႂၢႆး ၼႆၵေႃႈ ပိူၼ်ႈဝႃႈ မိူဝ်ႈပၢၼ်ဢူႈပၢၼ်မႄႈၼႆႉ လႆႈထၢမ်ၶၢႆ ပေႃးၸီးႁိူၼ်း တေႃႇႁႃၶၢတ်ႇ ထၢမ်ၶၢႆၸီးႁူဝ်ၵၢတ်ႇႁႃၵၢတ်ႇ ပိူၼ်ႈႁႃၶီႈဢဝ်ၸိၵ်းဢဝ် ပိူၼ်ႈႁႃဢဝ်သင်သိင်ႇလႅၵ်ႈဢဝ်။ မိူဝ်ႈပၢၼ်ဢလွင်းၼႆႉၵေႃႈ ပေႉၵိၼ်ၵူၼ်းၼႃႇ။ ပေႃးၸဝ်ႈႁၢပ်ႇၶိုၼ်းမႃး ပေႃးလႆႈႁွင်ႉ မၢင်ပွၵ်ႈလႆႈႁႃႁၼ်ႁႅင်းၼၼ်ႉလႆႈလူး တႄႉဢၼ်လိမ်းသႂ်ႇၵွင်ႈ ႁၢပ်ႇလူင်းမႃးႁွင်ႉ ၽိုၼ်းၶႃႈ ၽိုၼ်းၶႃႈ ၼၼ်ႉလႆႈဝႃႈ ႁၢပ်ႇမႃးၶဝ်ႈဝဵင်းမႃး ၽိုၼ်းၼၼ်ႉၶၢႆဢႃႈ ၼႆၵေႃႈလႄႈ ၶၢႆဢႃႈ ဝႆႉပေႃးႁႅင်းလီဝႆႉၶႃႈ ၶမ်ႈၽွင်ႈ ၼႆႉၵေႃႈ ဝဵင်းတၢၵ်ႇ ၶမ်ႈဝႆႉ ၼၼ်ႉလႄႈ လႆႈသႂ်ႇႁိုင် ၶမ်ႈဝႆႉဝႃႈ ဢၼ်ႁႅင်းၵေႃႈ သႂ်ႇ ဢၼ်ပႆႇႁႅင်းၵေႃႈ တၢၵ်ႇဝႆႉမေႃႈၵျႃႉၼႆမႂ်း ၶမ်ႈဝႃႈဝႃႈ မႃးသိုဝ်ႉဢဝ်ၵႂႃႇ ဢၼ်ပၢၼ်လီၵေႃႈ ပႆႇယင်းဢဝ်ဢေႃႈ ၼႃႇ။ ၵမ်းၼႆႉၵေႃႈ တီႈဢၼ်ၶွင်ၶဵင်ၶွင်ၶႅင် ဢၼ်မွတ်ႇမွတ်ႇၽင်ႉၽင်ႉမႃးၼၼ်ႉ ၶၢပ်ႈပတ်ႉဢဝ်ၶဝ်ႈဝဵင်းမႃး ၶၢႆဢႃႈ ၽိုၼ်းၼႃႇ ဢေႃႈ ၶၢႆၶႃႈဢေႃႈ ၵွႆးမၼ်းပေႃးလီဝႆႉၶႃႈ ၶွႆႈၶွင်ၶႅင်ႁေ မွတ်ႇမွတ်ႇၽင်ႉၽင်ႉၶႃႈဢေႃႈ ၼၼ်ႉၼႃႇ ၵိုၼ်းၼႆႉၼႃႇ ၵိုၼ်းၼႆႉၼႃႇ မႃး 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 ၵိုၼ်းဢဝ်ၸိူင်ႉၼႆ ၼႆႉၼႆႉ မဵဝ်းၵိုၼ်းဢေႃႈ သမ်ႉၼႅတ်ႈသိုဝ်ႉဢဝ်ႁေ ၼႆႉၵေႃႈ ပေႃးယင်းဢဝ်ႁေ မၢင်ပွၵ်ႈ မၼ်းၸဝ်ႈမႃးႁၢပ်ႇ လိုၼ်းမႂ်ႇ လိုၼ်းမႂ်ႇ လိုၼ်းယႂ်ႇ လိုၼ်းလီ ၼၼ်ႉၶႅၼ်းၸူမ်းသိုဝ်ႉ ၶၢႆဢဝ်ပိူၼ်ႈတိုၼ်းဢဝ်ၼေႃႈ မဵဝ်းမီးသုၼ်ႇမီးလၢပ်ႈၼႆႉ မၢင်ပွၵ်ႈ မႃးၶၢႆတွင်ဝႃႈ ပတ်ႉဢွၵ်ႇမႃး ၶၢႆဢႃႈ တွင်ဢႃႈ ဢေႃႈ ၶၢႆၶႃႈဢေႃႈ ဝႃႈ ၽူၺ်ပွတ်းဢဝ်ဝႆႉၶႃႈဢေႃႈ ၽူၺ်ပွတ်းဢႃႈ တၢင်းလႂ်ပၢတ်ႇပႅတ်ႈမေႃး ၸွၵ်းငၢႆႈ မႃး မႃး သိုဝ်ႉဢဝ်ႁေ ယဝ်ႉ မၢင်ပွၵ်ႈ မႃးၶၢႆ ၶၢႆဢႃႈ တွင်ဢႃႈ ၶၢႆဢေႃႈ ၽူၺ်ယၢဝ်းၼႃႇ ၽူၺ်ယၢဝ်းၼႃႇ တႃႇႁဵတ်းလႆႈ ႁဵတ်းႁူဝ်ယႂ်ႇ မႃး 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 ၵျႃႉမႃး ၽူၺ်ယႂ်ႇ ၽူၺ်ယၢဝ်း ႁဵတ်းႁူဝ်ယႂ်ႇ သမ်ႉသိုဝ်ႉဢဝ်ႁေ မၢင်ပွၵ်ႈ ဢဝ်မႃး ၶၢႆဢႃႈ တွင်ဢႃႈ ၶၢႆၶႃႈဢေႃႈ ၵွႆးတွင် ပႅၵ်ႇသိုဝ်ႉၼႃႇ ၵွႆးၶႃႈဢေႃႈ ၼၼ်ႉ တႃႇပေႃးလႆႈသိုဝ်ႉၼႃႇ မႃး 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 သိုဝ်ႉၵွႆးၵျႃႉၼႃႇ ဢဝ်ႁေ ပိူၼ်ႈၼႄ ပေႃးမီးသုၼ်ႇၼႆ ပိူၼ်ႈၼႄ မၢင်ပွၵ်ႈ ႁၢပ်ႇမွၵ်ႇမႃးၶၢႆ ၶၢႆဢႃႈ မွၵ်ႇဢႃႈ ၶၢႆဢေႃႈ ၵွႆးမၼ်းၵီႈၼႃႇ ၵွႆးၶႃႈ ၵီႈၼႃႇၼေႃႈ ၶႃႈၵီႈၼႃႇသေ ဢဝ်ၵႂႃႇ ၼေႃႈ မၢင်ပွၵ်ႈ ဢဝ်ၵူႈလၢႆလၢႆ ၵွႆးမႃးၶၢႆၵူႈၵွႆးၵွႆး ၶၢႆဢႃႈ မွၵ်ႇဢႃႈ ဢေႃႈ ၶၢႆတႄႉ ၶၢႆၵေႃႈ ၵွႆးမၼ်းပႆႇၵီႈၵွႆးၶႃႈ ၵီႈၼၼ်ႉ တေၵီႈလွႆးလွႆး မႃး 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 ၼၼ်ႉ တႃႇၼၼ်ႉႁိဝ် သမ်ႉဝႃႈထႅင်ႈ မၼ်းလႆႈထုၵ်ႇၸႂ်ၵူၼ်းမိူင်းၵူႈမဵဝ်း မၢင်ပွၵ်ႈ ႁၢပ်ႇပႅၵ်ႇမႃး မၼ်းၸဝ်ႈႁၢပ်ႇမႃး ဢၼ်မၼ်းဢိတ်း ၶၢႆဢႃႈ ပႅၵ်ႇဢႃႈ ဢေႃႈ ၶၢႆၶႃႈ ၵွႆးမၼ်း မၼ်းၼႆႉ မၼ်းၼႆႉ တၢင်းၵေႃႈ ပေႃးယွတ်ႇမိုဝ်း ဢဝ်မႃး ၵျႃႉမႃး ပေႃးယွတ်ႇမိုဝ်းၸိူင်ႉၼႆ သမ်ႉဝႃႈ ပေႃးမၼ်းၼမ်ၼႃႇ ၵေႃႈယွတ်ႇမိုဝ်းၼႃႇ ၽႅဝ်မၼ်းလီ ဢဝ်ဢေႃႈ မၢင်ပွၵ်ႈ ႁၢပ်ႇပွတ်းမၼ်းၵေႃႈမႆႈ ၶၢႆဢႃႈ ပႅၵ်ႇဢႃႈ ၶၢႆမၼ်းၼႃႇ မၼ်းႁေႃႈတႆႈၸပ်းလီၼႃႇ မႃး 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 ၵျႃႉၼႆ သမ်ႉဝႃႈ လူဝ်ႇ ထုၵ်ႇၸႂ်ၵူၼ်းၵူႈမဵဝ်း ဢဝ်မႃးလဵင်ႉမေးၼႆႉ ဢိုပ်းၵိၼ်ၼႆႉ ပွၵ်ႈၼႆႉ ၶႃပေႃႈလုၵ်ႈဢေႃႈ ၶႃဢဝ်ၶဝ်ႈပေႃႈမႄႈလုၵ်ႈၼႆႉ ဢူႈမႄႈၶဝ်ၵေႃႈၵျေႃႇၼႃႇ ပေႃးပၢႆႈလုၵ်ႈၸၢႆးၶႃၵၢႆႇဢႃႈ ၶႃႁဵတ်းဝၢဝ်ႇႁဵတ်းသၢဝ်ဢႃႈ ၶီႈယူႇၼႂ်းၼႃးယူႇၼွၵ်ႈ ငွၵ်ႈဢဝ်တႃၶႃၶမ်ႁူးၽၢႆ ၵိၵ်ႉယႅၵ်ႉထူၺ်ႈၵၼ် ၽိူဝ်ႇမႃးယုမ်ႉ သမ်ႉမိူၼ်ၵူႈပွၵ်ႈ ၵူႈပွၵ်ႈမီးၶဵဝ်ႈလၢႆး ၵမ်းၼႆႉမီး သမ်ႉမီးတမ်ႇတိူင်းလၢႆ ၵမ်းၽူင်ယုမ်ႉဢွၵ်ႇ ငႅၼ်ႈၸပ်း ငႅၼ်ႈၸပ်း ႁၼ်ငိူၵ်ႈၼႃႈလၢႆ ၵမ်းၼႆႉ ယုမ်ႉၶဝ်ႈႁူးၽႃမႃး ငႅၼ်ႈၸပ်း ငႅၼ်ႈၸပ်း လူဝ်ႇၵူၼ်းၶဝ်ယုမ်ႉတေႃႇၵၼ် ၼႃႈႁိူၼ်းၶဝ်ၵေႃႈ တုၵ်ႉၵႂႃႇတုၵ်ႉၶိုၼ်း တုၵ်ႉၵႂႃႇတုၵ်ႉၶိုၼ်း တေႃႇဝႆႉ ၵျေႃႇၼႃႈလူး ႁဵတ်းၵၢၼ်ၼၼ်ႉလႄႈ တွင်းၵျေႃႇဢႃႈ သူဢေႈ ၵျေႃႇဢႃႈ ၵျေႃႇဢႃႈ ဢဝ်ၶဵဝ်ႈမီးဝႃႈ မၼ်းပေႃးပီႇလီလူး ၵျေႃႇယူႇႁႃႉ ၸႃႉ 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 တူၺ်းဝႃႈ တူၺ်းၸႂ်ယႂ်ႇဝႃႈၼႆႉ ယႃႇၸႃႉ ၸႃႉ ၵေႃႈၸႃႉ မၼ်းၸႃႉ ၸႃႉ မၼ်းၸႃႉ မၼ်းၸႃႉ ပိူၼ်ႈဝူၺ်းဝူၺ်းဢႃႈ မူတ်းမူတ်း ပေႃးဝႃႈ ၸႃႉ ပိူၼ်ႈဝူၺ်းဝူၺ်းဢႃႈ ဢူၺ်း ၸႃႉ ပိူၼ်ႈႁႅင်း မိူဝ်ႈပဵၼ်ဝၢဝ်ႇပဵၼ်သၢဝ်ၼႆႉ ၸေႃႇသူၼေႃႈ။ မိူဝ်ႈပဵၼ်ဝၢဝ်ႇပဵၼ်သၢဝ် ၸေႃႇမဵဝ်းယူႇ။ တူဝ်ၶဝ်မႃးယဝ်ႉၵေႃႈ ၸေႃႇယဝ်ႉမႃးၸၢႆးၼၼ်ႉၼႃႇ ၸေႃႇမိူဝ်ႈမိူဝ်ႈၸၢႆးၼႆႉဝႃႈ။ ၵမ်းၼႆႉ ၼႄပၢၼ်ၶုၼ်သႅင်ၶမ်းမႅင်ဢလွင်း ၸဝ်ႈပဵၼ်ၵွၼ်းၶိုၼ်ႈယႂ်ႇ ဢႃႇသႃႇ 15 ယဝ်ႉၼႃႇဝႃႈ ဢႄႇ ၽႂ်ပဵၼ်လုၵ်ႈၶုၼ်ၸၢႆး။ ၵမ်းၼႆႉ တေလႆႈမႃးတေႃႇထႅင်ႈ ၶႆႈထႅင်ႈႁေ ၽႂ်ၼႂ်းဝဵင်း ႁႃတၵ်းၼႄပၼ် ႁိူၼ်းလူင်သရထေး ၶႅၼ်ႇတမ်းပဵၼ်တီႈၼိုင်ႈ။ ယၢမ်းၼၼ်ႉ သထေးၽူဝ်မေးၵေႃႈ သၢင်ႈၼႂ်းဝဵင်း ၼမ်ႉ သၢင်ႈၼႂ်းဝဵင်းဢိင်ႇယႃႇ ၵွႆးၵႃႈ တၼ်းဢီႇလႃႉ ၶႃၽူဝ်မေးၼႆႉ မီးၵေႃႈမီးသေပိူၼ်ႈ ပႆႇမီးလုၵ်ႈၶေႃႁၵ်ႉ မုၵ်ႉတႃယိင်းၸၢႆး ၼႃႇၼႃႇ ၼၢႆးသထေးၵေႃႈ ယူႇပျေႃႇလႆႈၵိၼ်သၼ်ႇၼႂ်းႁိူၼ်း။ ယၢမ်းၼၼ်ႉၵေႃႈ ဢၼ်ပဵၼ်ၽၼ်ၼၢင်းၵၢင်းၶၢဝ် လုၵ်ႉၸႄႈမိူင်းလၢဝ်လူင်းမႃး ၽႃႉတူၵ်းၼၢႆးလူင်သထေး ဢမ်ႇယၢၼ်ၸိူၼ်းမဝ်ႇၵတ်ႉယဝ်ႉ ၼႆၵေႃႈမႄႈ ၼၢင်းၽီဢမ်ႇလူင်းမႃးတႄႇလုၵ်ႈၼၢႆးသထေးမႄႈ လူင်းမႃးဝႃႈ မိူဝ်ႈၵၢင်ၶိုၼ်းၼၼ်ႉ ၼၢႆးသထေးသမ်ႉပၼ်ႁၼ်လၢဝ် ႁၼ်လၢဝ်မႃးတူၵ်းဢဝ်ပုမ်မၼ်းၵေႃႈမႄႈ ႁၼ်လၢဝ်မႃးတူၵ်းပုမ်မၼ်း ၼၢႆးသထေးၶႃၽူဝ်မေးၼႆႉ မီးပိူၼ်ႈမူတ်းၶႃၼႆႉ ပေႃးၼႂ်းဝဵင်းမိူင်းပႃႇရႃႇၼသီႇၼႆႉ ၶႃၶီႇၸိၵ်းၸိင်ႇၸိင်ႇဢႃႈ ၽႂ်မီးတၼ်းၶႃ ႁိူၼ်းမီးၸဵတ်းၸၼ်ႉ ၼိုင်ႈၸၼ်ႉမီးၸဵတ်းႁွင်ႈ ၼိုင်ႈႁွင်ႈမီးၸဵတ်းသွင်ႇ လူႇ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  ၶႅမ်ႉမႃးၶႅမ်ႉတႄႉ ၶူဝ်းၵူႈရထေးၼႆႉ သမ်ႉပဵၼ်သၢင်ႈ ပဵၼ်သၢင်ႈၸၢင်ႉ မီးမႃႉ မီးဝူဝ်း မီးၵႂၢႆး မီး ယေးငိုၼ်းႁိူဝ်းႁွင်ႉ ပေႃးတၼ်းတေႁိုဝ် ယေးၵိူဝ်ႁွင်ႉ ပေႃးတၼ်းတေဢိူဝ်ႈ မီးတႄႉမီးဝႃႈ ပေႃးပဵၼ်တၢၼ်း ပဵၼ်တၢၼ်း ၵွႆးၵႃႈ ၶႃၼႆႉ မီးတၢၼ်ႇလႆႈဢေႃႈ ပေႃးထၢမ်ႁႃလုၵ်ႈ ပေႃးထၢမ်ႁႃလၢၼ် ပေႃးထၢမ်ႁႃလုၵ်ႈႁႃလၢၼ် ပေႃးလုၵ်ႈၵေႃႈ တၢၼ်ႇၽၢၼ်ၶႅၼ်းၼႃႇဢႃႈ ၶႅၼ်းၶႂ်ႈထၢမ်တူၺ်းဢႃႈ ၵွႆးၵူဝ်မႃးၶဝ်ႁူႉဢႃႈ လုၵ်ႈလၢၼ်ၵေႃႈ ပေႃးမႃးၵၢႆ ၶႃၼႆႉ မီးဝႆႉၼၼ်ႉၵွႆး ၼၢႆးသထေး ၽၼ်ႁၼ်လၢဝ်လူး ၽၼ်လၢဝ်ယဝ်ႉ ၵႂႃႇမိူင်းလႅင်းမႃး ဢေႃႈ ၶမ်ႈဝႃးၼႆႉ ၵဝ်ၽၼ်ႁၼ်လၢဝ်ၼႆႉ ဝႃႈလႃႈၵေႃႈ ၵဝ်တေၼၢဝ်ႁိုဝ် ဝႃႈလႃႈၵေႃႈ ၶိင်းထဝ်ႈတေၼၢဝ်ႁိုဝ် ဝႃႈလႃႈၵေႃႈ တေတၢႆႁိုဝ် ၶိင်းထဝ်ႈတေတၢႆႁိုဝ် ၽႂ်ၵေႃႈ ၶႂ်ႈထဝ်ႈဝႃႈ ၽႂ်မၼ်းၼေႃႈ ၶမ်ႈဝႃး ၽၼ်လၢဝ် တူၵ်းၸႂ်ၼႃႇဢေႈ ၼႃႇ မႅၼ်ႈၵႂႃႇမႅၼ်ႈ မိူဝ်ႈလိူၵ်ႈလိူၼ်ၶိုၼ်ႈဝၼ်းၼႆႉ ႁႂ်ႈၸိင်ႇၸွင်ႇမူၺ်ႇၽွင် လွင်ႈပဵၼ်သဵင်ၽၢၼ် မေႃၵုၵ်ႉမူၺ်ႇၽွင် လူင်းတူၵ်းၵူၼ်းၼႃႈမိူင်းလူင်ပလႃႇ ၼၢႆးထဝ်ႈၵေႃႈ ၼၢႆးသထေးထဝ်ႈၵေႃႈ ၼွၼ်းသေၼိူဝ်ၵူႇပလၢင်ႇ တေၼင်ႇဝႃႈ ၵွပ်ႈၶတိပႃႇမွၼ်းဢုင်း ၼွၼ်းၵေႃႈ ၽၼ်လၵ်းပူၼ်ႉ သဵင်ႈတဵမ်သၢဝ်ဢၼ်သၢႆ ၽၼ်ဢၼ်လဝ်လူင်တူၵ်းမႃး ၵႅၼ်ႇယိင်းၼၢႆးသိုပ်ႇ တွင်းၼၢႆးသထေးထဝ်ႈ မေႃမိူင်းလႅင်းမႃး ၼၢႆးသထေးၵေႃႈ ၵိၼ်ၶဝ်ႈၼႆ မႃးထၢမ်ၽူဝ်တႄႉၵေႃႈမႃး မႃးၼင်ႈၶုၵ်းၶဝ်ႇ ထၢမ်ၽူဝ်ဢႃႈ။ ပႆၵႂႃႇထၢမ်ၵေႃႈ ထၢမ်ပႃးၼိုင်ႈၶိုင်ႈၵၢင်ဝႆႉ ႁၢင်ၵေႃႈဢမ်ႇ ႁၢင်ၵေႃႈဢမ်ႇဝႃႈ ၶူဝ်ၵေႃႈဢမ်ႇဝႃႈ ထၢမ်ဢဝ်ၵၢင်မၼ်း ထၢမ်ဢဝ်ၵၢင်မၼ်းၵူၺ်း။ ၸိုဝ်ႈသထေးဢႃႈ ၸိုဝ်ႈသထေး။ ႁဝ်းတေပဵၼ်သင်ဢႃႈသူ။ ႁႃႉ ႁဝ်းတေပဵၼ်သင် ပဵၼ်သင်။ ႁဝ်းတေပဵၼ်သင်ၼႆၵႃႈ ၸၢင်ႈပဵၼ်သင်။ ဝႃႈတေပဵၼ်ၼုမ်ႇမဵဝ်း သူၶႂ်ႈႁူႉ။ တေပဵၼ်ၼုမ်ႇမဵဝ်းဢႃႈ ၸၢင်ႈပဵၼ်သင်ဢႃႈ။ ႁဝ်းတေပဵၼ်သင်ၼႆၵႃႈ။ ၸၢင်ႈပဵၼ်သင်လႃႇ။ ႁဝ်းတေပဵၼ်သင်ၼႆ ႁဝ်းမႃးထၢမ်သူ။ သူပဵၼ်သင်ၵေႃႈ ပႆႇႁူႉၼႆ ပႆႇႁူႉၼႃႇ။ ပဵၼ်ၼၢႆးသထေး။ ၼၢႆးသထေးၵေႃႈ ႁဝ်းပဵၼ်ၼႃႇလူး၊ ႁဝ်းတေပဵၼ်သင်ႁဝ်းၼႆ။ ပဵၼ်မေးၵဝ်။ မေးသူၵေႃႈ ႁဝ်းပဵၼ်ၼေႃႈသႄႈ၊ ႁဝ်းတေပဵၼ်သင်ၼႆၵႃႈ၊ ႁဝ်းတေပဵၼ်သင်ႁႃႉသူ။ ပဵၼ်မႃယူႇ။ ဢလူဝ်း ၶိင်းသထေးၵေႃႈလၢႆးဢႃႈ၊ မေးဢမ်ႇႁူႉ ပိူၼ်ႈထၢမ်ၵူၼ်းၸၢႆး၊ ၼၢႆးဢမ်ႇႁူႉ ပိူၼ်ႈထၢမ်ၽူဝ်။ ဢူဝ်ႈ ယူႇတီႈဝႃႈ ႁဝ်းတေပဵၼ်ဢၼ်ၼၼ်ႉၼႃႇ ယူႇတီႈဝႃႈ ၸိူင်ႉၼႆၼႃႇ ၵွႆးပႆဝႃႈမႃးဝႃႈ ႁဝ်းပဵၼ်မႃဝႃႈ။ မၼ်းၵေႃႈလၢတ်ႈတီႈလူင်ၵႂႃႇတီႈလူင် သူၼႆႉၵေႃႈလၢႆးဢႃႈ။ ၸိူဝ်းလႃႇ သူတီႈဝႃႈပဵၼ်ၼၢႆးသထေးၵေႃႈၸႂ်ႈယဝ်ႉ သမ်ႉဝႃႈပႆႇဝႃႈ ပဵၼ်မေးၵေႃႈၸႂ်ႈယဝ်ႉ သမ်ႉဝႃႈပႆႇဝႃႈ တေဝႃႈႁိုဝ်ထႅင်ႈၵွၼ်ႇၼႃႇ။ သူတီႈဝႃႈ ႁဝ်းတေပဵၼ်သင်ၼၼ်ႉၼႃႇ။ ပဵၼ်သင်ယူႇဝႃႈလႃႇ ပဵၼ်မႃဝႆႉ ၵဝ်တႄႉ။ သူတီႈႁဝ်းၽၼ်သၢၼ်း ၽၼ်သၢၼ်းဢီႈသင်ဢႃႈ။ ၶမ်ႈဝႃးၽၼ်လၢဝ်တူၵ်းၶႃႈ ပုမ်ႁဝ်းဝႃႈၼႆၵႃႈ ႁဝ်းတေပဵၼ်သင်ၼႆၵႃႈ။ ၸဵမ်ၵႆႈယိင်ႈဝႃႈ ႁဝ်းၽၼ်ႁၼ်လၢဝ်တူၵ်းၶႃႈ ပုမ်ႁဝ်း ႁဝ်းတေပဵၼ်သင်လႃႇ သူၼႆလူး။ ၼႆလႄႈ ၶွၼ်ႇၽၼ်ၼၼ်ႉၵေႃႈ ဢမ်ႇလႆႈ ႁဝ်းတေပဵၼ်သင် ႁဝ်းတေပဵၼ်သင်။ တွင်ႇၶႄႇၵေႃႈ ႁူႉလင်ႁူႉလင် ၸဝ်ႈၽြႃးၵေႃႈ ၵႃႈသၢၼ်ၵေႃႈ ဢမ်ႇၸႂ်ႈ။ တေပဵၼ်သင်လႃႇ ပေႃးၼၼ် ၵမ်းၼႆႉ မူယဝ်ႉႁိုဝ်။ ႁဝ်းၽၼ်ႁၼ်လၢဝ် ႁဝ်းမွၵ်ႇၵေႃႈလႆႈ ပဵၼ်သင်လႃႇ။ ပဵၼ်သၢမ်မေးသွၼ်ႉၵၼ်ဢေႃႈ။ သၢမ်မေးဢီႈသင်။ ပႆႇႁူႉၵွၼ်ႇႁႃႉ။ ႁူႉ။ ပဵၼ်မႄႈယိင်းၼႆႉ ပဵၼ်မႄႈႁိူၼ်းၼႆႉ ပဵၼ်မႄႈမၢၼ်ႈၼႆႉ သၢမ်မႄႈသွၼ်ႉၼၼ်ႉ တီႈသူ။ ဢေႃႈ ႁဵတ်းၼၼ်ႁႃႉ။ ႁဵတ်းၼၼ်။ မႄႈယိင်းၵေႃႈပဵၼ်ၼႆႉ ပဵၼ်။ သမ်ႉပဵၼ်မႄႈမၢၼ်ႈ သမ်ႉပဵၼ်မႄႈႁိူၼ်း။ သမ်ႉၼၼ်ႉတေပဵၼ်မႄႈမၢၼ်ႈ။ ပဵၼ်မႄႈလၢႆလၢႆႁိုဝ်ၼႆ။ ပေႃးၵိူတ်ႇလုၵ်ႈတႄႉ ပဵၼ်သၢမ်မႄႈယူႇ။ မႄႈလုၵ်ႈဢွၼ်ႇ ထၢင်ႇတေၵၢင်လႄႈလႃႈ။ ဢေႃႈ ၵမ်းၼႆႉ တေပဵၼ်သၢမ်မႄႈသွၼ်ႉၼၼ်ႉၼႃႇၼေႃႈ။ ပဵၼ်။ မၢၼ်ႈၼႆႉ ႁဝ်းမေႃလႃႇ သူဝႃႈ။ ႁဝ်းပဵၼ်မေႃမၢၼ်ႈလႃႇ ႁဝ်းတေႁိုဝ်။ ဢၼ်သူဝႃႈ ႁဝ်းတေပဵၼ်မႄႈမၢၼ်ႈ ႁဝ်းတေႁိုဝ်မၢၼ်ႈၼႃႇသူ။ ႁဝ်းတေႁိုဝ်မၢၼ်ႈၼႃႇ။ ၼၼ်ႉတႄႉ ထၢမ်လႆႈပိူၼ်ႈၼေႃႈ ၵဝ်ၵေႃႈတွၼ်ႈမၢၼ်ႈႁိုဝ်။ မၢၼ်ႈၵေႃႈမၢၼ်ႈၼႆႉ ပေႃးမႃးထၢမ်ၵဝ် ထၢမ်လႆႈပိူၼ်ႈၼေႃႈ။ ထၢမ်လႆႈႁိူၼ်းၸၢၼ်း မိူၼ်ယၢမ်းမၢၼ်ႈၼေႃႈ၊ ထၢမ်ႁိူၼ်းႁွင်ႇယၢမ်းမၢၼ်ႈ၊ ထၢမ်ႁိူၼ်းၸၢၼ်းယၢမ်းၵိူတ်ႇၼေႃႈမေႃႈ၊ ထၢမ်လႆႈပိူၼ်ႈၼေႃႈ။ ပတ်ႉဢဝ်ၵႂႃႇထၢမ်ပိူၼ်ႈၼႆၼႆၵေႃႈ ႁိူၺ်း ၶဝ်ၸိူဝ်းၼႆႉ ဢေႃႈ ယၢင်ႇၶႃႈ မီးလဵင်ႉသထေးၶႃႈ။ ၵမ်ႈၽွင်ႈလႆႈထၢမ်သူဢေႈ မၢၼ်ႈၼႆႉႁိုဝ်ဢေႈ။ ဢေႃႈ မၢၼ်ႈၶႃႈ ဢမ်ႇယၢပ်ႇၶႃႈ ယႂ်ႇၵွႆးၵေႃႈ ပေႃးၵိၼ်ၶဝ်ႈၵိၼ်ၾၢင်လႄႈၵေႃႈ ပႂ်ႉလိူၼ်ပႂ်ႉဝၼ်း မၢၼ်ႈ မဵဝ်းမၢၼ်ႈၼႆႉ ယႂ်ႇၵွႆးၶႃႈ မၼ်းၼႆႉမႃးၸႂ်ႈၶႃႈ။ ဢေႃႈ သူဢႃႈ ဢမ်ႇယၢပ်ႇဝႃႈ ယၢပ်ႇယူႇ ယႂ်ႇၵွႆးဝႃႈ။ ဢေႃႈ ၸဵင်ႇမၢၵ်ႇပၵ်းမၢၵ်ႇၽႅင်းဝႃႈ။ ဢေႃႈ မၼ်းတေယႂ်ႇမႃးၵွႆးၸိူင်ႉၼၼ်ဝႃႈ။ ဢေႃႈ ႁဝ်းၸွႆႈ ႁဝ်းဢမ်ႇၸွႆႈၼႃႇ။ ယႂ်ႇၵွႆးၼၼ်ႉၼႃႇ ၵေႃႈမေႃမၢၼ်ႈၸွႆႈ။ ၵဝ်ၵေႃႈဢမ်ႇၸၢင်ႈႁဵတ်း ပၼ်ဢွၵ်ႇယႂ်ႇၵွႆးၼၼ်ႉၼႃႇ။ ယႂ်ႇမႃး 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 ယႂ်ႇမႃး။ မၢၼ်ႈတႄႉ သၢႆလီ မူႇမႅၼ်ႉၸေးလေးယဝ်ႉ ဢီႈၸႂ်ပီႈၶေႃး မၢၼ်ႈ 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 ႁိုင်ၼၢၼ်းၼေႃႈ 7, 8, 9 လိူၼ်မႃး သမ်ႉၶီႈၸႂ်ၵိူတ်ႇဝႃႈၶဝ်ၼႆႉ မေႃၵိူတ်ႇဝႃႈ သမ်ႉမႃးထၢမ်ၽူဝ်ထႅင်ႈ ၵေႃႈလႃႈ သူဝႃႈ ၶဝ်မေႃၵိူတ်ႇ ၵေႃႈၵိူတ်ႇဝႃႈၼႆ ပိူၼ်ႈဝႃႈၼႆ ၵႂႃႇသူလၵ်ႉသမႃးၶဝ်ၵိူတ်ႇဢေႃႈ၊ လၵ်ႉသမႃးၶဝ်မေႃၵိူတ်ႇယူႇယဝ်ႉ။ ပေႃးလိူၼ်တေလႆႈမႃး သူလၵ်ႉသမႃးၶဝ်ၵိူတ်ႇဢေႃႈမေႃႈ။ လိူၼ်ၸမ်လႆႈမႃးဢေႃႈ ပႂ်ႉႁႃလၵ်ႉသမႃးႁေ။ ပီႈလၵ်ႉသမႃးၶဝ်ဢႃႈ။ ဢေႃႈ ယၢင်ႇၶႃႈ မႄႈလဵင်ႉသထေးလူင်။ ဢၼ်ၼႃႇသူၵေႃႈဢမ်ႇၸႂ်ႈႁိုဝ် ဢၼ်ၼႃႇသူၵေႃႈဢမ်ႇၸႂ်ႈႁိုဝ် မႃးၼႆႉၵဝ်မႃးၼေႃႈ။ ၵွႆးၵိူတ်ႇၵေႃႈမေႃ ပေႃးသထေးသူဝႃႈ ဢၵူဝ်းသူ မႂ်းၵိူတ်ႇပၢၼ်ၼႆႉဝႃႈ။ ႁႄႇလူဝ်ႇ မႄႈလဵင်ႉသထေး ႁဝ်းလၵ်ႉသမႃးမဵဝ်းလႄႈ မေႃၵိူတ်ႇလုၵ်ႈဢွၼ်ႇၵေႃႈဢမ်ႇၸႂ်ႈ။ မႄႈလဵင်ႉသထေးၼႆႉ သႅၼ်ဝႃႈၸိူင်ႉၼႆ။ ၶွင်သူပဵၼ်လၵ်ႉသမႃးၼႆယူႇ။ လၵ်ႉသမႃးၵေႃႈ မၼ်းၵေႃႈမႃးၸိူင်ႉၼၼ်။ မႄႈလဵင်ႉသထေး မေႃၵိူတ်ႇဢႃႈ မေႃ။ ႁဝ်းတေထၢမ်မႄႈလဵင်ႉႁဝ်းၼေႃႈ။ ထၢမ်လႄႈ တွင်ႇမႄႈလဵင်ႉႁဝ်း မေႃၵိၼ်ၶဝ်ႈ မေႃ။ တွင်ႇမႄႈလဵင်ႉႁဝ်းၵႂႃႇ ပေႃးၵိၼ်ၶဝ်ႈ တွင်ႇၵႂႃႇၶီႈ ၵႂႃႇၶီႈ။ မိူၼ်ၼၼ်ၼႃႇ မိူၼ်ၼၼ်ၼႃႇ။ မၼ်းၼၼ်ႉဢေႃႈ ၵွႆးၸိူင်ႉၶီႈငိူၼ်ႈၵဝ်သေ ဢေႃႈ ၼၼ်ႉၵွႆးႁႃႉ ၼၼ်ႉၵွႆး။ ဢူဝ်း ၵဝ်ႁူႉတႃႇထၢမ်သူလႄႈ ပေႃးဝႃႈၼၼ်ၵေႃႈ ၶႅၼ်းၸူမ်းလႄႈ မၼ်းၵေႃႈ ပတ်ႉမႃး ယႃႇပႃးသူ ယႃႇပႃး ၵိူတ်ႇၵေႃႈ ယႃႇပႃး ၼႆႁိုဝ်။ ပေႃးၵိၼ်ၵေႃႈ ၶီႈဝႃႈၼႆၵေႃႈဝႃႈ မၼ်းတူၺ်းၵၼ်ၼေႃႈ။ ၽိူဝ်ႇလိူၼ်လႆႈမႃးၼႃႇ သထေးၵေႃႈ ပေႃးထိုင်မႃးၵၢင်ၼႂ်မႃး မိူင်းလႅတ်ႇယုၵ်ႉဢွၵ်ႇမႃး ပေႃးလႆႈၵေႃႈမႃး ၼဵင်ႈၼဵင်ႈၶိုၼ်းသၢမ်ၵမ်း မႃးၵိူတ်ႇဢွၵ်ႇမႃးတႄႉဢေႃႈ။ ဢေႃႈ ဢမ်ႇယၢပ်ႇ ပေႃးၶႂ်ႈၵိူတ်ႇပၼ်သၢမ်ၵေႃႉၸိူင်ႉၼႆ သမ်ႉဝႃႈ ႁၢင်ႈလီၼႆဝႃႈ။ လႄႈ ပႃႈတင်ႈတႄႇ ၶႄႇၶႃႇတွၼ်းၸုၵ်း လုၵ်ႈၼၢႆးသထေးလႃႈ ၶႄႇၶႃႇတူၺ်းၼၼ်ႉသႂ် ၵိူတ်ႇမႃးဝၢႆးငၢႆး ၶိင်ႇၵၢင်ၼႂ်ပႆႇလႃႈၼၼ်ႉဢေႃႈ။ ၼႃႇ သထေးၵေႃႈ လႆႈမီးလုၵ်ႈယိင်းဢွၼ်ႇၵေႃႉ မႄႈႁၢင်ႈလီၼႃႇ ႁၢင်ႈလီၼႃႇ။ ယႂ်ႇမႃး ယႂ်ႇမႃး ၵမ်းၼႆႉ တေမႃးသႂ်ႇဝၼ်းၸတႃၼေႃႈ၊ မႃးသႂ်ႇၸိုဝ်ႈသႂ်ႇသဵင်မၼ်း။ ႁွင်ႉဝႃႈ ၼၢင်းသင်ဢေႈ ၼႆ ၸိုဝ်ႈမၼ်းၼႆႉ ႁွင်ႉဝႃႈ ၼၢင်းသီႇရိသူၺ်ႇၸႂ်ယဵၼ်ၼုဝႃႈ။ ၸိုဝ်ႈမၼ်း ၼၢင်းသီႇရိသူၺ်ႇၸႂ်ယဵၼ်ၼုဝႃႈ။ လဝ်ႈၼႃႇ ယႂ်ႇမႃး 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 လဵဝ်လႄႈ ယႂ်ႇမႃး 2 ၶူပ်ႇ 3 ပီ 4 ၶူပ်ႇ 5 ပီမႃးဢေႃႈ။ လႆႈမႃး 6 ၶူပ်ႇ 7 ပီမႃးဢေႃႈ။ ပေႃးၼႆ ၶွင်တူဝ်ဢွၼ်ႇ တိုၼ်ႇမႃး တွႆႇၼွႆႉ ႁူဝ်မီးယွႆႈပွၵ်ႈ ယွၵ်ႇၶႂ်ႈၶွင် မႄႈၶဝ်ႁၵ်ႉသုတ်းၸၢတ်ႈ တၢတ်ႈၵေႃႈ ၼၢင်းမေႃလၢတ်ႈၸႃ ၼၢင်းမေႃၸႃ ပွင်လၢတ်ႈတၢင်းၵေႃႈ မေႃတူၺ်းၼႃႇ ဢႃႈ လူဝ်ႇ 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 ပႆႇၵေႃႉယႂ်ႇၼႆလႄႈ ပိူၼ်ႈပေႃးႁၵ်ႉတင်းဝဵင်းဢႃႈ တင်းလဝ်ႈပိူၼ်ႈမႃးပဵင်းမၼ်းလူး လဝ်ႈၵွင်လဝ်ႈၼႃႇ လႃႇၵေႃႈမေႃလႃႇ ပွင်ႉၵေႃႈမေႃပွင်ႉ ဢသမ်ႇၵေႃႈဢသမ်ႇ ဢသႅင်ၵေႃႈဢသႅင် လၢတ်ႈၵေႃႈမေႃလၢတ်ႈ ႁႅင်းပေႃးလၢတ်ႈ ပၢႆးယုမ်ႉႁေၶွင် ပွင်ႉယုမ်ႉတုမ်ႉႁူဝ်ၸႂ် ပေႃးလႆႈမူတ်း ဢိူဝ်ႈဢဝ် ဢိူဝ်ႈဢဝ် ဢဝ် ဢူဝ်ႈ ၸႃႉၼႃႇ ဢသၢၵ်ႈ 9 ၶူပ်ႇ 10 ပီ 11 ၼႃႈၶွင်မႃးသွင်ႁေႃ ပေႃးဢသၢၵ်ႈ 12 လႄႈ သီႇသူပ်း ဢၼ်လႅင်မႃးၸွမ်းဢေႃႈ ဢမ်ႇလႆႈပွင်ႉ ဢမ်ႇလႆႈတႃး ဢမ်ႇလႆႈထုၵ်ႇ ဢမ်ႇလႆႈဢဝ်သင်မႃးၽုၵ်ႇ မၼ်းတိုၼ်းႁၢင်ႈလီမႃး ၼႂ်းၵပ်းၸပ်းမႃး ၼႂ်းၸႃႇတိပိူၼ်ႈ မၼ်းလႆႈလုမ်းလႃးဢဝ်ၵွႆး။ ဢမ်ႇလႆႈသိုဝ်ႉမုၼ်မႃးတႃး ဢမ်ႇလႆႈသိုဝ်ႉသၢတ်ႈဢၢပ်ႈၶမ်းမႃးသႂ်ႇ လဝ်ႈတေလိူၵ်ႈတူဝ်ယႂ်ႇ ဢမ်ႇမီးမိူဝ်ႈႁႃႉ ၸႂ်ႉပွၵ်ႈ သႅဝ်ၼၢင်းၵေႃႈႁွမ် သႅဝ်သူပ်းမိူၼ်မွၵ်ႇမူ သႅဝ်တူဝ်မိူၼ်ၼၢမ်ႇသႃႇ လုၵ်ႈလွင်ႈႁၢင်ႈလီၼႆႉ ၶီႇၶႅၵ်ႇတွၼ်းၶုင်ႇၼႃႇ သီႇရိသူၺ်ႇၸႂ်ယဵၼ် ၼူႉဝႃႈ လုၵ်ႈၸိုဝ်ႈၼႆႉ မိူၼ်ၸိူင်ႉပၢၼ်ၼူႉၵေႃႈ မီးမီးၼႃႇ သႅဝ်ၼႆႉ ၶႂၢမ်းတႄႉ ၶႂၢမ်းဝႃႈ ဢႃးလူဝ်း ၼႃႈတႃၵေႃႈ ၸိုၼ်ႈၸိုၼ်ႈသႂ် ဢၼ်လႂ်ၵေႃႈ မၼ်းတိုၼ်းဢမ်ႇၸၢင်ႈဝႃႈၼႃႇ။ မႄႈၶဝ်ၸႂ်ႉၶၢႆၶူဝ်းၼႆႉ လႅတ်းသႅဝ်းၼႃႇ မေႃလၢတ်ႈၼႃႇ ပိူၼ်ႈမႃးသိုဝ်ႉသိုဝ်ႉၶဝ်ဢႃႈ။ ၼၢင်းသိုဝ်ႉၵူၼ်းၸၢႆးၼႆႉ ၽိုၼ်ၵႃႈႁိုဝ်ပႃႈ ၼႆဝႃႈ။ မိူၼ်ၼင်ႇသိုဝ်ႉၵူၼ်းၸၢႆးမၼ်းၵႃႈလူး။ ဢေႃႈ ၽိုၼ်ၵႅပ်ႈၶၢႆၶႃႈဝႃႈ ၼႆဝႃႈ။ ၽိုၼ်ၵႅပ်ႈၶၢႆ ဢမ်ႇယွမ်းလႄႈ ၼၢင်းဢိူၺ်း ၼႆ။ ဢေႃႈ ပေႃးၶႂ်ႈယွမ်းၵေႃႈ ယွမ်းလႆႈၶႃႈဢေႃႈ။ မႄႈပႃႈပၼ်ငႃးမၢတ်ႈလႄႈ ဢဝ်ၽိုၼ်ၼိုင်ႈ ဢေႃႈ ဢေႃႈ။ မၼ်းၼၢင်းၵေႃႈ လၢၵ်ႈဢဝ်ပၼ်တႄႉ ငႃးမၢတ်ႈ သမ်ႉၸမ်ဢဝ်မၢၵ်ႇတွမ်ဢွၵ်ႇဝႃႈမႃး ဢၼ်ၸုတ်ႇၼၼ်ႉၼႃႇ ဢၼ်ၸုတ်ႇၼႃႇသိုဝ်ႈ။ ဢူဝ်း ႁဵတ်းၼၢင်းဢဝ်ၸမ်ဢဝ်ဢွၵ်ႇလႃႇၼၼ်ႉ ၼႆဝႃႈ။ ဢေႃႈ ၶဝ်မႄႈပႃႈဝၢင်းယွမ်း ၼႆဝႃႈ။ ၽိုၼ်ၵႅပ်ႈၶၢႆ ပေႃးဢမ်ႇယွမ်းတႄႉၵေႃႈ ၶႃႈၵေႃႈမႃးဢွၵ်ႇၵဝ်ႇ။ ပေႃးမႄႈပႃႈဝႃႈ ငႃးမၢတ်ႈၵေႃႈ ၵႃႈလႆႈဢွၵ်ႇၶႃႈ မဵဝ်းယွမ်းၵၼ်ၶႃႈလူး ၼႆဝႃႈ။ ဢလူဝ်း ၵႅပ်ႈၶၢႆၵေႃႈသႂ်ႇလႃႈ ၽိုၼ်ယွမ်းတင်းမႄႈပႃႈလႃႇ ၼၢင်းၶဝ်ဢမ်ႇယွမ်းၼႆ ၵႃႈႁိုဝ်ႁဵတ်းမႄႈပႃႈ ပေႃးယွမ်းၵေႃႈယွမ်းသွင်ၽၢႆႇ ၼႆဝႃႈ။ ဢလူဝ်း ၼႆဝႃႈ မၼ်းၶၢမ်ႇလႆႈတႄႉလူး ဢီႇၼၼ်ႉမၼ်းလႅတ်းၼႃႇ ပေႃးဝႃႈၵၼ်ၵေႃႈ ပၼ်ၸွမ်းၼႆလႃႈ။ မၢင်ပွၵ်ႈၵေႃႈ ပိူၼ်ႈမႃးသိုဝ်ႉၼႆႉ သိုဝ်ႉၵူၼ်ဝႃႈ ပေႃးမႃးသိုဝ်ႉၵူၼ်ၼႆႉ ၵူၼ်မိူဝ်ႈယၢမ်းၼၼ်ႉ ၵူၼ်သွင် ၵူၼ် ၵူၼ်လႆႈသွင်ပျႃး ပိူၼ်ႈမႃးပၼ်ၵႅပ်ႈၶႂၢႆး ၵူၼ် ၵူၼ်းၸၢႆး ၸမ်ဢဝ်ၶႃဢွၵ်ႇပွတ်းၵေႃႈ မႄႈ ယႃႇပေႁဵတ်း ယႃႇပေႁဵတ်း။ တၢင်းၼိုင်ႈယွမ်း တၢင်းၼိုင်ႈယွမ်း ၸွမ်းတြႃးၶႃႈ ၼႆဝႃႈ။ ၶိုၼ်းထိုင်ၸွမ်းတြႃး မၼ်းပၼ်ၵၢၼ်ၵၢၼ်ၶႃႈဢေႃႈ ၼႆ။ ပိူၼ်ႈမႃးလၢတ်ႈထိုင်ပေႃႈမႄႈၶဝ်မႃး ဢီႇႁဝ်းၼႆႉလႅတ်း ဢီႇႁဝ်းၼႆႉလႅတ်း သမ်ႉမႃးၼႆၼၼ်ႉၼႆၼေႃႈ။ ၵျႃႉၼႃႇ ဢီႇႁဝ်းၼႆႉ တေၶၢႆယၢင်ႇၵေႃႈ ယွမ်းပွၵ်ႈၼႆ။ ဢႃး လဝ်ႈၵျႃႉႁႃႉတႄႉ ဢယႂ်ႇမႃးယဝ်ႉ ဢသၢၵ်ႈ 13 ဢသၢၵ်ႈ 14 ဢသၢၵ်ႈ 15 ပေႃးၼႆ ႁွင်ႈၼႃႈၼႆႉ တဵမ်ၸဝ်ႈ ပၢင်ႇသိူင်ႇႁိူင်း ဢမ်ႇလႆႈတုၵ်ႉ ဢမ်ႇလႆႈတႃး ဢမ်ႇလႆႈသင်ၽူဝ်လူး မၼ်းတိုၼ်းႁၢင်ႈလီၵွႆးပိူၼ်ႈ။ မၼ်းမိူၼ်ၵူၼ်းႁဝ်းမိူဝ်ႈလဵဝ် မၼ်းလဝ်ႈလိပ်း မၼ်းလဝ်ႈလိပ်းလဝ်ႈၶဵဝ်လႄႈ မၼ်းလဝ်ႈတီႈလဝ်ႈဝၢၼ်ၼႃႇ။ ဢူဝ်း လဝ်ႈလိပ်းလဝ်ႈၶဵဝ်လႄႈ လဝ်ႈသီႇၼၢပ်ႇဝႆႉလူး လဝ်ႈယၢပ်ႇၼႃႇၼၼ်ႉၼႃႇ။ တေႃႇတေႃႇတေလဝ်ႈ ၵၼ်ႈသိုဝ်ႉၶူဝ်းၼိုင်ႈ ၵၼ်ႈသိုဝ်ႉဢၼ်ထုၵ်ႇဢၼ်တႃး ၵၼ်ႈသိုဝ်ႉဢၼ်ယွမ်း ၵၼ်ႈယွမ်းတႄႉယွမ်းဝႃႈ ယွမ်းၼႃႈယွမ်းတႃ ႁႃႈလူဝ်ႇ တေႃႇတေႃႇတေလဝ်ႈ လဝ်ႈၵေႃႈလဝ်ႈၵမ်းဝႆႉ မီးတူဝ်ၽႃႉမျၢတ်ႈၼႆႉ ႁဵတ်းထုၵ်ႇႁဵတ်းၵႂႃႇပွႆးဝႃႈ ပေႃးၶိုၼ်းမႃး ပေႃးႁၢင်ႈၸႃႉဝႃႈ ပွႆးၼႆႉ ပႆႇတၼ်းဝၢႆး လႄႈ ပႆႇမႃးႁိူၼ်း ပေႃးႁၢင်ႈၸႃႉၼႆႉ ပွႆးမႃးလူး တီႈၵႂႃႇႁၢင်ႈၸႃႉၼႆႉ ပွႆး ၸိူဝ်းပိူင်တၢင်းၼမ်ၼၼ်ႉၼႃႇ ပိူဝ်ႈၵႂႃႇႁိုင်မႆႈမႃးႁိုင်ၼႆ လူးႁိုင်ၼႆ ၶႂ်ႈယွႆႈၼႃႇ ဢဝ်ပဵၼ်တၢင်း ပဵၼ်တၢင်းၼႆႉ ပွႆး မုၼ်ၼၼ်ႉ လုၼ်ႈလူင်း လုၼ်ႈလူင်းဢဝ်လႃႈ ဢဝ်မႃးၶေႃႇသဵင်ႈၶူၼ်တႃမုၼ်သူႁူဝ် သမ်ႉပၼ်ႇၵွင်ၸဝ်ႈလူး ၸဝ်ႈတႄႉ ဢမ်ႇႁူႉတူဝ်ၼႃႇ ဝၢင်းလဝ်ႈ ထုၵ်ႇႁႂ်ႈၵႂႃႇလူး ၸင်ႇဝႃႈ သမ်ႉပေႃးႁၢင်ႈၸႃႉၼႂ်းပွႆးၼႆႉ မၼ်းၵေႃႈၵႂႃႇႁၢင်ႈလီယၢင်ႇဢိတ်း ပေႃးထုၵ်ႇဢမ်ႇထုၵ်ႇၼမ်လူး မိူဝ်ႈလဵဝ်ၵႂႃႇလႆႈထုၵ်ႇတႄႉထုၵ်ႇဝၢင်းၵေႃႈ မိူဝ်ႈၵႂႃႇပေႃးပွတ်ႇသိုဝ်ႈလီငၢမ်းၵၢင်ၵေႃႈ ပိူဝ်ႈၵႂႃႇသိုဝ်ႉၵိၼ်မၼ်းႁိင်ႇၼႆၵေႃႈ လူႇႁႅင်းဢဝ်လႄႈ ပၢႆၵိူဝ်ႁႅၼ်းမိူင်းပႆႇပွတ်ႇမၼ်း သိုဝ်ႉတပ်ႉမၼ်းႁိင်ႇမၼ်းလႅင်ၵေႃႈ ႁႅင်းဢဝ်လူး။ လူဝ်ႇယၢပ်ႇၸႂ်ၼႃႇမၼ်းၼႃႇ။ ၼၢင်းၼၼ်ႉပဵၼ်ၼၼ် ၼၢင်းၼၼ်ႉပဵၼ်ၼၼ်ၸႃႉၼႃႇ။ ၸၢၵ်ႈၼၢင်းၵေႃႈ ႁိုင်မႃးလွႆးလွႆး တူဝ်ၵေႃႈဢမ်ႇတွႆႇၼွႆႉ ၶိုၼ်ႈၼႃႈပဵင်း သၢဝ်လီငီႇ ဢသၢၵ်ႈၸႂ်တႅၼ်း 14 ၸီႇဝတီႇမႃးယဝ်ႉ။ ဢသၢၵ်ႈ 14 ၼႆႉ တိုၵ်ႉႁဵတ်းသၢဝ်ဢႃႈ။ ၵွႆးပႆႇပဵၼ်သၢဝ်၊ 15 ၵေႃႈႁဵတ်းသၢဝ်ဢႃႈ ၵွႆးပႆႇပဵၼ်သၢဝ်။ ပေႃး 16 17 18 ပေႃးတေႁဵတ်းၵေႃႈပဵၼ်ဢႃႈ သၢဝ် တိုၼ်းပဵၼ်ၵွႆး။ ႁဵတ်းသၢဝ်ပဵၼ်မဵဝ်းလႄႈ ပဵၼ်သၢဝ်ပဵၼ်မဵဝ်းၼိုင်ႈလႄႈ ႁဵတ်းသၢဝ်ၼူမ်းပႆႇယႂ်ႇ ဢဝ်ၽႅၼ်ႇသၢဝ် ဢဝ်ယၢင်ႇမူၵ်း ၵၼ်ဢဝ်သင်မူၵ်းၼႃႇ ႁိုင်တုမ်ႇၸွၵ်းၵေႃႈယင်းပိူၼ်ႈ ပႆႇယႂ်ႇလူး ႁဵတ်းဢဝ်လႄႈ မဵဝ်းႁဵတ်းသၢဝ်ၼႃႇ။ ပေႃးပဵၼ်သၢဝ်တႄႉ မၼ်းတိုၼ်းပဵၼ်မႃးၵွႆးပိူၼ်ႈဢေႃႈ မၼ်းတမ်းလႅဝ်သင်သႂ်ႇသေ မၼ်းတုမ်ႇမၼ်းတူၵ်းၵေႃႈ မၼ်းတၢင်ႇမၼ်းတူၵ်းသွၵ်းၼင်ႇ ၵမ်ႈၽွင်ႈလႆႈၽႅၼ်ႇၽၢတ်ႇၵဵတ်ႉယဵတ်ႇလႄႈ ဢဝ်သင်သိင်ႇယဵတ်ႇဝႆႉ။ မၼ်းဢမ်ႇတၢၼ်ႇၵၼ်လီ မဵဝ်းႁဵတ်းဢွၼ်မၼ်း ဢဝ်တူၺ်းၵေႃႈႁူႉၼေႃႈ။ ဢဝ်လႅမ်ပူၼ်ႉၵႂႃႇ ဢဝ်ပဵင်းပူၼ်ႉၵႂႃႇၼႆႉ။ ပေႃးမေႃတူၺ်းတႄႉႁူႉၼေႃႈ။ မၼ်းႁဵတ်းမၼ်းပႆၸဝ်ႈဝႃႈပဵၼ်ၼူမ်းတႄႉႁိုဝ် ဢမ်ႇၸႂ်ႈၼူမ်းတႄႉ မၼ်းသဵင်ႈမၼ်း 17 ပဵၼ်သၢဝ်ထူၼ်ႈ ၼႃႈၵေႃႈသိုၼ်ႈ တႃၵေႃႈသႃႇ ၵမ်းၼႆႉ ပိူၼ်ႈဢမ်ႇတေၵႂႃႇပွႆးႁိုဝ်ယဝ်ႉ။ ပိူၼ်ႈတေမႃးပၢင်းသထေးၵႂႃႇ ၶဝ်ႈႁိုဝ်သေ ပွႆးတေႃႇပွႆးလွင်းၵၼ်လႃးလႃး ၵႅၼ်ႇၶိူဝ်းၶိူဝ်းဢမ်ႇငၢႆႈဢႃႈ။ ၵမ်းၼႆႉ ပိူၼ်ႈမႃးပၢင်းၵႂႃႇ ၵမ်းၼႆႉ ပိူၼ်ႈမႃးပၢင်းပွႆးႁိုဝ် ပိူၼ်ႈပတ်ႉပွႆးႁိုဝ်ၵၼ် ယိင်ႈၼွင်သုင်ၵူႈပွၵ်ႈၼႆႉ ပွႆးၶႅဝ်ႁိုဝ်ၼႆႉ လွင်းၵၼ် ႁိူဝ်းၽႂ်ၽႅဝ်တၢင်းတႄႉ ႁိူဝ်းၽႅဝ်ၽႂ် လႄႈ လိုၼ်းလင်ၵေႃႈ မၼ်းသုမ်းမၼ်းဢႃႈ။ ပိူၼ်ႈမႃးပၢင်းၶဝ်ၵႂႃႇၵေႃႈမႃး ဢေႃႈ ပေႃႈသထေးမႄႈသထေးၶဝ်ၶႃႈ ႁဝ်းၶႃႈႁဵတ်းပွႆးလွင်းႁိူဝ်းၶႃႈ မိူဝ်ႈၼႆႉ ၵွႆးၵႃႈ ပႃးငိုၼ်းၵၼ်ၼမ်ၼမ် ပႃးၶမ်းၵၼ်ၼမ်ၼမ်ၶႃႈ။ ၵႂႃႇၼင်ႇၼႆ မႃးၼႂ်းၽုၵ်ႈၶႃႈ။ ပေႃးဝႃႈဢမ်ႇမီးၵူၼ်းပႂ်ႉႁိူဝ်းၼႆ ပိၵ်ႉၽၵ်းတူ သွၵ်ႈၶႅမ်ႉၶႅမ်ႉၵႂႃႇ ဢမ်ႇပဵၼ်ၼင်ႇၶႃႈ။ ၵူဝ်မႃၶိုၼ်ႈၵိၼ်ၶဝ်ႈၵွႆးၵေႃႈ ဢၼ်ၵူၼ်းၼႆႉ တႃႇတေႃႇတႃႇယႃႉ မီးၶႃႈ မီးၶူးလႃႈ ၵူၼ်းတူၼ်မိူင်းႁဝ်းၶႃႈၼႆႉ ၸႂ်ႈၼႃႇ။ မႃၵေႃႈ ပေႃးတေႃႇမၼ်း ၶႂ်ႈၵိၼ်မႃး မၼ်းႁူႉ ၵူဝ်ႁႃသွၵ်ႈၵိၼ်ၶဝ်ႈသၢၼ် ဢၼ်ၼၼ်ႉ တေပိၵ်ႉသူၺ်ႇၼေႃႈ ၵႂႃႇ ၸႂ်ႈၶႃႈ။ ႁဝ်းၶႃႈပႃးၶိုၼ်ႈၵႂႃႇၶႃႈ။ လႆႈလူး ၵမ်းႁဝ်းႁႅၼ်းၶူဝ်းဢႃႈၼေႃႈ လႆႈဝႆႉ မိူဝ်ႈ ဢီႇၼႃႇ ႁၢင်ႈၶိူင်ႈမႃးလႄႈ လုၵ်ႈယိင်းဢိူၺ်း ၵႃႈလႂ်ပေႃး ၵႂႃႇပွႆးႁိူဝ်း ပွႆးသႅဝ်းႁိူဝ်းမႃး ပိူၼ်ႈမႃးဝႃႈ ၶဝ်မိူဝ်းပွႆးၼႆႉ ၶဝ်ပေႃး ၵႂႃႇလွင်းၵၼ်ဝႃႈမႃး ဢဝ်ငိုၼ်းဢဝ်ၶမ်းႁဝ်း ၵႂႃႇလွင်းၵႂႃႇတႃႉၵႂႃႇၶဵင်ႇပိူၼ်ႈဝႃႈမႃး ၶဝ်ၵႂႃႇပွႆးသႅဝ်း လုၵ်ႈဢိူၺ်း။ ဢေႃႈ လုၵ်ႈယိင်းဢမ်ႇၵႂႃႇပေႃႈဢိူၺ်း။ မႂ်းဢမ်ႇၵႂႃႇပွႆးဢႃႈ။ ဢမ်ႇၵႂႃႇၶႃႈ။ ႁဵတ်းလႂ်မႂ်းဢမ်ႇၵႂႃႇ။ ဢေႃႈ လုၵ်ႈယိင်းဢမ်ႇၶႂ်ႈမိူဝ်းပွႆးဢေႃႈ ဢမ်ႇၶႂ်ႈမိူဝ်းၶႃႈ။ ႁဵတ်းလႂ်ဢမ်ႇၶႂ်ႈမိူဝ်းဢႃႈ။ ယၢမ်ႈႁၼ်ဢေႃႈၶႃႈလူး ပွႆးသႅဝ်းႁိူဝ်းၼႂ်းၼွင်ၵူႈပီဝႆႉၶႃႈ။ ၼၼ်ႉ။ လႆႈဢေႃႈၶႃႈလူး ၵူႈပီၵေႃႈ ႁဝ်းၶႃႈပေႉပိူၼ်ႈဢေႃႈလူးပေႃႈဢိူၺ်း။ ပီၼႆႉပေႉဢမ်ႇပေႉ ပေႃးမႂ်းဢမ်ႇၵႂႃႇယူႇ မႂ်းဢမ်ႇပေႉ။ ၵႂႃႇလႄႈ။ ဢမ်ႇၵႂႃႇၶႃႈ ၶႃႈၶဝ်တေယူႇႁိူၼ်းဢေႃႈ။ ၼၼ်ႉၼႆႉ။ ႁိူၺ်း ယင်းဢႃႈသူ။ ဢီႇၼႃႇဢမ်ႇၵႂႃႇပွႆးဝႃႈ ဢီႇၼႃႇဢမ်ႇၵႂႃႇပွႆးဝႃႈ။ ႁဵတ်းႁိုဝ်မၼ်းၵႂႃႇ ႁႃး ႁဵတ်းႁိုဝ်မၼ်းၵႂႃႇ။ ဢေႃႈ ၶႃႈဢမ်ႇၶႂ်ႈၵႂႃႇၶႃႈမႄႈဢိူၺ်း။ ၵမ်းၽွင်ႈပိူၼ်ႈဝႃႈ မိူဝ်ႈဝႃး တမ်ႇငၢမ်ႇလူႇၵူၼ်းၼၢဝ်ဝႃႈ ပဵၼ်သၢဝ်လူႇၵူၼ်းပွႆးဝႃႈ သင်ဝႃႈၵႂႃႇၵွႆးဝႆႉ ၵႂႃႇၶဝ်ပိူၼ်ႈသမ်ႇမုၵ်ႉ ၼႆႉတင်းမႄႈတင်းလုၵ်ႈ ၵႂႃႇၸွမ်းၵၼ်ၼႃႇ ၽူႈလႂ်ဝႃႈႁၢင်ႈဢႃႈ ၵႂႃႇလႄႈ ၵႂႃႇၸွမ်းႁဝ်းလႄႈ။ ဢေႃႈ ဢမ်ႇၵႂႃႇၶႃႈမႄႈဢိူၺ်း လုၵ်ႈယိင်းတေယူႇႁိူၼ်းဢေႃႈ။ မႂ်းဢမ်ႇၵႂႃႇပွႆး။ ဢေႃႈ ဢမ်ႇၵႂႃႇၶႃႈ။ ပေႃးမႂ်းဢမ်ႇၵႂႃႇပွႆး ၵေႃႈလူဝ်ႇပၼ်ၵၢၼ်မႂ်း။ ဢေႃႈ ပၼ်ၶႃႈၼႆမႄႈဢိူၺ်း။ ပတ်းၼိူဝ်ႁိူၼ်းတႃႈလၢင်ႈ။ ဢေႃႈ ဢေႃႈ ၶူဝ်းဢၼ်ပိူၼ်ႈမႃးလိူၵ်ႈလႄႈ ပိူၼ်ႈၵဵဝ်ႇဢၼ်ယူႇဝႆႉ ထဝ်ႈယႂ်ႇဢၼ်ၵဝ်ႇတႃႇတႃႇၵေႃႈ ၽႅတ်ႈၽႅတ်ႈၽႅတ်ႈ တူပ်းလီလီ။ ဢေႃႈ ဢေႃႈ လိူဝ်သေလႄႈ ပတ်းၵူႈတီႈ လၢင်ႉထၢင်ႇၶီႈၵေႃႈ ၽဵဝ်ႈၵွၵ်းယူႇ ၸဵမ်ၵူႈတၵ်းၵူႈတၢင်း။ ဢေႃႈ ဢေႃႈ ၶိုၼ်းလူင်ၸဵတ်းတၼ်းၸဵတ်းထဝ်ႈၵေႃႈ ၽဵဝ်ႈမူတ်းမူတ်း။ ဢေႃႈ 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 ပေႃးမိူဝ်ႈလႅဝ်မႃး မိူဝ်ႈၽုၵ်ႈၼႆႉၵေႃႈ ၶႃႈဢူႈသူတေမႃးတဵမ်ၸဝ်ႉ။ ဢေႃႈ ဢေႃႈ ပေႃးမိူဝ်ႈလုၵ်ႉယဝ်ႉၵေႃႈ ၽုၺ်ႇသႅင် ၽုၺ်ႇသႅင်ၵေႃႈ ဢွႆႇမူ ၽုၺ်ႇၽၵ်းတူ ဝူဝ်းၵႆႇဢွၵ်ႇၶွၵ်ႈ။ ဢေႃႈ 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 လၢတ်ႈၵေႃႈ လုၵ်ႈယိင်းတေႁဵတ်းဢေႃႈၶႃႈ မႄႈဢိူၺ်း မႄႈ ဢွႆႇၵႆႇဢွႆႇပဵတ်း။ ဢေႃႈ ႁဵတ်းဢေႃႈၶႃႈ။ လႃႈမႃးတၢၼ်ႇတၢၼ်ႇၼႆၵေႃႈ ႁုင်ၶဝ်ႈၽၵ်းႁေ တင်ႈၼမ်ႉဢုၼ်ႇၼမ်ႉယဵၼ် ပႂ်ႉႁႃပေႃႈသူ။ ဢေႃႈ ဢေႃႈ လုၵ်ႈယိင်းတေႁဵတ်းၵူႈမဵဝ်း ၵူႈမဵဝ်းလႄႈ မႄႈဢိူၺ်း လုၵ်ႈယိင်းဢမ်ႇၵႂႃႇပွႆးၶႃႈယဝ်ႉ။ ယႃႇပေႁဵတ်းၼွၼ်းၵွႆးႁိုဝ်။ ႁတ်းဢေႃႈ ႁိူၼ်းလီယေးလီယဝ်ႉၶႃႈ လွင်ႈမႄႈဢိူၺ်း လုၵ်ႈယိင်းဢမ်ႇၵူဝ်ႁၢင်ႈၶႃႈ။ တေႃႈမႂ်းဢဝ်ၵေႃႉႁဝ်းဝၵ်ႇမႃး။ ဢမ်ႇဢဝ်ၶႃႈ။ ၶႃႈယိင်းၵေႃႉလဵဝ်ၵွႆးပေႃးၶႃႈဢေႃႈ၊ လုၵ်ႈယိင်းၵေႃႉလဵဝ်ၵွႆးပေႃးမႄႈဢိူၺ်း။ လဵဝ်ၵွၼ်ႇၵေႃႈ ထႅင်ႈမႃးလႄႈသူ ႁၢင်ႈၶိူင်ႈႁၵ်ႉဢႃႈ။ ဢႅဝ်ႇလၢႆလမ်းၼႆႉ။ ဢဝ်လမ်းၵွႆးပေႃးလႃႈ။ ဢႅဝ်ႇသွင်လမ်းၼႆႉဝႃႈ။ ဢႅဝ်ႇသွင်လမ်းဢႃႈ၊ ႁႅင်းၵူၼ်းသွင်ၵေႃႉသွင်လမ်းဢႃႈ။ ၶီႇၵေႃႉလမ်းၼႆႉ။ ၶီႇၵေႃႉလမ်း ပိူၼ်ႈဝႃႈ ၶီႇသထေးၼႃႇ သထေးၶၢမ်ႇႁၵ်ႉၵႃႈလႆႈ ၶီႇမႃးၵေႃႉလမ်း ပိူၼ်ႈဝႃႈၼႆယဝ်ႉ။ ဢေႃႈ ဝႃႈၼၼ်ႁႃႉ လမ်းလဵဝ်ၼေႃႈ။ လမ်းလဵဝ်ၵေႃႈ လမ်းလဵဝ်လႄႈ ၶီႇသထေးၵေႃႈ ႁၢင်ႈလူင်းမႃးၵမ်းၼႆႉ တၢင်ႇၼိူဝ်တၢင်ႇၶမ်း မွၵ်ႈၵႃႈ တႄႉၶႃႈတႄႉ သဵင်မၢၵ်ႇလူင်း မွၵ်ႈဢိတ်းဢိတ်းဢိတ်း ၵေႃႈ သဵင်မႃး ၸွၵ်း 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 ဢႃႈ ဝႃႈယဝ်ႉ ၶိင်းသထေးၶႃႈ ၽူဝ်မေးၵေႃႈ ယၢၼ်ၸိူဝ်းၼႆႉ ယၢမ်းၼၼ်ႉ ဢွၼ်ၵၼ်မိူဝ်းတဵၼ်းပွႆးလူင်သႅဝ်း ႁူဝ်မုၵ်ႉၸုမ်းၸိူဝ်းပိူၼ်ႈပျေႃႇ ၽႂ်သုမ်းၵေႃႈ ပိူၼ်ႈတူပ်းတိၼ်တူပ်းမိုဝ်း ႁူၼ်သေႃႇသေႃႇၸႂ်သိူဝ်း ၽႂ်လႆႈၵေႃႈ ၼၼ်ႉၼႆ တႃသႃႇၸူမ်းၼႃႇ ပူၼ်ႉသေတီႈ ၵပ်းတေႃႇၵိၼ်ဝၢၼ်ယဝ်ႉ။ ပေႃးသုမ်းၵေႃႈ ပဵၼ်ဢၼ်ထူမ်ႈမႃးထူမ်ႈၸႂ် တၼ်းမိူင်းၵွၼ်း ၵႅၼ်ႇတွင်းၽၢၼ်ယၢပ်ႇယုင်ႈဝႆႉ။ ၼႆႉ ၽႂ်သုမ်းၵေႃႈ မၼ်းတုၵ်ႉၶ ၽႂ်လႆႈၵေႃႈ ၸႃႉၵႂႃႇမႄႈ။ လွင်းၵၼ် ပွတ်းပွႆႇသႅဝ်းႁိူဝ်းၵၼ် ပွႆႇလႆႈၶေႇၵၼ် လမ်းၶေႇ လုၺ်းၶေႇၵၼ် ၽၢႆႇႁိူဝ်းၶေႇၵၼ် ဢလူဝ်း ၼမ်ႉၼွင်ၶဝ်ၵွင်ၵျၢၼ်ႉဢႃႈ။ ယဝ်ႉ ၼၢင်းၵေႃႈ ၽဵဝ်ႈႁိူၼ်းပတ်းယေး ၽဵဝ်ႈယေးပတ်းႁိူၼ်း ၵူႈၸိူဝ်ႉၵူႈမဵဝ်းတႄႉတႄႉဢႃႈ ပတ်းတႂ်ႈပတ်းၼိူဝ် ဢၼ်လႂ်မိူဝ်ႈၵေႃႈ ပတ်းပတ်းၽဵဝ်ႈၽဵဝ်ႈ ၵဝ်တင်းသမ်ႉပႆႇသဵင်ႈဢဝ် တေႃႇထိုင်ဝႆႉဝႆႉ ၵႆႇၸၢပ်ႈထႅင်ႈ ဢလွင်းတေႃႇႁဝ်းၵမ်းလႆႈတႄႉ ဢလွင်းတေႃႇမိူဝ်ႈၵႆႈ ဢသၢၵ်ႈၸဝ်ႈလႆႈ 18 ယဝ်ႉၼႃႇ။ ဢသၢၵ်ႈၸဝ်ႈလႆႈ 18 ဢႃႈ ၵမ်းၼႆႉ လႅတ်ႇၵေႃႈမႆႈမႃးလႄႈ မၼ်းလႆႈၵႂႃႇႁၢပ်ႇ လႆႈမႃးၶၢႆႁၢပ်ႇယဝ်ႉၵေႃႈ ၽိုၼ်းမၼ်းၸဝ်ႈမႃးၶၢႆဢဝ်ႁၢပ်ႇၼႆႉ ၵေႃႈႁႂ်ႈမၼ်းလႆႈၶိုၼ်းၵႂႃႇထႅင်ႈ မႄႈ လုၵ်ႈၸၢႆးလႆႈၵႂႃႇၽၼ်းၽိုၼ်းထႅင်ႈမႄႈဢိူၺ်း။ ႁႂ်ႈလႅတ်ႇမႆႈၼႃႇၵႂႃႇႁႂ်ႈထၢင်ႇ ၼွၼ်းဝၼ်းလေႃႇ ၼွၼ်းဝၼ်းလေႃႇ။ သူၸဝ်ႈပေႃးၶၢႆမႃးယဝ်ႉႁၢပ်ႇၼိုင်ႈဢႃႈ ၸၢင်ႈၵႆႁၢင်ႈလႅတ်ႇမႆႈ ဢိူဝ်ႈ လုၵ်ႈဢိူၺ်း လုၵ်ႈ။ ဢေႃႈ မႄႈဢဝ်ၼႆႉ ယင်းဝႃႈၼႆၼေႃႈ။ ၽၢၼ်ဢၼ်ဝႃႈၼႆႉ ဢၵျွင်းဝႃႈ ႁဵတ်းၵၢၼ်ပဵၼ်လႆႈႁွႆး ၵူဝ်လႅတ်ႇမႆႈၽူၼ်ယမ်းႁွႆး။ တီႈမိူဝ်ႈလႂ်မႃး လႄႈ ၶတ်းၸႂ်ႁဵတ်းၵၢၼ်ၼႆႉ ၸွင်ႇၽၢၼ်ႁွႆး။ ပေႃးႁဵတ်းဢိတ်း ၶႂ်ႈၵိၼ်ဢွတ်းႁွႆး၊ ႁဵတ်းပွၼ်း ၶႂ်ႈၵိၼ်ယၢဝ်းႁွႆး။ ဢၵျွင်းဝႃႈ မႄႈဢဝ်ၶဝ် ဢူဝ်ႈၶဝ် ႁဵတ်းၵၢၼ်ၼႆႉ ၸွင်ႇဝႃႈ ၸၢင်ႈၽၢၼ်ၼႆႉ ၸၢင်ႈမီးဝႆႉၼႆ ႁဵတ်းၼႆၵေႃႈ ၵွႆးႁွႆး။ ပေႃးလႅတ်ႇမႆႈမႃး လႅတ်ႇမႆႈၼႃႇဝႃႈ၊ ပေႃးၽူၼ်မႃးၵေႃႈ ၽူၼ်မႃးၼႃႇဝႃႈ၊ ပေႃးၵတ်းဝႃႈ ၵတ်းၼႃႇဝႃႈ၊ ပေႃးမႆႈဝႃႈ မႆႈၼႃႇဝႃႈ၊ ပေႃးၸဝ်ႉဝႃႈ ၸဝ်ႉၼႃႇ၊ ပေႃးလႃႈဝႃႈ လႃႈၼႅၼ်ႈ ဢမ်ႇၵႃႈ မၼ်းၼႆႉ မၼ်းယဝ်ႉသင်ဝႃႈ။ ပေႃးၸဝ်ႉသင်ဝႃႈ ၸဝ်ႉၼႃႇလူးဝႃႈ၊ ၶွင်ႁဝ်းၼႃႇ ႁဝ်းႁဵတ်းၵေႃႈ ႁဝ်းလႆႈၵူၺ်းၼင်ႇဝႃႈ။ ဢၼ်ၼႆႉ ႁဝ်းလႆႈၵႂႃႇၸၢင်ႈယဝ်ႉ ပွၵ်ႈၵၢၼ်ႁဝ်းၼၼ်ႉ ႁႂ်ႈၸၢင်ႈလႆႈၵိၼ် လူဝ်ႇၶတ်းၸႂ်ဢိူဝ်ႈမႄႈဢိူၺ်း။ ပေႃးႁဝ်းတွင်ႉမႆႈလူး တေၵႂႃႇသေႃးၵႃႈလႂ်၊ လႅတ်ႇမႆႈလူး မီးတီႈယူႇႁိုဝ်။ ပေႃးလႅတ်ႇမႆႈၼႆ ၵႂႃႇယူႇႁူမ်ႈမႆႉႁူမ်ႈတွၵ်ႇဢိူဝ်ႈ၊ ၵႂႃႇယူႇႁူမ်ႈထိူၼ်ႇႁူမ်ႈၶိူဝ်း။ ပေႃးတွင်ႉမႆႈမႃးလူး တေၵႂႃႇယူႇႁူမ်ႈၵၼ်လႂ် ပေႃးလွတ်ႈ။ သူပၼ်ၵၢႆႇၼၼ်ႉၼႆႉ ဢၢႆႈၼႆႉမၼ်း ဝူၼ်ႉၼမ်ဢိူဝ်ႈ သူၶႂ်ႈဢူဝ်ႈ။ ၵႆႇ ၵႆႇ ဝႃႈၼၼ်ၵေႃႈ ၵႆႇ ၵႆႇ။ ယူႇႁႃလဵင်ႉႁႃႉၼႃႇ သူၵေႃႈ ၵူဝ်ဢမ်ႇပေႃးၵိၼ်ဢဝ်ၶီႈပိူၼ်ႈ။ ႁဝ်းဝႃႈ ၶဝ်ႈသၢၼ်ၼႂ်းပဵၼ်ႇၵေႃႈ ယင်းမီးၼမ်၊ ၶဝ်ႈသၢၼ်ၼႂ်းဝူင်ႈၵေႃႈ ယင်းၼမ် ႁဝ်းဝႃႈၼႆၵႃႈ။ ၼႂ်းပဵၼ်ႇၵေႃႈ မီးယူႇ မိူဝ်ႈသၢမ်ၵမ်ၼၼ်ႉ ၼမ်ၵႃႈႁိုဝ်။ ၵေႃႉၵမ်ၵမ်ၵေႃႈ ဢမ်ႇသဵင်ႈဢဝ်ၼႃႇ ပေႃးႁဵတ်းၶဝ်ႈလႅဝ်ၵိၼ် ႁဝ်းဝႃႈၼႆၵႃႈ။ ၵႂႃႇယဝ်ႉ ၵမ်းၼႆႉ သမ်ႇပႃႇသၵွင် လွင်ႈၸၢႆးၽၢၼ် ယၢၼ်ၶီႈႁိူၼ်းယေး လတ်းၶဝ်ႈၵုင်းတေႇသၼ်လွႆ ၵွႆးဢလူဝ်းၽိူၼ် မိူဝ်ႈၵၢင်ဝၼ်းလႅတ်ႇၶႅၼ်ႇ ၵႅၼ်ႇၼႃႇၸဝ်ႈလႄႈ သွၵ်ႈလႄႈ ငွၵ်ႈတီႈၼိုင်ႈလႄႈ တီႈၼိုင်ႈ မႆႉႁႅင်ႈ ၵႅၼ်ႇၸွမ်းတၢင်းလွႆတွၼ်း ၵႂႃႇတူၺ်းၵႃႈလႂ်ၵေႃႈ ပႆႇထုၵ်ႇၸႂ်ၸဝ်ႈလၢႆထႃႇလႃႇလႃႇ ဢလွင်းတူၺ်းပႆဢိၵ်ႇတူၺ်းမႃး ၵႂႃႇၺႃးမႆႉမွမ်ႇလူင်တူဝ်ၼိုင်ႈ ၵႂႃႇၺႃးမႆႉမွမ်ႇတူဝ်ၼိုင်ႈဝႆႉ ၵွင်ႉၸဝ်ႈၵႂႃႇၺႃးမႆႉမွမ်ႇတူဝ်ယဝ်ႉၼႆၵေႃႈ ဢလူဝ်း ဢူၺ်းၺႃးဢိူၺ်း ပၢင်ႇသၵူႇ ပၢင်ႇသၵူႇ တၢင်းၵႃႉၵူၼ်းၽၢၼ် ၵမ်းၼႆႉ ၵဝ်တေၽႃႈပွၵ်ႈၼွၵ်ႈဢဝ်လီလီၵႂႃႇမႃးဢိူဝ်ႈ။ မၼ်းပဵၼ်ႁိုဝ် ပေႃးၼၼ်ၸေႃႈ မၼ်းၸဝ်ႈၵေႃႈ လွၼ်ႈသိူဝ်ႈယဵတ်ႈဢႃႈ ပႅမ်ႇၸဝ်ႈဢေႈ ပၢတ်ႇၶႅပ်းၶဝ်ႈၵူၼ်ႈဢေႈ ၶိူင်ႈၶဝ်ႈငၢမ်းၵူၼ်ႈၵႅၼ်ႇၵႅၼ်ႇဢေႈ လၵ်ႉဢဝ်ၽႃႈမၼ်းၸဝ်ႈ မၵ်းပၼ်မႆႉဝႆႉ ၵမ်းၼႆႉ မႆႉမွမ်ႇၵေႃႈ ၵျႃႉၼႃႇ ႁႅင်ႈတဵမ်ၽႃႈၶွတ်ႇတီႈၵႃႈ ႁႅင်ႈဢဝ်ပၢႆတေႃႇငဝ်ႈ ႁႅင်ႈပေႃးၶဝ်ႈၼႂ်းလိၼ်ၵႂႃႇ မၼ်းပဵၼ်ပူၵ်ႇၵိၼ်ငဝ်းလႄႈ တွၼ်ႈလၼ်ႈၸႂ်လႄႈ တၢႆၵွႆး။ မၼ်းၸဝ်ႈဝႃႈ မၼ်းၽႃႈၽႃႇတၢႆၸၼ်ႉၸႂ် မၼ်းၸဝ်ႈတူၺ်းၶႅမ်ႉႁူဝ်ၵၢပ်ႇလႄႈ ၵွၵ်းဢွၵ်ႇမူတ်းယဝ်ႉ ၵိုၼ်းၼိူဝ်ႉမႆႉလႄႈ ၶဝ်ႈသူႇလုတ်ႇလႄႈ မၼ်းၸဝ်ႈၵေႃႈ တူၺ်းၽၼ်းလႄႈ ၵေႃႈမႆႈသဵင်ၽႃႈ ၸဝ်ႈၵေႃႈ ၵျေႃႇၼႃႇမေႃႈ ၼႂ်းႁူၺ်ႈၼႂ်းလွႆ တဝ်းၼွၵ်ႈ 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 ၼႆ ဢၢႆႈၸွႆႈၼေႃႈ ႁဵတ်းၵႂၢမ်းဝၢၵ်ႇယဝ်ႉၼေႃႈ။ သဵင်ၽႃႉၶိင်းၵဝ် ပေႃးမေႃတဝ်းၼွၵ်ႈ တဝ်းၼွၵ်ႈ သဵင်ၽႃႉ ပေႃးႁူၼ်ၼႂ်းလွႆပျေႃႇၼႃႇ ၵမ်းၼႆႉယဝ်ႉ ၵမ်းၼႆႉ ဢၢႆႈတုၵ်ႉၵတႃႇ တေလႆႈမၢၼ်ႇငိုၼ်းမႃး လႆႈႁၼ်ၽိုၼ် ပေႃးပတ်ႉတၢင်းတုၵ်ႉ ၶဝ်ႈၶိုင်ႈလိူဝ်မႃး ပတ်ႉတၢင်းဢွၵ်ႇၵေႃႈမႃးႁေ တဝ်းၼွၵ်ႈ တဝ်းၼွၵ်ႈ ဢၢႆႈပွင်ၶၢတ်ႇဢဝ်သဵင် ႁူဝ်ၶႂႃ ၼႆလႄႈ သဵင်ၽၼ်းတဝ်းၼွၵ်ႈ သဵင်လူမ်းႁူဝ်ၶႂႃမႆႈ မၼ်းၸဝ်ႈၵေႃႈ ၽၼ်းၽၼ်းၽႃႇၽႃႇ ၽၼ်းၽၼ်းၽႃႇၽႃႇ လႆႈမူတ်း လႆႈသဵင်ႈဢႃႈ။ ၵွႆးၵႃႈ ၵမ်းၼႆႉ ၽိုၼ်းမၼ်းလႆႈသမ်ႉၼမ်ဝႆႉ မၼ်းၼမ်မႃးဝူၼ်ႉတူၺ်းဝႃႈ ၼႆဝႃႈၼေႃႈ။ ပေႃးၵဝ်ႁဵတ်းသွင်ႁၢပ်ႇ သမ်ႉယၢပ်ႇဢၵႃႇယၢပ်ႇမႃး ၶၢၼ်ႉမႃးဢဝ်သွင်ႁၢပ်ႇတႄႉဝၼ်းဝဝ် ပေႃးႁၢပ်ႇလဵဝ် သမ်ႉၼၵ်းၼႃႇ ဢဝ်ၵႂႃႇသမ်ႉတီႈလႂ် တေၶႆႈၸႂ်ၸိူင်ႉႁိုဝ်ၼေႃႈ ၼေႃႈ ဝူၼ်ႉတူၺ်း မႃးဝူၼ်ႉတူၺ်းဢဝ်ၼႆႉ ႁဵတ်းသွင်ႁၢပ်ႇၵေႃႈ ပဵၼ်ၵဝ်ဝႆႉၵဝ် ၵမ်းၶိုၼ်းမႃးဢဝ် ဝဝ်ၵေႃႈ ဢဝ်မိူဝ်းဝႆႉ မႃးဝႆႉၵေႃႈ သမ်ႉႁိုဝ်မိူၼ်ၵၼ်ၼႃႇ။ ၼႆၵေႃႈ ၼၵ်းဢဝ်မိူဝ်းလွႆးလွႆး ပေႃးမိူဝ်းၽႅဝ်ၵေႃႈ မၼ်းၶိုၼ်းမႃးၵွႆး ငေႃႈၵႃႈမၼ်းၵေႃႈ မၢင်ႁဵတ်းႁၢပ်ႇလဵဝ် မႂ်းပဵၼ်ႁိုဝ်ပဵၼ်ၼေႃႈ။ ႁဵတ်းႁၢပ်ႇလဵဝ် ၼၵ်းဝႃႈၼၵ်းႁၢပ်ႇ ပိူၼ်ႈလႆႈၵွတ်ႇႁွပ်ႇ တီႈၸဝ်ႈပိၵ်ႇၶေႃးၼႃႇ ၶိုၼ်းၽၢတ်ႇဢၼ်လႂ် မၼ်းၸဝ်ႈမႃးယွၵ်ႇၼႂ်းပဵင်းပိူၼ်ႈႁူဝ်ၶဝ်ႇဝႆႉၼႃႇ ပဵၼ်လႆႈယဝ်ႉလူး။ ယူႇတၢင်းထွၵ်ႈၶိုၼ်းၵေႃႈ ပႆႇပဵၼ် ၶႅၼ်းၼၼ်ႉၼႆႁႃႉ ၼႆဝႃႈ။ မၼ်းၸဝ်ႈၵွၼ်ႇၸႂ် မႆႉၸွႆႈမႆႉ ယူႇတၢင်းပဵၼ် ၵႂႃႇၽၼ်းၶွၼ်ႉတဝ်ႈမႃးၵေႃႈမႆႈ ဢဝ်ၶွၼ်ႉတဝ်ႈမႃးၸွႆႈၶိုၼ်း ဢူၺ်း သၼ်ႇၶိုၼ်ႈတိၼ်တိၼ်ၼႃႇ တဝ်ႈၼိုင်ႈၶိုၼ်း ၼိုင်ႈၶိုၼ်း ၼေႃႈ ၶႃႈမၼ်း 3 မူင်းပၢႆ ယၢမ်းၶဵဝ်ႈ ပေႃးယူႇလႅၼ်ၸီး တေၵေႃႈပဵၼ်တႄႉၶႃႈၼႆႉ ၼႆႉ ဢႃးလူဝ်း ဢူၺ်း ၼၵ်းၵဵၼ်ၸႂ်ပဵၼ်ၶေႃး ၵႂႃႇ ၵႂႃႇ ၵႂႃႇၵေႃႈ ၸီႉၼေႃႈ ပၢႆႇၽူႈပၢႆႇပႄႉလူင်းၵႂႃႇ တိတ်းၽူႈဝႆႉ ၽူႈတွၵ်ႇ ပႃႇပိ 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 ဝႃႈ ၵႂႃႇ သႂ်ႇသႂ်ႇမႃး ၵႃႈၵႃႈၼႆႉ ႁၢပ်ႇၵေႃႈ ဢမ်ႇၸႂ်ႈ တဵင်ႈၵေႃႈ ဢမ်ႇပဵၼ် ဢဝ်ၵႆႇမႃးၵေႃႈ လၢႆ ၵေႃႈငေႃႉ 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 ၵေႃႈငေႃႉၵႂႃႇ ၵႂႃႇထၢမ်ဝႃႈ ၶီႈသီႇဝႃႈ ယဝ်ႉ ၵေႃႈငေႃႉယွင်ႈ ဢဝ်ငႅၼ်းၶဵဝ်ႈၵမ်းၼၼ်ႉ ၸႂ်ႈဝႃႈ ၸူမ်းငႅၼ်းၶဵဝ်ႈ မၼ်းၼၵ်းမႃးလႄႈ ၵေႃႈငႅၼ်း ၶိုၼ်းဢဝ်လႆႈ ၶိုၼ်းဢဝ်လႆႈ ဝႆႉလင်ဝႃႈ ၸိူင်ႉၼၼ် ၵႂႃႇ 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 မိူဝ်းၽႅဝ် မႆႉႁုင်ႈ ၼမ်ႉမေႃႇ ၼမ်ႉမေႃႇ ၵမ်းၼႆႉ ႁႄႇလူဝ်ႇ ၼၵ်ႉၼၵ်ႉ မုၵ်ႉသႃႇ မႆႉႁုင်ႈ ၼႆလႄႈ ၼင်ႈႁႂ်ႈၵုပ်ႉယွၵ်ႇၵၼ် ၸဝ်ႈဝိမုၵ်ႉ ဝိမုၵ်ႉပႂ်ႉယင်း ၶိုၼ်းၼႃႇ ယႃႇ ၵမ်းၼႆႉ ၼၢင်းသီႇရိသူၺ်ႇၸႂ်ယဵၼ် ၼူႉသမ်ႉ လႆႈၵႂႃႇတဵၵ်းၼမ်ႉဢႃႈ ၵႂႃႇတဵၵ်းၼမ်ႉမေႃႇ ၽဵဝ်ႈႁိူၼ်းၵေႃႈ ၶႅမ်ႉမႃးလူးၼေႃႈ ၶႅမ်ႉၼႃႇလူး ၼၢင်းဝႃႈ သမ်ႉမႄႈတိုဝ်း ပီႈႁူဝ်ဢွႆႈ ငဝ်းဢၼ်ပေႃးလမ် လႅၼ်ႈၸွမ်းၵႅမ်ႈၼႃႇၼႃႇ ၶွပ်ႈမိုဝ်းသမ်ႉတိုဝ်းဝႅၼ်ဢေႇ ပၢႆၶႅၼ်ၼၼ်ႉ သမ်ႉမႃးသုၵ်ႉၵႃႈသႅင် ၵၢင်ၶေႃးၼႃႈမွႆႈသလွႆဢေႇ ပၵ်းမွၵ်ႇၶမ်းဢေႇ ဢလူဝ်း ထူၼ်ႈယဝ်ႉ ၵႂႃႇတဵၵ်းၼမ်ႉၼႆႉ သဵင်ပုင်းဢွၼ်ႇႁူၼ်ႈဢဝ်ၵႂႃႇယဝ်ႉ လႄႈ ပႆႇဝႃႈ တၢင်ႇမဵဝ်းတေႃႇ ၶႅပ်းတိၼ်ယင်းယွင်ႈၸဝ်ႈၶိုၼ်းၼႃႇ ၸႃႉၶႅပ်းတိၼ် ဢၼ်မၼ်းတိုဝ်းၵႂႃႇၼၼ်ႉ မၼ်းၶႅပ်းတိၼ်မႃးၼႆႉ မၼ်းဝႃႈ ၸဝ်ႈၼႆႉ လဝ်ႈၸရွတ်ႈၼႆၵႃႈ လဝ်ႈၼႆႉ မၼ်းမေႃဝႃႈၼႃႇ ၶႅပ်းတိၼ်ၼၼ်ႉတႄႉ မၼ်းဝႃႈ ၸရွတ်ႈၵႂႃႇ ၸရွတ်ႈ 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 ၼႆၵႃႈလႄႈ ၶႅပ်းတိၼ်မႃးယွင်ႈၸဝ်ႈၶိုၼ်းၼႃႇလူး။ သဵင်ပုင်းၼမ်ႉဢွၼ်ႇၵေႃႈ ႁူၼ်ႈလူင်းၵႂႃႇ ႁၵ်ႉဢိတ်း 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 ၼႃႇ ၸရွတ်ႈ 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 ၼႃႇ ႁၵ်ႉဢိတ်း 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 ၼိုင်ႈၵႂႃႇမႆႈ ၵႂႃႇၽႅဝ်ၼိူဝ်ႁၼ်ၼမ်ႉမွၵ်ႇ တၵ်းလေႃႇၽၢႆႇသၢမ်ဝူၺ်း ၼၢင်းဢဝ်ယုၵ်ႉမႃးတၢင်ႇ ယုၵ်ႉသႂ်ႇမႆႉၵၢၼ်းမႃးတၢင်ႇ ၼိူဝ်ဝၢၼ်ႇတႄႉ ၵႃႈလီလီတၢင်ႇၵေႇ လႄႈၵေႃႈ ႁၼ်ႁၢပ်ႇၽိုၼ်းလူင်ၵမ်းၼႆႉ ႁၼ်ၼေႃႈ ဢၢႆႈၵေႃႈၼင်ႈပႂ်ႉၵၼ်ၼႃႇ ဢူဝ်ႈ ၼႆဝႃႈ ၶႃႈတႄႉ ၶႂ်ႈလႆႈႁၢပ်ႇၽိုၼ်းဢေႈ ၸဝ်ႈၶၢႆ ဝႃႈလႃႈၵေႃႈ ၸဝ်ႈၽၼ်းဢဝ်မိူဝ်းႁိူၼ်းႁိုဝ် ဝႃႈလႃႈၵေႃႈ ဢဝ်မိူဝ်းႁိူၼ်းႁိုဝ် ဝႃႈလႃႈၵေႃႈ ၶၢႆႁိုဝ် ၵေႃႈလႆႈထၢမ်တူၺ်းဢေႈ ပေႃးၶၢႆၵေႃႈ လႆႈသိုဝ်ႉဢဝ်မိူဝ်း ႁၢပ်ႇၽိုၼ်းလူင်တၢင်းၼၼ်ႉ ၶႅမ်ႉၼႃႇလူင်ၼၼ်ႉ ဢူဝ်ႈ ၽိုၼ်းၽႃႇလႃႇလႃႇ ၸဝ်ႈမႄႈဢိူၺ်း ဢလူဝ်း ၶႅမ်ႉၶႅမ်ႉၼၼ်ႉၼႃႇ ဢူဝ်ႈ ၸဝ်ႈဢၼ်ၵေႃႉၶၢႆၵေႃႈ ႁၢင်ႈလီယူႇလူးၼၼ်ႉ ၵေႃႈ ၽၢၼ်ၼႃႇၵူၺ်းၵႃႈ ၶူင်းယွၵ်ႇၼႃႇၵူၺ်းၵႃႈ ၵေႃႈတေႁွင်ႉဝႃႈႁိုဝ်ၼေႃႈ ပေႃးၵဝ်ဝႃႈပီႈ ၵေႃႈသမ်ႉၶႂ်ႈႁွင်ႉ မၼ်းပဵၼ်ၵူၼ်းၽၢၼ် ပေႃးၵဝ်ဝႃႈၼွင်ႉ မၼ်းသမ်ႉယႂ်ႇၵဝ်ဢိတ်းၼိုင်ႈဝႃႈႁိုဝ် ပီႈၵေႃႈတေဢမ်ႇႁွင်ႉ ၼွင်ႉၵေႃႈတေဢမ်ႇဝႃႈ ၵေႃႈဝႃႈၵႂၢမ်းၶိုင်ႈၵၢင်ၼႆယဝ်ႉ ႁၢပ်ႇၽိုၼ်းၶၢႆဢၼ်ၼၼ်ႉၼႃႇ ႁၢပ်ႇၽိုၼ်းၼႃႇ ၶၢႆႁႃႉ ႁၢပ်ႇၽိုၼ်းၼၼ်ႉၶႃႈဢေႃႈ ၶၢႆၶႃႈ တၵ်ႉသဵင် ဢဝ်လွင်ႈၵေႃႈယိၼ်းဢေႃႈ။